မႂ်ႇသုင်ၶႃႈ။ ဢၼ် 094 094 951 5624။ ဢေႃႈၶႃႈ ပဵၼ်တီႇထႅၵ်ႉၼႃႇ။ ဢေႃႈၶႃႈ ၶႃႈ။ ဢၼ်ပေႃးသြႃႇထၢႆႇထွတ်ႈသူတ်း တေႃႈလဵဝ်တႄႉ တေႃႈလဵဝ်ၼႆႉ တိုၵ်ႉထၢႆႇထွတ်ႈသူတ်းယူႇ။ ဢေႃႈၶႃႈ လႆႈ လႆႈၶႃႈ။ ဢူၼ်းဝႆႉႁေ ပေႃးၸင်ႇၵွႆႈတူၺ်းၼႃႇ၊ ပေႃး 12 မူင်းၵွႆႈတူၺ်းၼႃႇ။ ဢေႃႈၶႃႈ ဢေႃႈၶႃႈ။ ၸူမ်းၶႃႈ မႂ်ႇသုင်ၶႃႈ။ ၶႃႈ ၶွပ်ႈၶုၼ်းၶႃႈ။ ဢေႃႈၶႃႈ ၶႃႈ။ ဢၼ်ပေႃးသြႃႇထၢႆႇထွတ်ႈသူတ်း တေႃႈလဵဝ်တႄႉ တေႃႈလဵဝ်ၼႆႉ တိုၵ်ႉထၢႆႇထွတ်ႈသူတ်းယူႇ။ ဢေႃႈၶႃႈ လႆႈ လႆႈၶႃႈ။ ဢူၼ်းဝႆႉႁေ ပေႃးၸင်ႇၵွႆႈတူၺ်းၼႃႇ၊ ပေႃး 12 မူင်းၵွႆႈတူၺ်းၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တီႈၶႃႈႁၵ်ႉလႄႈ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း၊ မိူဝ်ႈၼႆႉ ၶႃႈ သြႃႇၶူးမိူင်းလီ ၶုၵ်းၸႂ်လႆႈ ပေႃႈမႄႈပီႈၼွင်ႉႁဝ်း လွင်ႈဢၼ်တၢင်းႁူႉလီလီ ပေႃးၽႂ်မႃးထွမ်ႇ မိူဝ်ႈၼႆႉ တေပဵၼ်ဝၼ်းတီႈ ၵုသူဝ်ႇလီ ၵၢမ်ႇလီတႄႉတႄႉ ၵူၼ်းတီႈလၢပ်ႈလီတႄႉတႄႉ။ ၶႃႈၵေႃႈပဵၼ်ၵူၼ်းလၢပ်ႈလီ၊ ၶႃႈၵေႃႈပဵၼ်ၵူၼ်းမီးသုၼ်ႇလီ မီးလၢပ်ႈလီ မီးတိုဝ်ႉတၢင်းလီ တီႈၶႃႈလႆႈမီးၶၢဝ်းယၢမ်းတူဝ်ႈတၼ်း ဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၵၢင်ၼႂ်ၸဝ်ႉ ၸိူင်ႉၼႆ ၵူႈဝၼ်းၵူႈဝၼ်း။ ၶႃႈပဵၼ်ၵူၼ်းၵၢမ်ႇလီတႄႉတႄႉၶႃႈ၊ ၵုသူဝ်ႇလီတႄႉတႄႉ လၢပ်ႈလီတႄႉတႄႉ။ ယွၼ်းႁႂ်ႈၵူႈၵေႃႉ ၵုသူဝ်ႇလီမိူၼ်ၵၼ် လႄႈ လၢပ်ႈလီမိူၼ်ၵၼ်ၶႃႈၼေႃႈ။ ၵုသူဝ်ႇလီ ၵၢမ်ႇလီမိူၼ်ၵၼ်၊ ၵျူဝ်ႇလီ လၢပ်ႈလီ မီးၵၢၼ်ငၢၼ်းလီ ၵၢၼ်ငိုၼ်းလီမိူၼ်ၵၼ်ၶႃႈ။ မိူဝ်ႈၼႆႉ ၶႃႈတေဢဝ်တၢင်းႁူႉ ဢၼ်ၵပ်းၵၢႆႇလူၺ်ႈဢၼ်ၸမ်တူဝ် ၵပ်းၵၢႆႇလူၺ်ႈဢၼ်ၸမ်တူဝ် ၵူႈၵေႃႉ။ ၵွပ်ႈပိူဝ်ႈဝႃႈ မီးၵူၼ်းထူဝ်းၶဝ်ႈမႃးတူၺ်း ပဵၼ်တၢင်ႇၵႃႇလႃႇ ၵမ်ႈၼမ်ၼမ် ထၢမ်မႃးဝႃႈ ၼႂ်းႁိူၼ်းႁဝ်းၶႃႈၼႆႉ မီးဢီႈသင်ပိၵ်ႉလၢပ်ႈ ႁဵတ်းသင်လႄႈ ႁဝ်းၶႃႈၼႂ်းႁိူၼ်း ဢမ်ႇမႅၼ်ႈၵၼ်။ သွင်ၶေႃႈၼႆႉ ပဵၼ်ၶေႃႈၵႂၢမ်းဢၼ်ၶႃႈလႆႈယိၼ်းၼမ် လႄႈ ၶႃႈတေလၢတ်ႈၼႄလၢႆးၵႄႈမၼ်း။ ႁိူၼ်းႁဝ်းၶႃႈ ႁဝ်းၶႃႈၶၢတ်ႈယူႇၵေႃႈလီ ႁဝ်းၶႃႈမီးႁိူၼ်းၵူၺ်းၵေႃႈလီ ၸိူင်ႉႁိုဝ်ၵေႃႈလီ ပေႃးဝႃႈပဵၼ်တီႈယူႇႁဝ်းၶႃႈ ႁဝ်းၶႃႈႁွင်ႉဝႃႈ ႁေႃႁဝ်း ႁိူၼ်းႁဝ်း။ ပေႃးဝႃႈႁေႃႁဝ်း ႁိူၼ်းႁဝ်းၼၼ်ႉ ႁဝ်းၵေႃႈပဵၼ်တီႈလႆႈယူႇသဝ်း ၶၢဝ်းယၢမ်းႁိုင်လိူဝ်ပိူၼ်ႈ။ ပေႃးၵၢင်ဝၼ်းႁဝ်းၵႂႃႇႁဵတ်းၵၢၼ် ပေႃးၵၢင်ၶိုၼ်း တင်ႈတႄႇၵၢင်ၶမ်ႈ 6 မူင်း တေႃႇထိုင်ၵၢင်ၼႂ် 6 မူင်း ႁဝ်းၶႃႈလႆႈၸႂ်ႉၶၢဝ်းယၢမ်း ယူႇတီႈႁွင်ႈႁဝ်းၶႃႈ ယူႇတီႈႁိူၼ်းႁဝ်းၶႃႈ ယူႇတီႈၼွၼ်းႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလႆႈၸႂ်ႉၶၢဝ်းယၢမ်း ၼမ်လိူဝ်ပိူၼ်ႈ တီႈႁဝ်းၶႃႈယူႇသဝ်းၼၼ်ႉ။ ယွၼ်ႉၸိူင်ႉၼၼ်လႄႈ သြႃႇၶူးမိူင်းလီ လႆႈယူႇတီႈမိူင်းလူင်ၼႃႇ၊ ၵူၼ်းမိူင်းထႆး ၵုင်းထဵပ်ႈၵေႃႈလီ မိူင်းၵွၵ်ႇၵေႃႈလီ ဢမ်ႇၼၼ်ၵေႃႈ ၵဵင်းမႆႇၵေႃႈလီ တီႈၼႂ်းမိူင်းလူင်ၼႆႉ ဢၼ်တီႈႁဝ်းၶႃႈ မုၵ်ႉၸုမ်းသြႃႇ ဢၼ်ႁဵတ်းၼႃႈၵၢၼ်သြႃႇ လႆႈတူၺ်းပၼ်ပေႃႈမႄႈပီႈၼွင်ႉ ၼင်ႇႁိုဝ်လႄႈ တီႈယူႇၼၼ်ႉ တေလႆႈယူႇလီၵိၼ်ဝၢၼ် လႄႈ ႁၵ်ႉၵၼ်ၽွမ်ႉၵၼ် လႄႈ မီးငိုၼ်းမီးၶမ်း ဢၼ်ၼႆႉၶႃႈၼႃႇ။ မိူဝ်ႈၼႆႉ သူၸဝ်ႈသျႄးပၼ်တႆးၵေႃႉၼမ်ၼမ်ၶႃႈ။ တူၺ်းပၼ်ၼေႃႈၵေႃႈ သျႄးပၼ်ၵူႈၵေႃႉ ၼိုင်ႈၵေႃႉၼိုင်ႈသျႄး သူင်ႇပၼ်တႆးၵေႃႉတႆးသေႇ ၵွပ်ႈပိူဝ်ႈဝႃႈ ၵူၼ်းၵူႈၵေႃႉ မီးတီႈၼွၼ်းၵူႈၵေႃႉ၊ ၵူၼ်းၵူႈၵေႃႉ မီးႁွင်ႈၼွၼ်းၵူႈၵေႃႉ၊ ၵူၼ်းၵူႈၵေႃႉ မီးႁိူၼ်းတီႈၼွၼ်းၵူႈၵေႃႉ။ ပေႃးၸိူင်ႉၼၼ် ၶေႃႈၵႂၢမ်းၶႃႈလၢတ်ႈတွၼ်ႈၼႆႉ ပဵၼ်ၶေႃႈၵႂၢမ်းဢၼ်မီးၵႃႈၶၼ်တႄႉတႄႉ ယဝ်ႉၵေႃႈ သူၸဝ်ႈလႆႈယိၼ်းၵေႃႈ ပဵၼ်တွၼ်ႈတီႈလၢပ်ႈလီတႄႉတႄႉၶႃႈ။ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းၵုသူဝ်ႇလီ ပဵၼ်ၵူၼ်းမီးသုၼ်ႇလီလၢပ်ႈလီတႄႉတႄႉၶႃႈ။ ပေႃးဝႃႈႁဵတ်းသင်လႄႈ သုၼ်ႇလီလၢပ်ႈလီၼႆ ၶႃႈတေလၢတ်ႈလွင်ႈယူႇလွင်ႈသဝ်း ပုၼ်ႈတႃႇႁၵ်ႉၵၼ် ပုၼ်ႈတႃႇၽွမ်ႉၵၼ် ၼႂ်းႁိူၼ်းလင်လဵဝ်ၵၼ် ၼႃႇ ၼႂ်းႁိူၼ်းလင်လဵဝ်ၵၼ်။ ၼႂ်းႁိူၼ်းလင်လဵဝ်ၵၼ် ဢမ်ႇၼၼ်ၵေႃႈ ႁွင်ႈၼွၼ်းႁွင်ႈလဵဝ်ၵၼ် တီႈယူႇတီႈသဝ်းတီႈလဵဝ်ၵၼ်ႁႃႉ။ ပေႃးဝႃႈလႆႈယူႇတီႈလဵဝ်ၵၼ် ၼင်ႇႁိုဝ်လႄႈတေမႅၼ်ႈၵၼ် ၼင်ႇႁိုဝ်တေႁၵ်ႉၵၼ် ၼင်ႇႁိုဝ်တေၽွမ်ႉၵၼ် ၼင်ႇႁိုဝ်တေပဵၼ်မႃးၼမ်ႉၼိုင်ႈၸႂ်လဵဝ်ၵၼ်ၼၼ်ႉ တီႈၼွၼ်းႁဝ်းၶႃႈ သင်ဝႃႈႁဝ်းၼွၼ်းၼႂ်းႁွင်ႈလင် ၼႂ်းႁွင်ႈႁွင်ႈလဵဝ်ၵၼ် ဢမ်ႇၼၼ်ၵေႃႈ ႁိူၼ်းလင်လဵဝ်ၵၼ်ၶႃႈၼေႃႈ။ ပေႃးဝႃႈပဵၼ်ၼႂ်းမိူင်းတႆးႁဝ်းၼႆၵေႃႈ တေလႆႈဝႃႈႁိူၼ်းလင်ၼိုင်ႈၼႃႇ။ ႁဝ်းၶႃႈလၢတ်ႈၼႄ ပုင်ႇတႅၵ်ႈမၼ်းဝႃႈ ၼႂ်းမိူင်းတႆးႁဝ်း ၼႂ်းႁိူၼ်းလင်ၼိုင်ႈၼေႃႈ မီးၵူၼ်းၵမ်ႈၽွင်ႈၼႆႉ ပဵၼ်ၵူၼ်းမီးမေးမီးလုၵ်ႈယဝ်ႉ ၵူၺ်းၵႃႈ ပၢႆးဝူၼ်ႉၼႆႉ တိုၵ်ႉပဵၼ်လုၵ်ႈဢွၼ်ႇ ဢသၢၵ်ႈ 6 ၶူပ်ႇ 8 ၶူပ်ႇၵူၺ်းၼႃႇ။ မီးမေးယဝ်ႉ မီးလုၵ်ႈယဝ်ႉ တၢင်းႁူႉၶဝ်ၼၼ်ႉ တိုၵ်ႉဢသၢၵ်ႈ တၢင်းႁူႉၶဝ်ၼၼ်ႉ တိုၵ်ႉပဵင်းတၢၼ်ႇ ဢသၢၵ်ႈလုၵ်ႈဢွၼ်ႇ 8 ၶူပ်ႇ 6 ၶူပ်ႇ။ လုင်းသြႃႇၶဝ်ယူႇတီႈမိူင်းတႆး လုင်းသြႃႇၵေႃႈ ၵပ်းသိုပ်ႇၽူင်းပၼ်ၶဝ်ဝႃႈ ႁိူၼ်းသူၼႆႉ ဝၢႆႇၵႂႃႇတၢင်းလႂ်ၼႆဝႃႈ၊ ႁိူၼ်းသူၼႆႉ ဝၢႆႇၵႂႃႇတၢင်းလႂ်။ ၶဝ်တွပ်ႇလၢတ်ႈဝႃႈ ႁိူၼ်းႁဝ်းၶႃႈၼႆႉ ဝၢႆႇၵႂႃႇတၢင်းတူၵ်းဢေႃႈ၊ ဝၢႆႇၵႂႃႇတၢင်းတူၵ်းဢေႃႈ။ ၵမ်းၼႆႉသမ်ႉ သူၼွၼ်းဢဝ်ႁူဝ်ၵႂႃႇတၢင်းလႂ်လႃႇၼႃႇ၊ ဢဝ်ၼွၼ်းဢဝ်ႁူဝ်ၵႂႃႇတၢင်းဢွၵ်ႇဢေႃႈ ၼႃႇ။ ပေႃးလၢတ်ႈၸိူင်ႉၼႆ လုင်းသြႃႇဝႃႈ သူၼွၼ်းၽိတ်းယဝ်ႉ သူၼွၼ်းၽိတ်းယဝ်ႉၼႃႇ။ ၵွပ်ႈပိူဝ်ႈၶဝ်ၼွၼ်းၽိတ်းလႄႈ ၶဝ်ပေႃႈမႄႈလုၵ်ႈၼႆႉ မီးၵူၼ်းသီႇၵေႃႉႁိူၼ်းလဵဝ်ၵၼ်။ ပေႃႈမၼ်းၼႆႉၵေႃႈ မိူၼ်ၼင်ႇၵူၼ်းယွင်ႇၶႃႈ၊ ပေႃႈမၼ်းၼႆႉ မိူၼ်ၵူၼ်းယွင်ႇ။ လႃႇလုၵ်ႈမၼ်းၼႃႇ လႃႇၵႂၢမ်းဢမ်ႇလီဢမ်ႇလၵ်းၼႃႇ၊ လႃႇၵႂၢမ်းဢမ်ႇလီဢမ်ႇလၵ်း၊ ဝႃႈၵႂၢမ်းဢမ်ႇလီဢမ်ႇလၵ်း။ ပေႃးလႃႇဢွၵ်ႇမႃးၵေႃႈ လႃႇၵႂၢမ်းတီႈဢမ်ႇပဵၼ်မင်ႇၵလႃႇ၊ လႃႇၵႃႈတၢင်းၼိုင်ႈ ဢၼ်တီႈဝူၼ်ႉဢွၵ်ႇမႃးၼႂ်းၸႂ်ၼၼ်ႉ ဝႃႈၵူႈမဵဝ်းၼႃႇ။ သုတ်းတီႈပဵၼ်လုၵ်ႈႁဝ်းလၢင်းႁဝ်း ပေႃးႁဝ်းလႃႇၸိူင်ႉၼၼ်ၵေႃႈ ၽႂ်တေလႆႈၶၢမ်ႇ၊ တူဝ်ၸဝ်ႈၵဝ်ႇၵေႃႈ လႆႈၶၢမ်ႇ။ လႃႇလုၵ်ႈလႃႇလၢင်း ၵိၼ်လုၵ်ႈၵိၼ်လၢင်း၊ လႃႇလုၵ်ႈလႃႇမေး ၵိၼ်လုၵ်ႈၵိၼ်မေး ၸိူင်ႉၼႆ။ ၸိူင်ႉၼႆၼႆႉ ဝူတ်ႈမၼ်း ဢပျတ်ႈမၼ်း တူဝ်ၸဝ်ႈၵဝ်ႇတေလႆႈၶၢမ်ႇၵူၺ်းဢႃႈ ၼႃႇ။ မိူၼ်ၼင်ႇ ၵူၼ်းယူႇႁိူၼ်းႁိမ်းၵၼ် ၼႃႇ၊ ၵူၼ်းႁိမ်းႁွမ်းၵၼ် ပေႃးဢဝ်တၢင်းၵိၼ်တၢင်းယမ်ႉ ဢဝ်ၶူဝ်းၶွင်ၵႂႃႇယိုၼ်ႈပၼ်ပိူၼ်ႈ ပေႃးပိူၼ်ႈဢမ်ႇႁပ်ႉ ၸဝ်ႈၵဝ်ႇၵေႃႈ တေလႆႈႁပ်ႉဢဝ်မႃးၶိုၼ်းၵူၺ်း။ မိူၼ်ၸိူင်ႉၼၼ်ၼႃႇ လုၵ်ႈလၢင်းၸဝ်ႈၵဝ်ႇ လုၵ်ႈမေးၸဝ်ႈၵဝ်ႇ ပဵၼ်မေးၸဝ်ႈၵဝ်ႇ ပဵၼ်လုၵ်ႈၸဝ်ႈၵဝ်ႇ ယူႇၸွမ်းၸဝ်ႈၵဝ်ႇ ၸဝ်ႈၵဝ်ႇၵေႃႈလႃႇ ၵႂၢမ်းဢမ်ႇလီဢမ်ႇလၵ်းသႂ်ႇပိူၼ်ႈ ပိူၼ်ႈဢမ်ႇဢဝ်လေႃႇ ပိူၼ်ႈဢမ်ႇႁပ်ႉလေႃႇ။ ပေႃးမိူဝ်ႈလုၵ်ႈၵေႃႈဢမ်ႇႁပ်ႉ မေးၵေႃႈဢမ်ႇႁပ်ႉ လွင်ႈဢၼ်ၸဝ်ႈၵဝ်ႇလႆႈလႃႇၼၼ်ႉ တေၶဝ်ႈတူဝ်ၸဝ်ႈၵဝ်ႇၶိုၼ်းသဵင်ႈသဵင်ႈ။ ၸဝ်ႈၵဝ်ႇတေလႆႈပဵၼ်ၵူၼ်းၶၢမ်ႇတၢမ်ႇၶၢမ်ႇဝူတ်ႈ ဢၼ်ၸဝ်ႈၵဝ်ႇလၢတ်ႈဢွၵ်ႇၵႂႃႇၼၼ်ႉၵူၺ်း ၼႃႇ။ ယဝ်ႉၵေႃႈ ႁိူၼ်းလင်ၼႆႉ ဝၢႆႇၵႂႃႇတၢင်းတူၵ်း ၼွၼ်းဢဝ်ႁူဝ်ၵႂႃႇတၢင်းဢွၵ်ႇ။ တင်ႈတႄႇၶဝ်ယူႇၸွမ်းၵၼ်မႃး သမ်ႉပေႃးမီးလုၵ်ႈသွင်ၵေႃႉယဝ်ႉ ၽိတ်းၵၼ်တႃႇသေႇၶဝ်ဢႃႈ ၽိတ်းၵၼ်တႃႇသေႇ လၢတ်ႈၵႂၢမ်းၵေႃႈဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်။ ယဝ်ႉၵေႃႈ မႆႈယူႇတႃႇသေႇၼႆၶဝ်ဝႃႈ တၢင်းၵတ်းယဵၼ်သမ်ႉပေႃးဢမ်ႇမီးႁေပွၵ်ႈၼႆဝႃႈ။ ၵမ်းၼႆႉ လုင်းသြႃႇၵေႃႈလၢတ်ႈဝႃႈ ၸိူင်ႉၼႆၼႆႉ ၽိတ်းဢႃႉ ၸိူင်ႉၼႆၼႆႉ ၽိတ်းဢႃႉ။ ပေႃးဝႃႈ ႁိူၼ်းဝၢႆႇၵႂႃႇတၢင်းတူၵ်း ၼႃႇ ပေႃးႁိူၼ်းဝၢႆႇၵႂႃႇတၢင်းတူၵ်း ၼွၼ်းဢဝ်ႁူဝ်ၵႂႃႇတၢင်းဢွၵ်ႇ တိၼ်ၵေႃႈၵႂႃႇတၢင်းတူၵ်းၶႃႈယဝ်ႉ။ ၵွပ်ႈပိူဝ်ႈၼွၼ်းဢဝ်တိၼ်ဢွၵ်ႇၽၵ်းတူလႄႈ ၽိတ်းၵၼ်တိၵ်းတိၵ်းၶႃႈယဝ်ႉ ၼႃႇ ၽိတ်းၵၼ်တိၵ်းတိၵ်းဢႃႉ။ ပေႃးဝႃႈႁိူၼ်းႁဝ်းၶႃႈဝၢႆႇတၢင်းဢွၵ်ႇ ပေႃးႁိူၼ်းႁဝ်းဝၢႆႇတၢင်းဢွၵ်ႇ ႁဝ်းသမ်ႉၼွၼ်းဢဝ်တိၼ်ၵႂႃႇတၢင်းဢွၵ်ႇ ဢၼ်ၼႆႉၵေႃႈၽိတ်းၶႃႈယဝ်ႉ။ ၽိတ်းတင်းႁိူၼ်းၶႃႈယဝ်ႉ။ ၵူၼ်းၼႂ်းႁိူၼ်းၼႆႉ ဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ် ဢမ်ႇထုၵ်ႇၵၼ် ဢမ်ႇၽွမ်ႉၵၼ်လႆႈၶႃႈ။ ယွၼ်ႉဝႃႈ ၼွၼ်းဢဝ်တိၼ်ဢွၵ်ႇႁိူၼ်းၼႃႇ။ ႁိူၼ်းႁဝ်းၼႆႉ ၶႂ်ႈဝၢႆႇတၢင်းတူၵ်းၵေႃႈယဝ်ႉ ၶႂ်ႈဝၢႆႇတၢင်းဢွၵ်ႇၵေႃႈယဝ်ႉ ဝၢႆႇလႆႈၵူႈတၢင်းၶႃႈ ဝၢႆႇလႆႈၵူႈတၢင်း။ ဝၢႆႇတၢင်းႁွင်ႇၵေႃႈယဝ်ႉ ဝၢႆႇတၢင်းၸၢၼ်းၵေႃႈယဝ်ႉ ႁိူၼ်းႁဝ်းၼႆႉ ဝၢႆႇလႆႈၵူႈတၢင်း။ မၼ်းမိူၼ်ၼင်ႇႁဝ်းၼင်ႈၵိၼ်ၶဝ်ႈၼၼ်ႉၶႃႈ။ ႁဝ်းတေၼင်ႈၵိၼ်ၶဝ်ႈၼႆႉ ႁဝ်းၼင်ႈၵႂႃႇဝၢႆႇတၢင်းလႂ်ၵေႃႈ ႁဝ်းၵေႃႈၵိၼ်ၶဝ်ႈဢိမ်ႇတႃႇလႆႈတႃႇသေႇၼႃႇ။ မၼ်းဢမ်ႇၵပ်းၵၢႆႇသင်ၵၼ် မၼ်းဢမ်ႇၵဵဝ်ႇသင်ၵၼ်ဝႃႈ မၼ်းဢမ်ႇၵဵဝ်ႇဢီႈသင်ၵၼ် ဝႃႈႁိူၼ်းႁဝ်းဝၢႆႇတၢင်းဢွၵ်ႇဢိူဝ်ႈ တၢင်းတူၵ်းဢိူဝ်ႈ တၢင်းႁွင်ႇဢိူဝ်ႈ တၢင်းၸၢၼ်းဢိူဝ်ႈ ၼႆ ဢမ်ႇၵဵဝ်ႇၶႃႈ။ ဢၼ်ၼၼ်ႉ မၼ်းမိူၼ်ႁဝ်းၼင်ႈၵိၼ်ၶဝ်ႈၵူၺ်း။ ႁဝ်းၼင်ႈၵိၼ်ၶဝ်ႈၼႆႉ ႁဝ်းဝၢႆႇၵႂႃႇတၢင်းလႂ်ၵိၼ်ၵေႃႈ ႁဝ်းၵေႃႈဢိမ်ႇတွင်ႉဢႃႉ။ ပေႃႈမႄႈပီႈၼွင်ႉၶဝ် ၸဵၼ်းၸႃးတူၺ်း ပေႃးႁဝ်းၵိၼ်ၶဝ်ႈ ပေႃးႁဝ်းၵိၼ်ၶဝ်ႈ ႁဝ်းတေလၢတ်ႈဝႃႈ မၢၵ်ႇၸွၵ်းဢိူဝ်ႈ ၵႂႃႇယူႇတၢင်းႁွင်ႇၼႃႇ၊ ၶဝ်ႈၽၵ်းၼႆႉ ၵႂႃႇယူႇတၢင်းၸၢၼ်းၼႃႇ၊ ႁဝ်းၵိၼ်မၢၵ်ႇမႆႉၼႆႉ ၵူၺ်ႈၼႆႉ ယူႇတၢင်းဢွၵ်ႇၼႃႇ၊ တႅင်ၸမ်ႇပူႇၼႆႉ ယူႇတၢင်းၸၢၼ်းၼႃႇၼႆ မၼ်းသင်ႇဢမ်ႇလႆႈၶႃႈလူး၊ မၼ်းသင်ႇဢမ်ႇလႆႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းၵိၼ်ဢႃႇႁႃႇရ ပေႃးႁဝ်းၵိၼ်ဢႃႇႁၢၼ်လူင်းၵႂႃႇ မိူဝ်ႈႁဝ်းၵဵဝ်ႈဢွၼ်ႇဢွၼ်ႇ ႁဝ်းၵေႃႈဢိုၼ်လူင်းၵႂႃႇ၊ ပေႃးႁဝ်းဢိုၼ်ယဝ်ႉၼႆ ၵေႃႈလူင်းၵႂႃႇၼႂ်းႁူင်းၶဝ်ႈ ၼႂ်းဢၸႃႇဢဵင်ႇၼႆႉ ပေႃးလူင်းၵႂႃႇႁွတ်ႈၼႂ်းထူင်ၶဝ်ႈယဝ်ႉၼႆ မၼ်းယူႇၸွမ်းၵၼ်မူတ်းၶႃႈယဝ်ႉ။ မၼ်းဢမ်ႇမီးတၢင်းတူၵ်းတၢင်းဢွၵ်ႇ မၼ်းဢမ်ႇမီးတၢင်းႁွင်ႇတၢင်းၸၢၼ်းလူး ၼႃႇ မၼ်းဢမ်ႇမီးဢႃႉ။ ဢၼ်ၼႆႉ ပုင်ႇတႅၵ်ႈမၼ်း မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈႁဵတ်းႁိူၼ်းလင်ၼိုင်ႈယဝ်ႉ ၼႃႇ ႁဝ်းၶႃႈႁဵတ်းႁိူၼ်းလင်ၼိုင်ႈယဝ်ႉ ႁိူၼ်းႁဝ်းၼၼ်ႉ ဝၢႆႇၵႂႃႇတၢင်းတူၵ်းၵေႃႈလီ ဝၢႆႇၵႂႃႇတၢင်းဢွၵ်ႇၵေႃႈလီ ဝၢႆႇၵႂႃႇတၢင်းႁွင်ႇၵေႃႈလီ ဝၢႆႇၵႂႃႇတၢင်းၸၢၼ်းၵေႃႈလီ ဝၢႆႇတၢင်းလႂ်ၵေႃႈလီၵူႈတၢင်း။ ၵူၺ်းၵႃႈ ဢၼ်ႁဝ်းလူဝ်ႇၵမ် ဢၼ်ႁဝ်းလူဝ်ႇဝႄႈတႄႉ ႁဝ်းလူဝ်ႇၵမ် ႁဝ်းလူဝ်ႇဝႄႈ ယႃႇပေဢဝ်တိၼ်ဢွၵ်ႇၽၵ်းတူလႃးလႃး၊ ယႃႇပေဢဝ်ႁူဝ်ဢွၵ်ႇၽၵ်းတူလႃးလႃး။ လူဝ်ႇၵမ်သွင်မဵဝ်းၼႆႉၵူၺ်းၶႃႈ။ ဢဝ်ႁူဝ်ဢွၵ်ႇၵေႃႈဢမ်ႇလႆႈ၊ ၼႂ်းႁိူၼ်းၼႆႉ မၼ်းဢမ်ႇမႅၼ်ႈၵၼ်၊ မၼ်းဢမ်ႇထုၵ်ႇၵၼ်၊ မၼ်းဢမ်ႇႁၵ်ႉၵၼ်၊ မၼ်းဢမ်ႇၽွမ်ႉၵၼ်။ ဢဝ်တိၼ်ဢွၵ်ႇၵေႃႈဢမ်ႇလႆႈ ၼႃႇ။ ပေႃးဢဝ်တိၼ်ဢွၵ်ႇၼႆ ၼႂ်းႁိူၼ်းၼႆႉ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ဢမ်ႇႁၵ်ႉၵၼ် ဢမ်ႇၽွမ်ႉၵၼ်သေဢမ်ႇၵႃး ၸၢင်ႈႁဵတ်းႁႂ်ႈၵူၼ်းၼႂ်းႁိူၼ်း ဢသၢၵ်ႈပွတ်ႈ။ ဢဝ်တိၼ်ဢွၵ်ႇၵေႃႈဢမ်ႇလႆႈ ဢဝ်ႁူဝ်ဢွၵ်ႇၵေႃႈဢမ်ႇလႆႈ။ ပေႃးၸိူင်ႉၼၼ် ပေႃးသူၸဝ်ႈမီးႁိူၼ်း ဝၢႆႇၵႂႃႇတၢင်းတူၵ်း ပေႃးႁိူၼ်းသူၸဝ်ႈဝၢႆႇတၢင်းတူၵ်း လူဝ်ႇၼွၼ်းဢဝ်ႁူဝ်ၵႂႃႇတၢင်းႁွင်ႇတၢင်းၸၢၼ်းၶႃႈဢေႃႈ ၼႃႇ။ ၵူၼ်းၵမ်ႈၽွင်ႈၼႆႉ ၶဝ်တၢင်းႁူႉၶဝ် မိူၼ်လုၵ်ႈဢွၼ်ႇ 6 ၶူပ်ႇ 8 ၶူပ်ႇ ဢၼ်လုင်းသြႃႇဝႃႈၼၼ်ႉ ၶဝ်လၢတ်ႈလုင်းသြႃႇဝႃႈႁိုဝ်ၼႆ ၵူၼ်းၼွၼ်းဢဝ်ႁူဝ်ၵႂႃႇတၢင်းႁွင်ႇတၢင်းၸၢၼ်းၼႆႉ ၵူၼ်းတၢႆၵူၺ်းဢေႃႈ ဝႃႈၸိူင်ႉၼၼ်။ လုင်းသြႃႇၵေႃႈလၢတ်ႈၼႄဝႃႈ ပေႃးႁဝ်းၵိၼ်တၢင်းၵိၼ် ၵိၼ်ၶဝ်ႈၵိၼ်ၽၵ်း လူင်းၵႂႃႇၼႂ်းတွင်ႉႁဝ်းၼႆႉ ႁဝ်းၵေႃႈဢမ်ႇလၢတ်ႈလႆႈဝႃႈ ဢၼ်ႁဝ်းၵိၼ်လူင်းၵႂႃႇလေႃးၵၼ်ၼႆႉ မဵဝ်းလႂ်တင်းမဵဝ်းလႂ် တေလႆႈယူႇတၢင်းႁွင်ႇတၢင်းၸၢၼ်း ႁဝ်းၵေႃႈဢမ်ႇလၢတ်ႈလႆႈလူး။ မၼ်းတေလႆႈၵႂႃႇယူႇၸူးၵၼ်မူတ်း။ ပေႃးၸိူင်ႉၼၼ်ၵေႃႈ ဢထိပ်ႉပႄႇပွင်ႇဝႃႈ ၼႂ်းႁိူၼ်းလင်ၼိုင်ႈၼၼ်ႉ မၼ်းမီးဢႃႉ တၢင်းႁွင်ႇတၢင်းၸၢၼ်းမၼ်းမီး၊ ၼႂ်းၵူင်ႁိူၼ်းၼၼ်ႉမၼ်းမီးဢႃႉ။ ပေႃးႁဝ်းၶဝ်ႈယူႇၼႂ်းႁိူၼ်းၼၼ်ႉၼႆ တၢင်းႁွင်ႇတၢင်းၸၢၼ်းမၼ်းမီးႁႄတၢင်း မီးႁႄတၢင်း။ ပေႃးၶဝ်ႈယူႇၼႂ်းႁိူၼ်းယဝ်ႉၼႆ ႁဝ်းလူဝ်ႇလႆႈသတိ တူၺ်းႁႄဝႃႈ ၽၵ်းတူလူင်ႁဝ်းမီးတၢင်းလႂ် ၼႃႇ၊ ၽၵ်းတူလူင်ႁဝ်းမီးတၢင်းလႂ်။ ပေႃးဝႃႈႁိူၼ်းၼိုင်ႈလင်ၼႆႉ ၽၵ်းတူမီးၼိုင်ႈႁူးၵူၺ်းၼႃႇ ၼႃႇ။ ႁိူၼ်းၼိုင်ႈလင်ၼႆႉ ၽၵ်းတူမၼ်းမီးၼိုင်ႈႁူးၵူၺ်း။ ၽၵ်းတူလူင်ႁဝ်းမီးတင်းလၢႆၼႆႉ ႁဝ်းလူဝ်ႇတူၺ်းၽၵ်းတူလူင်ၵူၺ်း။ ၽၵ်းတူလူင်ၼႆႉ မၼ်းပဵၼ်သူပ်းမၼ်းၵမ်းလဵဝ် မၼ်းပဵၼ်သူပ်း။ ပေႃးပဵၼ်ၵူၼ်းၼေႃႈၵေႃႈ ပေႃးပဵၼ်ၵူၼ်းၼႆႉၵေႃႈ တူဝ်ၵူၼ်းၼႆႉ သူပ်းမၼ်းၼၼ်ႉၼႃႇ။ ပေႃးပဵၼ်ႁိူၼ်းလင်ၼိုင်ႈၵေႃႈ ၽၵ်းတူၼႆႉ ပဵၼ်သူပ်းမၼ်းၼႃႇ ၼႃႇ။ ႁဝ်းလူဝ်ႇတူၺ်းဝႃႈ ၽၵ်းတူလူင်ႁဝ်းမီးတင်းလၢႆ တင်းၽၵ်းတူလူင်ႁဝ်းၼၼ်ႉ ယႃႇပေဢဝ်တိၼ်ဢွၵ်ႇ ယႃႇပေဢဝ်ႁူဝ်ဢွၵ်ႇလႃးလႃး။ ဢၼ်ၼႆႉ ပေႃးဢဝ်တိၼ်ဢွၵ်ႇ ဢဝ်ႁူဝ်ဢွၵ်ႇၼႆႉ မၼ်းဢမ်ႇမီးငိုၼ်းလႆႈယဝ်ႉ တုၵ်ႉၶတိၵ်းတိၵ်းဢႃႈ။ ဢဝ်ႁူဝ်ဢွၵ်ႇၵေႃႈၽိတ်း ဢဝ်တိၼ်ဢွၵ်ႇၵေႃႈၽိတ်းၶႃႈ တၢင်းၽၵ်းတူၼၼ်ႉၼႃႇ။ ၼႆႉႁိူၼ်းၽႂ်ႁိူၼ်းမၼ်း သတိႁင်းၽႂ်ႁင်းမၼ်း လႄႈ တူၺ်းႁင်းၽႂ်ႁင်းမၼ်း။ တူၺ်းဝႃႈ ႁိူၼ်းႁဝ်း ႁဝ်းတေလႆႈၼွၼ်းႁဵတ်းၸိူင်ႉႁိုဝ်ၼႃႇ။ ပေႃးဝႃႈ ႁိူၼ်းႁဝ်းၼႆႉ ဝၢႆႇၵႂႃႇတၢင်းဢွၵ်ႇ ပေႃးၼႆၵေႃႈ ပေႃးၼွၼ်း ႁဝ်းလူဝ်ႇလႆႈၼွၼ်းဢဝ်ႁူဝ်ၵႂႃႇတၢင်းႁွင်ႇတၢင်းၸၢၼ်းၼႃႇ ၼႃႇ။ ႁိူၼ်းၽႂ်ဝၢႆႇတၢင်းတူၵ်း ႁိူၼ်းၽႂ်ဝၢႆႇတၢင်းဢွၵ်ႇၼႃႇ။ ပေႃးႁဝ်းၼွၼ်း ႁဝ်းလူဝ်ႇလႆႈၼွၼ်းဢဝ်ႁူဝ်ၵႂႃႇတၢင်းႁွင်ႇတၢင်းၸၢၼ်းၶႃႈဢေႃႈ ၸင်ႇၵွႆႈမႅၼ်ႈမဵဝ်းမၼ်း။ ၶေႃႈထီႉသွင်ၵမ်းၼႆႉ ပေႃးဝႃႈ ႁိူၼ်းႁဝ်းဝၢႆႇၵႂႃႇတၢင်းႁွင်ႇ ဢမ်ႇၼၼ်ၵေႃႈ ဝၢႆႇၵႂႃႇတၢင်းၸၢၼ်း ပေႃးၼႆၸိုင် ၼႃႇ ပေႃးဝႃႈႁိူၼ်းႁဝ်းဝၢႆႇၵႂႃႇတၢင်းၸၢၼ်း ဝၢႆႇၵႂႃႇတၢင်းႁွင်ႇ ပေႃးၼႆၸိုင် ပေႃးႁဝ်းၼွၼ်း ႁဝ်းလူဝ်ႇလႆႈဢဝ်ႁူဝ်ၼွၼ်း ဝၢႆႇၵႂႃႇတၢင်းတူၵ်း ဝၢႆႇၵႂႃႇတၢင်းဢွၵ်ႇ ၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းမၼ်းၶႃႈဢေႃႈ။ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁၵ်ႉၵၼ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ႁိူၼ်းလဵဝ်ၵၼ်ၵေႃႈ ႁၵ်ႉၵၼ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈ။ ၼၼ်ႉလူဝ်ႇၼွၼ်းႁႂ်ႈမႅၼ်ႈမဵဝ်းမၼ်းၶႃႈ။ ဢၼ်ၼႆႉၵပ်းၵၢႆႇလူၺ်ႈတီႈၼွၼ်း၊ ပေႃးၼွၼ်းၽိတ်း ၵူၼ်းၼႂ်းႁိူၼ်းၵေႃႈဢမ်ႇမႅၼ်ႈၵၼ် ၼႃႇ၊ ၵူၼ်းၼႂ်းႁိူၼ်းဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ် ဢမ်ႇၽွမ်ႉၵၼ် ၼႃႇ၊ ပေႃးၼွၼ်းၽိတ်း။ ၵူၼ်းမၢင်ၵေႃႉသမ်ႉ ပၢႆးဝူၼ်ႉၶဝ် မိူၼ်လုၵ်ႈဢွၼ်ႇ 6 ၶူပ်ႇ 8 ၶူပ်ႇ ဢၼ်လုင်းသြႃႇဝႃႈၼၼ်ႉ။ လုင်းသြႃႇဝႃႈ ဢဝ်ၵေႃႉႁူဝ်ၵႂႃႇတၢင်းႁွင်ႇၼႆ တၢင်းၸၢၼ်းၼႆၼႆ မၼ်းသမ်ႉတွပ်ႇဝႃႈႁိုဝ်ၼႆ ပေႃးႁဵတ်းၼၼ်လႄႈ ၼွၼ်းဢဝ်ႁူဝ်လူင်းႁူၺ်ႈဢိူဝ်ႈ ၼႃႇ ၶီႈၵွၼ်ႈၶေႃးဢိူဝ်ႈ ၼွၼ်းဢဝ်ႁူဝ်လူင်းႁူၺ်ႈဝႆႉၼၼ်ႉ ပေႃးဝႃႈႁိူၼ်းၶႃႈၼႆႉ ၵွပ်ႇတၢပ်ႇလူး ၼႃႇ ႁိူၼ်းၶႃႈၵွပ်ႇတၢပ်ႇဝႆႉဢိူဝ်ႈ ၼႃႇ မၼ်းၸႂ်ႈ မၼ်းၸႂ်ႈလႃႈလႃႈ။ ပေႃးဝႃႈႁိူၼ်းၼႆႉ ပိူၼ်ႈႁဵတ်း ၵွပ်ႇတၢပ်ႇၵေႃႈယဝ်ႉ တီႈပဵင်းၵေႃႈယဝ်ႉ ႁဵတ်းလႆႈၵူႈတီႈ။ ပိုၼ်ႉႁိူၼ်းၼႆႉ တီႈႁဝ်းၼွၼ်းၼႆႉ တီႈၼွၼ်းႁဝ်းၼႆႉ မၼ်းပဵင်းလီယူႇလူး ၼႃႇ မၼ်းပဵင်းလီယူႇလူး။ ဢဝ်ႁူဝ်ၵႂႃႇတၢင်းလႂ်ၵေႃႈလႆႈၵႃႈ လူဝ်ႇႁႂ်ႈမၼ်းမႅၼ်ႈမဵဝ်းမၼ်းၵူၺ်းဢိူဝ်ႈ ၼႃႇ။ မၼ်းၶိမ်ႇၵွၼ်ႈၶေႃးလေႃႇ ဢမ်ႇလႆႈဢဝ်ႁူဝ်လူင်းႁူၺ်ႈလေႃႇ ဢမ်ႇလႆႈဢဝ်တိၼ်လူင်းႁူၺ်ႈလေႃႇ။ ပေႃးဝႃႈႁိူၼ်းႁဝ်းၼႆႉ ပိုၼ်ႉပဵင်းဝႆႉလူး ၼႃႇ ႁိူၼ်းၼႆႉ ပိုၼ်ႉပဵင်းဝႆႉလူး တီႈၼွၼ်းႁဝ်း တိုၼ်းပဵင်းဝႆႉလူး။ မၼ်းပဵၼ်ၸႂ်ၸဝ်ႈၵဝ်ႇပဵၼ် မၼ်းပဵၼ်ၸႂ်ၸဝ်ႈၵဝ်ႇပဵၼ်။ ပေႃးႁဝ်းမီးၸႂ် ဢမ်ႇၽုၺ်ႇႁပ်ႉ တၢင်းႁၼ်ထိုင်ပိူၼ်ႈတၢင်ႇၵေႃႉ၊ ပေႃးႁဝ်းမီးၸႂ် ဢမ်ႇၽုၺ်ႇႁပ်ႉတၢင်းႁူႉ လေႃးၵ ပေႃးၼႆၸိုင် တေပဵၼ်ၵူၼ်းၵေႃႈတုၵ်ႉၶ ပဵၼ်ၵူၼ်းႁိူၼ်းၵေႃႈတုၵ်ႉၶ။ ၵိူတ်ႇမႃးပဵၼ်ၵူၼ်းၵေႃႈ ၵိူတ်ႇမႃး ဢမ်ႇမီးတၢင်းသိူဝ်းၸႂ်၊ ပိူၼ်ႈတႄႉၵျေႃႇ ၼႃႇ ပိူၼ်ႈတႄႉၵျေႃႇ ႁဵတ်းသင်ၸဝ်ႈၵဝ်ႇသမ်ႉၵျေႃႇၼႆ ယွၼ်ႉဝႃႈၸဝ်ႈၵဝ်ႇ ဢမ်ႇပိုတ်ႇႁပ်ႉ တၢင်းႁၼ်ထိုင်ပိူၼ်ႈ၊ ယွၼ်ႉဝႃႈၸဝ်ႈၵဝ်ႇ ပိၵ်ႉၽၵ်းတူပႅတ်ႈ ဢမ်ႇႁပ်ႉ ဢၼ်ပိူၼ်ႈလၢတ်ႈဝႃႈ ၵျၢမ်းပိုၼ်းလေႃးၵ ႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၸဝ်ႈၵဝ်ႇဢမ်ႇႁပ်ႉမႃး။ ပေႃးၸဝ်ႈၵဝ်ႇဢမ်ႇႁပ်ႉမႃးမႄး ဢမ်ႇႁပ်ႉမႃးၵႄႈ ပေႃးဢမ်ႇၵႄႈၵေႃႈ ႁိူၼ်းၸဝ်ႈၵဝ်ႇၵေႃႈတေ မိူၼ်ၼၼ်ဢူဝ်ႈၵေႇ ၼႃႇ။ ဢၼ်ၼႆႉ လွင်ႈၼွၼ်း ၼႃႇ လွင်ႈၼွၼ်း ၼွၼ်းႁႂ်ႈမႅၼ်ႈမဵဝ်းမၼ်း ၼွၼ်းႁႂ်ႈထုၵ်ႇတၢင်းမၼ်း ၼွၼ်းႁႂ်ႈမႅၼ်ႈတၢင်းမၼ်း။ ပေႃးၸိူင်ႉၼၼ် ၼႂ်းႁိူၼ်းၵေႃႈ ၽွမ်ႉၵၼ် ႁၵ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈၶႃႈဢေႃႈ။ ဢၼ်ၼႆႉ လွင်ႈၼွၼ်း ၼႃႇ ၼွၼ်း ႁႂ်ႈထုၵ်ႇတၢင်း ၼွၼ်းႁႂ်ႈမႅၼ်ႈတၢင်းမၼ်း။ ဢၼ်လုင်းသြႃႇဝႃႈ ႁိူၼ်းၼိုင်ႈလင်ၼႆႉ မီးၽၵ်းတူၼိုင်ႈႁူးၵူၺ်း ဢၼ်ဝႃႈၼၼ်ႉ မႅၼ်ႈၶႃႈယဝ်ႉၼႃႇ။ ၽၵ်းတူၼိုင်ႈႁူး ႁိူၼ်းၼိုင်ႈလင်ၼႆႉ မႅၼ်ႈမဵဝ်းမၼ်းၼႃႇ။ ၵူၺ်းၵႃႈ ပေႃးဝႃႈႁိူၼ်းလင်ၼိုင်ႈၼႃႇ ပေႃးႁိူၼ်းလင်ၼိုင်ႈ သမ်ႉမီးၽၵ်းတူလၢႆႁူး ပေႃးၼႆ ယႃႇပေၶဝ်ႈၽၵ်းတူဢွၼ်ႇၼႃႇ။ ပေႃးၵႂႃႇတၢင်းၼွၵ်ႈမႃး ယႃႇပေၶဝ်ႈၽၵ်းတူဢွၼ်ႇ၊ လူဝ်ႇလႆႈၶဝ်ႈၽၵ်းတူလူင်ၶႃႈၼႃႇ။ ပေႃးဝႃႈႁဝ်းၵႂႃႇတၢင်းၼွၵ်ႈမႃး ပေႃးႁဝ်းၶဝ်ႈၽၵ်းတူဢွၼ်ႇ ပေႃးၼႆ ငိုၼ်းၼႆႉတေယၢပ်ႇၽိုတ်ႇၶႃႈဢႃႈ။ ၵၢၼ်ၵႃႉၵၢၼ်ၶၢႆၵေႃႈတေတူၵ်း၊ ၵၢၼ်ႁႃငိုၼ်းၵေႃႈတေတူၵ်း။ ပေႃးၸိူင်ႉၼၼ်ၵေႃႈ ပေႃးႁဝ်းမီးၽၵ်းတူလၢႆႁူးၼႆ ႁဝ်းၵႂႃႇလႂ်မႃး ၵႂႃႇတၢင်းၼွၵ်ႈမႃးၼႆ ႁဝ်းလူဝ်ႇလႆႈၶဝ်ႈၽၵ်းတူလူင်ၵူၺ်း။ ၽၵ်းတူဢွၼ်ႇၼႆႉ ယႃႇပေၶဝ်ႈလႃးလႃးၼေႃႈ။ ပေႃးႁဝ်းၶဝ်ႈၽၵ်းတူဢွၼ်ႇၼႆ ၽိတ်းၼႃႇ၊ မၼ်းတေတိူဝ်ႉၶိူၵ်ႈ လွင်ႈႁႃၵိၼ်ႁႃယမ်ႉ၊ တေတိူဝ်ႉၶိူၵ်ႈပၢႆးမၢၵ်ႈမီး ၵူၼ်းၼႂ်းႁိူၼ်းၶဝ်။ ၼၼ်ႉၵေႃႈ ၶႃႈတေယွၼ်းဢၶႂၢင်ႉၵမ်းၼိုင်ႈၶႃႈၼႃႇ။ ပေႃႈမႄႈပီႈၼွင်ႉၶဝ်ၵေႃႈ တေႃႈလဵဝ်ၵေႃႈ တိုၵ်ႉမႃးမီး 28 ၵေႃႉၵူၺ်း၊ ပႆႇမႃးၼမ်ၶႃႈၼေႃႈ။ မိူဝ်ႈဝႃးမီးပၢၵ်ႇပၢႆ၊ မိူဝ်ႈၼႆႉတိုၵ်ႉမီး 28 ၸဝ်ႈၵူၺ်း။ ၶဝ်ဝႃႈတႄႉတိုၵ်ႉၸဝ်ႉၼႃႇ၊ ၶၢဝ်းယၢမ်းတေႃႈလဵဝ်ၼႆႉ 8 မူင်း မိူင်းထႆး 8 မူင်းၶိုင်ႈၼႃႇ တိုၵ်ႉၸဝ်ႉ။ ပေႃႈမႄႈပီႈၼွင်ႉပႆႇတၼ်းမႃးၼႃႇ ၶႃႈတေဢဝ်တၢင်းလူႇမိူဝ်းတီႈႁွင်ႈၽြႃးၵမ်းၼိုင်ႈၼႃႇ။ ယွၼ်းဢၶႂၢင်ႉၶႃႈ မႂ်ႇသုင်ၶႃႈ။ ဢေႃႈ တီႈၶႃႈ ယၢမ်းလဵဝ်ႁဝ်းၶႃႈ တေလႆႈထမ်ႇမတေႇသၼႃႇ ႁေႃးတြႃးၸဝ်ႈ ၶဝ်ႈၸိုဝ်ႈဝႃႈ သီႇဝလိၵႃႇထႃႇ ဝႃႈၸိူင်ႉၼႆတီႈၶႃႈ။ သႃႇထု သႃႇထု သႃႇထု။ ၼႆလႄႈ လၢႆးသမ်ႉ ဢပိၸ ဢပလမ်ႇ ၵၼ်ႇထမ်ႇ ၵရု ၸွမ်းၼင်ႇ ၵျၢမ်းပိဝ်သြႃႇ ဢႃႇသႃႇသၼ်ႇတႃႇ လီပျႃႉ တီႈဢၼ်ၵႂၢင်ႈၵႂၢင်ႈ လီသၢင်ႈ တီႈဢၼ်ႁမ်ႉၵျၢပ်ႈ ႁႂ်ႈမၼ်းၵိုင်ႇလႅပ်ႈလီထွမ်ႇ ၶၼ်ၸွမ်ၸိမ်သၵ်း ႁတ်းၶွပ်ႇ ႁဵတ်းၼင်ႇၽိဝ်ႁွပ်ႇ မၼီရတၼႃႇပုမ် ႁဵတ်းၽုင် ႁဵတ်းၽုင် ၶွၵ်ႈၶႄၵႆႇ ၸၢပ်ႈၸွတ်ႇ ၸေႉပွတ်ႇလွတ်ႈ ၶုတ်းထွတ်ႈ ထူဝ်းဢႃႇၺၢၼ်ႇ ၶဵဝ်ၵျွၵ်ႉၶိၼ်ယေႃး ၵႂၢင်ႈသု သေသီႇ မေႃႇမၢၼ်ႇၸႅတ်ႈၶမ်း ၼမ်ႉၼၢင်းဢီးပေႇ ၶၼ်သီႇၸွႆႉ ၵပ်းယႃႇၸၵႃး တႅၵ်ႇမႃးပိူင်ပုင်ႇ ပွႆႇမႄးသဵပ်ႇသွႆႈၸီႇ ၸပ်းထဵၼ်ႇဢၢပ်ႈၵႂၢမ်းပေႃႈမႃးမႂ်ႇ လဵၵ်ႉဢိၵ်ႇယႂ်ႇ ၽႂ်ၵေႃႈငိၼ်းလီ ပုၼ်ႇၸႃႇတုတိယပရိၵ်ႈသေတႃႇ တုတိယတွႆႇတႃႇၼၶၢၼ်း မိူဝ်ႈၵႆႈၶႃႈယဝ်ႉ သိုပ်ႇပိုၼ်းဢထုပ်ႉပတိ ၸဝ်ႈသီႇဝလီ တီႈၵႅပ်ႈၸပ်းယပ်ႉ ယုၵ်ႉယၢင်ႇယုၵ်ႉတၢင်ႇဢဝ်ၼႄ ၶၢၼ်းၼႆႉသမ်ႉတၵ်းၵွႆး ၽႄသီႇဝလီ ပရိၵ်ႈသီႇဝလီ ပထၼႃႇသီႇဝလီ ၸၵ်ႉၵျႃႇသီႇဝလီ ၵႃႇထႃႇၸိူဝ်း ၼၼ်ႉၵွႆးၵွႆး လႄႈၵေႃႈ ၸုမ်းတွႆႇတႆးဢဝ် ၵူၼ်းသဝ်းလိုမ်းလွႆ ဢွၼ်ၵၼ်ယိၼ်းၶွႆႈ ၸိဝ်း ႁူမ်ၸူမ်းဢဝ်ၽၼ်းၼေႃႈ။ သင်ၼၼ် တၵ်းပၼ်သူးၶေႃး ၶိုၼ်ႈမႂ်ႇယႂ်ႇသၼ် ၶီႇယၵ်ႉၵူႈ ၽဝၸႃႉၵႂႃႇ တႃႇတဵမ်ၸၢတ်ႈၼႆႉ ၸၢတ်ႈလိုၼ်း ၵမ်းၶိုၼ်းၽုၼ်ႉၽဵဝ်ႈ ဢၵျူဝ်းယႂ်ႇၼမ်ၵႂၢင်ႈ တင်းသၢင်ႈမဵဝ်း ၵႃႈသင်ၵေႃႈ ပေႃးဢွင်ႇထိုင်တီႈ တၵ်းၶိုၼ်ႈမႃး ၶိုၼ်ႈမႃးၵူႈၵျႃႉ ၵူပ်ႉပီၼီႈတႄႉယဝ်ႉ။ ပဵင်းၼႆႉ ၼင်ႇၵႃႇမၵထ ၽႃႇသႃႇၵႃႇထႃႇ ၵူႈတူဝ်မၼ်း ၸိူဝ်းၼၼ်ႉသေၵေႃႈ ၵျၢၵ်ႈဢဝ်သွၼ်ဢဝ်ၸမ် သူပ်းၸပ်းပၢၵ်ႇ ငဝ်ႈမဝ်ႇငိူင်ႈမဝ်ႇတၢၵ်ႇမိူဝ်းလႂ် ႁႂ်ႈလႆႈဢဝ်ၸႂ်ၵွႆလွတ်ႈ ဝၼ်းဝၼ်းၶိုၼ်းၶိုၼ်း မၼ်းၶိုၼ်းၼႃႇၼမ် ၵႂၢမ်းယမ်ဢၵျူဝ်း တင်းတူဝ်မီးၸေး ၽေးရၵ်ႉၵႄႇယၢၼ် တင်းၽၢၼ်တင်းၵၢင် တင်းလႆႈႁုင်ႁုင်ႁၢင်ႁၢင် လၢပ်ႈငိုၼ်းလၢပ်ႈၶမ်း ၶပ်ႉတမ်း ၶိုၼ်ႈၸွမ်းၵူႈတႅဝ် ပီမၢၵ်ႈမီးလီမဵဝ်း ဢုၵ်ႉၸႃႇယတၼႃႇ လိူင်ႇၶိုင်ၶၢမ်ႇၵျၢမ်ႇမႃးထွႆ လႃႈပေႃးသုၵ်ႉၶူဝ် ပျေႃႇယိုၼ်ႈပၼ် ပေႉၵတႄႉ ယိူင်ႈငၢႆးၼမ်ႉၼူ တႃႇတွင်ႇ ဢွင်ႇၶပ်ႉၶိုၵ်ႉၵွင်ႈ ပိင်ႇၵႃႇၼင်ႇ ဢထၢင်ႇၵူႈသွႆသွႆ လွင်ႈဢၼႃႇထႃႇၵူႈၵွႆ ၵိရိၵႃႇထႃႇ ၸဝ်ႈသီႇဝလီၼႆႉ မီးဢဝ်တၢင်းၼႂ်း ပုတ်ႉထၽႃႇသႃႇ ထႃႇၼ သိုင်ႇတိူင်းမိူင်းတႆးႁဝ်းၼႆႉ ၵွႆးၵေႃႈ မဝ်ႇၵႃး ၸဵမ်လီယူဝ်းတႃႇ ၵမ်ႇပေႃးတီးယႃး မိူင်းလၢဝ်း မိူင်းၵလႃး သီႇဢူဝ်ႇ ဢၸႃႇမီးၵႂႃႇ ၵႃႈပဵၼ်ပုတ်ႉထၽႃႇသႃႇတင်းသဵင်ႈ ပတ်းၵဵင်းယမ်ယုမ်ႇ ဢိင်ၵုမ်ၵုင်ႇတေႃႇ ၽူႈမျေႃႇၵူဝ်းၵွႆ တင်းၵႃႈလၢႆ ဢၢႆႈထၢၼ်ႈၽဵင်ႇ ၽွမ်ႉၵူႈပႃႈ ၸဝ်ႈၵႃႈမဝ်ႇထွႆ ဢၵႃႇၵွႆ လႄႈၵေႃႈ ႁဵၼ်းတီႈၵိူဝ်း ပိူင်ဢိင်ၵူဝ်း ၶျူဝ်းယုၵ်ႉပုင်ႇ ဢၸုင်ႇၸုင်ႇ မီးၵူႈလၢႆၸိူဝ်ႉလၢႆသႅၼ်း ႁႅၼ်းႁၢင်ႈတဵမ်တၼ်း ဢဝ်ၵႃႈၸႂ်သၽေႃး ၵူႈၽႂ်မၼ်းတႄႉယဝ်ႉ။ သမ်ႉဝႃႈ ႁဵတ်းၼင်ႇႁိုဝ်သေၵေႃႈ ယႃႇပေတီႈၵူဝ်းၵွႆ ၵႃႇထႃႇၵေႃႈလႆႈ တိုၵ်ႉတီႈသမ်ႉၶႂ်ႈဢဝ်ငိုၼ်းဢဝ်ၶမ်း ဢဝ်တွင်းသွၼ်း လေႃႇၼမ်ႇပေႃႇၼမ်ႇသၢင်ႈ မဝ်ႇႁၢင်ႈမႆႉ တၵႃႇမႆႉ လိူဝ်ၼႆႉ ၼမ်ႉယႃႈၵႃႈၵျိူၵ်ႈယေး ႁုၼ်ႇဢၢင်ႈႁုၼ်ႇလၢၵ်ႈ ပွႆးတွႆး တူပ်ႉၵူပ်ႉၵူႈ လူႇသူႇၼီႇၼႃႇ ၵျွၵ်ႉၽျႃႉၵႆႇ ဢဝ်ၵႃႈၸႂ်မေႇၸိၵ်ႈ သၼ်ႇတႃႇထၢင်ႇ လိူဝ်ၵႃႈၵျိူၵ်ႈၵွင်ၽွႆႇ ၶိူင်ႈၼီႈၼွႆႉ ဢဝ်ၵမ်းၸပ်းၸႂ် ၽႂ်ၶႂ်ႈႁဵၼ်းၸိုဝ်ႈၵေႃႈ မၼ်းႁူင်ႇ ယိၵ်ႈယႃႇတၶူဝ်း ၸဝ်ႈတၵ်းထူမ်ႁူမ်ႇၵုမ်ႇၽေး မဝ်ႇတုမ်ႉယႃႈလႆႈ ပူႇမႆႉတၢင်းၵႂႃႇ သပ်ႉပဢၼ်ႇတရႃႇ တင်းၽၵ်းတင်းသဵင်ႈတင်းလူင် ၸွမ်းၼင်ႇၼႆၼႃႇ လၢတ်ႈမႃးၸႃႉၸႃႉ ၸိူဝ်းၼႆႉ တီႈတႄႉမၼ်းၸမ်ႉ ၵွႆးလူႇၵီႇၺူဝ်ႇၵူဝ်ယမ် သီလမ်ၵိုင်ႇပႃး သမႃႇထိတြႃး မီးၵပ်းၸပ်းၽၢင် ၼႂ်းၵၢင်ၸူဝ်ႈထေး မႄးႁဵတ်းၼိမ်ၼိမ် သွင်ၸိမ်ႇၼၵ်းၼၵ်း ၽူႈၸၵ်းၵေးၸူး ဢၼ်ပဵၼ်ၼိူဝ်ႁူဝ်ၼၽူႈ တီႈၵဝ်ႇၼႆႉ မီးဝရီၸဝ်ႈ ဢၼ်ပုင်ႇၽုင်ႁူင် မႅတ်ႉတႃႇတေႃႇမူႇယူႇသဝ်း ငဝ်းၸဝ်ႈမုင်ႈႁူမ်ႇထူမ်လႆႈ ႁႂ်ႈၶႆႈသႂ်ႇၼင်ႇၼႆ ၵူႈယၢမ်း သွၼ်ႉတမ်းယူႇတႃႇသေႇ ပေႁႂ်ႈမၼ်းပျႃးလီ ဝႆႉၸႂ်ၼင်ႇၼႆ ၵႆႉဝူၼ်ႉၶႂ်ႈဢဝ်ပုင်ႇၽုင်ၵူႈယၢတ်ႇ ယၢတ်ႇၼၼ်ႉတၢမ်ႇ ပေႃးဝႃႈ သိၼ်သီႇလၵေႃႈ မၼ်းမႄး သမႃႇထိၵေႃႈ တွၼ်းၵႄႈၼမ်ၼမ် လွင်ႈၼပ်ႉယမ်ၵေႃႈ ၼၵ်းၼၵ်း တင်းမႃးလွတ်ႈၵႃႇထႃႇၸဝ်ႈၵေႃႈ ဢၼ်ပီႈပီႈသႃႇသႃႇ မႃႇၼသေၵေႃႈ မဝ်ႇသုင်မဝ်ႇႁႂ်ႈတိူဝ်ႉ ပိူၼ်ႈၵူၼ်းၽုင်လၢႆပႃး ပေႃးၸွမ်းတြႃးလီလီ သပ်းသီႇႁူဝ်ၸႂ် ၶၢဝ်သႂ်ၸွၼ်ႈဝၼ်း သင်ၼၼ် တၵ်းပဵၼ်ထူးထွၼ်း တွၵ်ႇတူဝ်ၵျူဝ်းၵႃႇ တၢင်းလူင် ပေႃးပေပုင်ႇ တႃႇလႆႈၶၢမ်ႇၸၢမ်ႇ ပေႃးႁဵတ်းၽၢမ်းၽိမ်လမ်း ၼိမ်ၵႃႇမၼ်းၵႃႈပဵၼ်ၵွႆး ၸႂ်ၸွႆႈလွင်ႈလေႃးၽ တေႃးသမႃႇၼမ်ႇ မႃးၸွၼ်ယမ်ၼၼ်ႉ လႆႈၼင်ႇဢထၢင်ႇၸီႇလၢင်ႇၵျၢမ်ႇ ၵွပ်ႈပိူဝ်ႈၼၼ်လႄႈ ၵၢၼ်ပဵၼ် ငႃႇၵေႃႉၽူႈၼႃႇထႃႇၵူဝ်းၵွႆႇ ၵႃႇထႃႇၸႃႉၵႂႃႇ မုၼ်ႁၢင်ႈၽၢင်ၸဝ်ႈ ၶဝ်ၸိုဝ်ႈသီႇဝလီၼႆႉ ၵမ်ႈၽွင်ႈသေၵေႃႈ သိတ်ႉထိဢွင်ႇယၢင်ႇ၊ ၵမ်ႈၽွင်ႈသေၵေႃႈ ၵၢင်ၸၢင်ႇသၢတ်ႇသၢတ်ႇ၊ ၵမ်ႈၽွင်ႈသေၵေႃႈ ၼမ်ႉမျၢတ်ႈမဝ်ႇပေႃႇ ယွၼ်ႉပိူဝ်ႈၶျုတ်ႈၶျေႃႇလွႆပိူင် ႁူဝ်ယိူင်ႈဢင်ႇၵႃႇ မီးၼႃႇမဝ်ႇၶႂၢႆႇမဝ်ႇလႆႈ ဢႁုင်ႇၽုင်ၽုင် ပဵၼ်ၸရေးၶဝ်ၸဝ်ႈဝၢၵ်ႇ လွင်ႈၸဝ်ႈသီႇဝလီ လၢပ်ႈလီ ပေႃးႁဝ်းပဵၼ်ၵူၼ်းႁိူၼ်းၵူၼ်းယေး ပေႃးႁဝ်းပဵၼ်ၵူၼ်းၽၵ်းၵႃႇယူဝ်းယူဝ်း ႁဝ်းပဵၼ်ၽၵ်းၵႃႇယူဝ်းယူဝ်း ႁဝ်းပဵၼ်ၵူၼ်းႁိူၼ်းၵူၼ်းယေးယူဝ်းယူဝ်းၼႆႉ ပေႃးႁဝ်းပဵၼ်ၵူၼ်းႁႃငိုၼ်းႁႃၶမ်း ႁဝ်းလူဝ်ႇလႆႈၵူဝ်းၵႂၢႆႇ မီးယူႇသၢမ်မဵဝ်းၼႃႇ မီးယူႇသၢမ်မဵဝ်း။ ႁဝ်းလူဝ်ႇလႆႈၵူဝ်းၵႂၢႆႇ ႁဝ်းလူဝ်ႇသိုဝ်ႉမႃးသွင်ႇဝႆႉ ၸပ်းတူဝ်ဝႆႉၵေႃႈလီ ဢဝ်ၵႂႃႇၸွမ်းႁဝ်း ၵႂႃႇႁႃငိုၼ်းၵေႃႈလီ ဝႆႉတီႈႁွင်ႈႁဝ်းၵေႃႈလီ။ ႁဝ်းၶႃႈၵူၼ်းၼိုင်ႈၵေႃႉၼႆႉ လူဝ်ႇလႆႈမီးယူႇသၢမ်မဵဝ်း။ ဢၼ်ၼႆႉတႄႉ တႄႇမိူဝ်ႈပၢၼ်ၸဝ်ႈၾႃႉ ပိူၼ်ႈၵေႃႈလၢတ်ႈဝႆႉၼေႃႈ ပိူၼ်ႈလၢတ်ႈဝႆႉ ပေႃႈထဝ်ႈႁဝ်းၼႃႇ ပေႃႈထဝ်ႈႁဝ်းၼႆႉ ယူႇၼႂ်းၵူၼ်းလူင်ၼေႃႈ လၢတ်ႈဝႃႈ ၵူၼ်းႁဝ်းၶႃႈၵူႈၵေႃႉ လူဝ်ႇလႆႈမီးဝႆႉသၢမ်မဵဝ်း။ ပေႃးမီးဝႆႉသၢမ်မဵဝ်းၼႆႉ ၽႃႇရမီႇ တေႃႇၸူဝ်ႈဢသၢၵ်ႈ တိုၼ်းဢမ်ႇတုၵ်ႉၶၼႆၶႃႈၼေႃႈ။ တေႃႇၸူဝ်ႈဢသၢၵ်ႈ တိုၼ်းဢမ်ႇတုၵ်ႉၶၼႆၶႃႈ။ ပေႃးဝႃႈၽႂ်မီး ဢၼ်သၢမ်မဵဝ်းၼႆၶႃႈၼႃႇ။ ၼႂ်းႁဝ်းမႃးပဵၼ်ၵူၼ်းႁႃငိုၼ်းႁႃၶမ်းၼႆႉ ၵူၼ်းၵူႈၵေႃႉ လူဝ်ႇလႆႈမီးဝႆႉသၢမ်မဵဝ်းၼႆႉၵူၺ်း။ ႁႂ်ႈမီးဝႆႉသၢမ်မဵဝ်းၼႆႉၵေႃႈ လီတႄႉတႄႉယဝ်ႉၶႃႈ၊ လီၵူႈမဵဝ်းယဝ်ႉၶႃႈ။ လူဝ်ႇလႆႈမီးဝႆႉ ၼိုင်ႈ ၸဝ်ႈဢုပၵုတ်ႈၼေႃႈ။ ပေႃးဝႃႈၸဝ်ႈဢုပၵုတ်ႈၼႆႉ ပေႉၽေးၼႃႇ ပေႉၽေး။ ၸဝ်ႈဢုပၵုတ်ႈပေႉၽေး ၵႂႃႇတၢင်းလႂ်ၵေႃႈ လွတ်ႈၽေး လွတ်ႈယၢၼ်ႇၽေး ၵၢင်းယၢၼ်ႇၵၢင်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မီးဝႆႉ ၸဝ်ႈဢုပၵုတ်ႈပေႉၽေး ႁႂ်ႈလႆႈလွတ်ႈၽေးၼႃႇ။ ပေႃးႁဝ်းၵႂႃႇတႂ်ႈမိူဝ်းၼိူဝ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈယဝ်ႉ ႁဝ်းလွတ်ႈၽေးၵူႈမဵဝ်းၵူႈမဵဝ်း။ ၽေးမိူဝ်ႈလုၵ်ႉမိူဝ်ႈၼင်ႈ မိူဝ်ႈယၢင်ႈမိူဝ်ႈပႆ ၽေးမိူဝ်ႈယုမ်ႉမိူဝ်ႈၶူဝ် ၽေးမိူဝ်ႈႁူႉတူဝ် ၽေးမိူဝ်ႈဢမ်ႇႁူႉတူဝ် ႁဝ်းတေလွတ်ႈတႃႇသေႇ။ ၼၼ်ႉပိူၼ်ႈႁွင်ႉဝႃႈ လွတ်ႈၽေးၼႃႇ။ ၼၼ်ႉ ၵူဝ်းၵႂၢႆႇၸဝ်ႈဢုပၵုတ်ႈၼႃႇ။ ဢဝ်သွင်ႇၸပ်းတူဝ်ၵေႃႈလႆႈၼႃႇ၊ ဢဝ်သွင်ႇၸပ်းတူဝ်ၵေႃႈလႆႈ၊ ဢဝ်ဝႆႉတီႈႁွင်ႈႁဝ်း တီႈႁိူၼ်းႁဝ်းၵေႃႈလီ။ ၸဝ်ႈဢုပၵုတ်ႈ လွတ်ႈၽေး၊ ၸဝ်ႈဢုပၵုတ်ႈ ပေႉၽေးၼေႃႈ။ ဢၼ်ၼႆႉ ႁဝ်းလူဝ်ႇသွင်ႇဝႆႉသူၼိုင်ႈၼႃႇ။ ၵႂၢမ်းၵူၼ်းၵူႈပွၵ်ႈ ပိူၼ်ႈသွၼ်ဝႃႈ ၸဝ်ႈဢုပၵုတ်ႈ ပေႉၽေးၼႃႇ။ ထႅင်ႈသူၼိုင်ႈ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ၊ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ။ ၸဝ်ႈသင်ႇၵဵတ်ႈၸေးၼႆႉ ပဵၼ်ၸဝ်ႈရႁၼ်းတႃႇ ဢၼ်ႁၢင်ႈလီလိူဝ်ပိူၼ်ႈ လႄႈ လၢပ်ႈလီလိူဝ်ပိူၼ်ႈပႃးၼိုင်ႈ။ မီးပွၵ်ႈၼိုင်ႈၼႆဝႃႈ ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈႁဝ်း၊ ၽြႃးပဵၼ်ၸဝ်ႈႁဝ်းၼႆႉ လုၵ်ႉမိူင်းၼိုင်ႈလႄႈ မိူင်းၼိုင်ႈ ပႆတၢင်းၵႂႃႇၼႂ်းထိူၼ်ႇၼႂ်းၶိူဝ်း။ ရႁၢၼ်းၸဝ်ႈ သင်ႇၶႃႇၸဝ်ႈၼႆႉ ၵႂႃႇၸွမ်းၽြႃးပဵၼ်ၸဝ်ႈၼႆႉ 500 တူၼ်ၼႆၶႃႈဝႃႈ၊ 500 ၸဝ်ႈ။ ၵမ်းၼႆႉ မီးပွၵ်ႈၼိုင်ႈ ပိူၼ်ႈတေၵႂႃႇသဵၼ်ႈတၢင်းသွင်သဵၼ်ႈ။ ၵူၼ်းၼႄတၢင်းဝႃႈ ပေႃးႁဝ်းၵႂႃႇသဵၼ်ႈၼိုင်ႈၼႆႉ ၸဵဝ်းၽႅဝ် ၸဵဝ်းၽႅဝ်။ ၵူၺ်းၵႃႈ ပေႃးမီးႁိူဝ်း ၸင်ႇၵွႆႈၵႂႃႇလႆႈ၊ ပေႃးဢမ်ႇမီးႁိူဝ်း ဢမ်ႇၸၢင်ႈၵႂႃႇ။ သဵၼ်ႈတၢင်းထႅင်ႈသဵၼ်ႈၼိုင်ႈသမ်ႉ ၼၢၼ်းၽႅဝ် ဝၢၼ်ႈၵူၼ်းၵေႃႈၼမ် တၢင်းၵႂႃႇၵေႃႈၵူတ်ႉ ၵူၺ်းၵႃႈ ဝၢၼ်ႈၵူၼ်းၼမ်။ ၵူၼ်းၸိူဝ်းဢၼ်ႁဝ်းတေၽၢၼ်ႇၵႂႃႇဝၢၼ်ႈၵူၼ်းၼႆႉသမ်ႉ ၶဝ်ဢမ်ႇပႆႇႁူႉၸၵ်းၽြႃးၼႃႇ၊ လွင်ႈလူႇလွင်ႈတၢၼ်းၼႆႉ ၶဝ်ဢမ်ႇပႆႇႁူႉ။ ၵမ်းၼႆႉ ၸဝ်ႈရႁၢၼ်းၸဝ်ႈ 500 ၸဝ်ႈလႄႈတင်း ၽြႃးပဵၼ်ၸဝ်ႈ တေၵျွၵ်ႉၵႂႃႇ သဵၼ်ႈတၢင်းဢၼ်မီးဝၢၼ်ႈၵူၼ်းၼမ်ၼမ်ၼႃႇ။ ၽြႃးပဵၼ်ၸဝ်ႈထၢမ်ဝႃႈ ၸဝ်ႈသင်ႇၵဵတ်ႈၸေး ၸွင်ႇမႃးၸွမ်းယူႇႁႃႉၼႃႇ။ ၽြႃးပဵၼ်ၸဝ်ႈၼႆႉ တေထၢမ်သွင်သူၼႃႇ၊ တေထၢမ်သွင်သူ။ မၢင်ပွၵ်ႈ မၼ်းၸဝ်ႈထၢမ်ဝႃႈ ၸဝ်ႈသီႇဝလီႇ ၸွင်ႇမႃးၸွမ်းႁႃႉၼႆ။ ပေႃးဝႃႈ ၸဝ်ႈသီႇဝလီႇမႃးၼႆ ပွင်ႇဝႃႈ လၢပ်ႈလီၼႃႇ။ ၵႂႃႇတၢင်းလႂ်ၵေႃႈယဝ်ႉ ၸဝ်ႈရႁၢၼ်း 500 ၼႆႉ မၢၵ်ႇမႆႉမၢၵ်ႇတွၵ်ႇၼႆႉ ပိူၼ်ႈဢဝ်မႃးလူႇမႃးတၢၼ်း လွင်ႈဢေႃးၸႃႇဢႃႇႁႃႇရၼႆႉ တဵမ်တီႈၼႆဝႃႈ။ ယဝ်ႉၵေႃႈ မီးပွၵ်ႈၼိုင်ႈ ၸဝ်ႈသီႇဝလီႇၼႆႉသမ်ႉ ၵႂႃႇတၢင်းၼိုင်ႈၼႃႇ။ ၽြႃးပဵၼ်ၸဝ်ႈႁူႉဝႃႈ ၸဝ်ႈသီႇဝလီႇဢမ်ႇမႃး မိူဝ်ႈၼႆႉတႄႉ ၵႂႃႇထႅင်ႈတၢင်းၼိုင်ႈယဝ်ႉ။ ၵူၺ်းၵႃႈ ထၢမ်ႁႃၸဝ်ႈသင်ႇၵဵတ်ႈၸေး ၸွင်ႇမႃးၼႆၶႃႈဝႃႈ။ ပေႃးဝႃႈထၢမ်ၸဝ်ႈသင်ႇၵဵတ်ႈၸေးမႃးၶႃႈဢေႃႈ။ ၽြႃးပဵၼ်ၸဝ်ႈဝႃႈ ဢိူဝ်ႈ ပေႃးသင်ႇၵဵတ်ႈၸေးမႃးၼႆ ၵႂႃႇတၢင်းၼႆႉလႃႈ၊ ၵႂႃႇတၢင်းၵူတ်ႉၵူတ်ႉၼႆႉလႃႈ၊ တေလႆႈႁူပ်ႉၵူၼ်းဝၢၼ်ႈၵူၼ်းမိူင်းၼမ်။ ၵွပ်ႈပိူဝ်ႈဝႃႈ ပေႃးသင်ႇၵဵတ်ႈၸေး ပႃးမႃးၸွမ်းၼႆ ၵူၼ်းလူႇၵူၼ်းတၢၼ်းၼမ်၊ လွင်ႈၵိၼ်တၢင်းယမ်ႉၼႆႉ ဢမ်ႇလႆႈၼွင်ႇတႃႉယဝ်ႉၼႃႇ။ မၼ်းပွင်ႇဝႃႈ ၵႂၢမ်းသွင်ၶေႃႈၼႆႉ မၼ်းပွင်ႇဝႃႈ ၸဝ်ႈသင်ႇၵဵတ်ႈၸေး လႄႈတင်းၸဝ်ႈသီႇဝလီႇၼႆႉ ပဵၼ်ၸဝ်ႈဢၼ်မဵတ်ႉတႃႇလီ လၢပ်ႈလီမိူၼ်ၵၼ်ၼၼ်ႉၶႃႈဢေႃႈ။ ဢထိပ်ႉပႄႇပွင်ႇဝႃႈၸိူင်ႉၼၼ်။ လႄႈ ၸဝ်ႈသင်ႇၵဵတ်ႈၸေးၵေႃႈ လႆႈၸွမ်းရႁၢၼ်း 500 လႄႈတင်းၽြႃးပဵၼ်ၸဝ်ႈၵႂႃႇ။ ပိူၼ်ႈမႃးလူႇမႃးတၢၼ်းသမ်ႉ ပေႃးၵိၼ်သုမ်းသဵင်ႈလႆႈၼၼ်ႉၼႃႇၼေႃႈ။ ၼႃႇ ၼၼ်ႉၼႃႇ ၸဝ်ႈ ပေႃးၽႂ်မီး သင်ႇဢုပၵုတ်ႈ ပေႉၽေး သင်ႇၵဵတ်ႈၸေး သထေးတေႃႇၸူဝ်ႈၼႆႉ ၵႂၢမ်းပိူၼ်ႈဝႃႈဝႆႉၸိူင်ႉၼၼ်။ သင်ႇၵဵတ်ႈၸေးၼႆႉ တီႈၼႂ်းမိူင်းၶႄႇၼႆႉ ပိူၼ်ႈၵူဝ်းၵႂၢႆႇၸဝ်ႈပႃးၼႆႉၶႃႈ မိူင်းၶႄႇၼႆႉ ၵူၼ်းၵမ်ႈၽွင်ႈၼႃႇ ဢမ်ႇႁူႉၸၵ်းၸိုဝ်ႈၸဝ်ႈလႄႈ ၵူၼ်းၵမ်ႈၽွင်ႈႁၼ်ဝႃႈ ၽြႃးပီးၼႆၵေႃႈႁွင်ႉၼေႃႈ ၽြႃးပီးၼႆႉ ဢၼ်တႄႉတႄႉၼႆႉ ပဵၼ်တၶူဝ်းၸဝ်ႈဝႆႉ ဢၼ်ပီးပီးၼႆႉ တူဝ်ၸဝ်ႈၼႆႉႁၢင်ႈလီၼႃႇ တူဝ်ၸဝ်ႈႁၢင်ႈလီၼႃႇ လဝ်ႈၼႃႇ ႁၢင်ႈလီၼႃႇ ၵူၺ်းၵႃႈ မၼ်းၸဝ်ႈၼႆႉပဵၼ်ၵူၼ်းႁၢင်ႈလီႁေ မၼ်းယူႇယၢပ်ႇဢႃႈ မၼ်းယူႇယၢပ်ႇ ၵူၼ်းႁၢင်ႈလီၼႆႉယူႇယၢပ်ႇၼႃႇ ၵူၼ်းႁၢင်ႈလီၼႆႉယူႇယၢပ်ႇၼႃႇ ၵႂႃႇတၢင်းလႂ်ၵေႃႈပိူၼ်ႈၸွမ်းတူၺ်း ၵႂႃႇတၢင်းလႂ်ၵေႃႈပိူၼ်ႈၸွမ်းတူၺ်း ၵႂႃႇတၢင်းလႂ်ၵေႃႈပိူၼ်ႈၸွမ်းဝႆႈၸွမ်းလူႇ ပေႃးၵႂႃႇတုင်းသွမ်းၼႆၵေႃႈ ၵူၼ်းမႃးလူႇၼႆႉ ယႃႇႁၢၼ်းၵႂႃႇၸွမ်းၵၼ်ပဵၼ်ထႅဝ်ၼႆႉ မၼ်းၸဝ်ႈၼႆႉဢဝ်ပေႃးဢမ်ႇပေႉလႄႈၼႃႇ မၼ်းၸဝ်ႈဢဝ်ဢမ်ႇပေႉလႄႈ တၢင်ႇပႃးၼႆႉ ပိူၼ်ႈသမ်ႉသႂ်ႇႁႂ်ႈၼႆ မၼ်းၸဝ်ႈမိူဝ်းဝႆႈၽြႃးပဵၼ်ၸဝ်ႈသေ လၢတ်ႈဝႃႈ ၸဝ်ႈၽြႃးပဵၼ်ၸဝ်ႈ ၶႃႈႁဝ်းဢမ်ႇၶႂ်ႈႁၢင်ႈလီၶႃႈ ၶႃႈဢမ်ႇၶႂ်ႈႁၢင်ႈလီ ပေႃးႁၢင်ႈလီၼႆယူႇယၢပ်ႇၼႃႇ ၵႂႃႇတၢင်းလႂ်ၵေႃႈ ၵူၼ်းမႃးၵိတ်ႇၵွတ်ႇၼႃႇ မၼ်းယူႇယၢပ်ႇၼႃႇ ၶႃႈဢမ်ႇၶႂ်ႈႁၢင်ႈလီ။ ၽြႃးပဵၼ်ၸဝ်ႈၸင်ႇဝႃႈ ပေႃးၸဝ်ႈႁဝ်းဢမ်ႇၶႂ်ႈႁၢင်ႈလီၵေႃႈ ၼင်ႈသမႃႇထိ ထူၺ်ႈၸႂ်ၶဝ်ႈယၢဝ်းယၢဝ်း ၼင်ႈသမႃႇထိ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ၶဝ်ႈၼႃႇ ဢထိထၢၼ်ႇဝႃႈ ၶႃႈတေထူၺ်ႈၸႂ်ၶဝ်ႈႁႂ်ႈ ပေႃးပိူၼ်ႈတူၺ်းၶႃႈၼႆ ႁႂ်ႈ ဢူဝ်းယူဝ်ႉ ပုမ်ယၢၼ်ႇဢူဝ်းယူဝ်ႉ ပီးဢူဝ်းထူဝ်ႉ မၼ်းၸဝ်ႈဢထိထၢၼ်ႇၸိူင်ႉ မၼ်းၸဝ်ႈၼင်ႈသမႃႇထိႁေ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ႁဵတ်းႁႂ်ႈတၶူဝ်း တူဝ်ၸဝ်ႈၼႆႉ ပေႃးပိူၼ်ႈတူၺ်းၼႆႉ ပီး ပီးတႄႉပီးဝႃႈ ၼႃႇ ၼၼ်ႉၼႃႇ မၼ်းပဵၼ်တၶူဝ်းၸဝ်ႈၵူၺ်း မၼ်းၸဝ်ႈႁဵတ်းပဵၼ်ဢဝ်ႁင်းၵူၺ်း မၼ်းၸဝ်ႈႁၢင်ႈလီၼႃႇ မၼ်းၸဝ်ႈသပၢႆႇၼႃႇ။ မၼ်းၸဝ်ႈပဵၼ်ၵူၼ်းႁၢင်ႈလီ ၵူၼ်းလဝ်ႈလႄႈ မၼ်းယူႇယၢပ်ႇ ဝႃႈလဝ်ႈၼႆႉ ၵႂႃႇတၢင်းလႂ်ၵေႃႈ ဢၼ်ၵိတ်ႇၵွတ်ႇၼမ်ၼႃႇ မၼ်းၸဝ်ႈႁဵတ်းႁႂ်ႈပီးဝႆႉ ၸႃႉၵႃႈၼမ် ၵူၼ်းမၢင်ၵေႃႉၶဝ်ႁွင်ႉဝႃႈ ၽြႃးပီးၼႆၵေႃႈႁွင်ႉၼႃႇ ၵူၼ်းၵမ်ႈၼမ်ႁွင်ႉဝႃႈ ၽြႃးပီးၼႃႇ။ ပဵၼ်တၶူဝ်းၸဝ်ႈႁဵတ်းပဵၼ်ႁင်းၵူၺ်း ၸဝ်ႈသင်ႇၵဵတ်ႉၸေး တူဝ်ၶိင်းၵွႆလီ တီႈတၵ်းၼႄးမဝ်ႇၸပ်း မႃႇတူႇၵႃႇယိင်းၸၢႆး ယွၼ်းပႅင်း ဢေႇႁႃႇၵူႈဝၼ်း ငၢႆးတူၵ်းၸိုဝ်ႈ ၶဝ်ႈၼမ်ႉဢမ်ႇပဵၼ်ၵိၼ် ၶိၼ်ၸႂ်ၶေႃးႁႃၸဝ်ႈ ပိူဝ်ႈဝႃႈ ယွၼ်ႉပိူဝ်ႈဝႃႈ ၸဝ်ႈႁဝ်းႁၢင်ႈလီတၢင်ႇ ၸွႆႉၼၢတ်ႈၶႂၢင်ႁူမ်ၸူမ်း သၢဝ်လႄႇပိုတ်ႇႁူဝ်ၼူမ်းၸူးၸဝ်ႈ ဢုမ်ႇၽႃႉ သႂႃႇႁူမ်တိတ်း ၵူၼ်းမိူင်းႁၵ်ႉ ႁၵ်ႉၸဝ်ႈသင်ႇၵဵတ်ႉၸေး ႁၵ်ႉၼင်ႇၼမ်ႉႁၵ်ႉပႃ ႁၵ်ႉၼင်ႇသိူဝ်ႁၵ်ႉၶိင်း ႁၵ်ႉၼင်ႇလိင်းႁၵ်ႉမႆႉ ၼႆႉ ဝၼ်းၼႃႇ ပိူၼ်ႈႁၵ်ႉၸဝ်ႈၼႆႉ ႁၵ်ႉမိူၼ်ႁိုဝ်ဝႃႈ ပိူၼ်ႈႁၵ်ႉၸဝ်ႈသင်ႇၵဵတ်ႉၸေးၼႆႉ ႁၵ်ႉမိူၼ်ၼင်ႇလိင်းႁၵ်ႉတူၼ်ႈမႆႉဝႃႈ ႁၵ်ႉမိူၼ်ၼင်ႇၼမ်ႉႁၵ်ႉပႃ ႁၵ်ႉမိူၼ်ၼင်ႇသိူဝ်ႁၵ်ႉၶိင်းၼႆဝႃႈ။ ၶိင်းဢၼ်ဝႃႈၼၼ်ႉ သိူဝ်ၼႆႉ ၶဝ်ႁၵ်ႉတူဝ်ႁၵ်ႉၶိင်းၶဝ်ၼၼ်ႉၶႃႈ။ ႁၵ်ႉမိူၼ်ၼင်ႇသိူဝ်ႁၵ်ႉၶိင်း ႁၵ်ႉမိူၼ်ၼင်ႇလိင်းႁၵ်ႉမႆႉ ႁၵ်ႉၼင်ႇမိူၼ်ပႃ ႁၵ်ႉမိူၼ်ၼင်ႇပႃႁၵ်ႉၼမ်ႉၼႃႇ ႁၵ်ႉမိူၼ်ၼင်ႇဢူးပဵမ်ႇႁၵ်ႉသၢမ်လေႃး ၸိူဝ်းၼႆႉ။ ပေႃးဝႃႈၵူၼ်းၼႆႉႁၵ်ႉၸဝ်ႈၼႃႇ ၵႂႃႇလႂ်ၵေႃႈၵူၼ်းႁၵ်ႉၼမ်ၼႃႇ ၸဝ်ႈသင်ႇၵဵတ်ႉၸေးၼႆႉ ၵႂႃႇတၢင်းလႂ်ၵေႃႈ ၵူၼ်းႁၵ်ႉၼမ်ၼႃႇ။ ၸဝ်ႈဝႃႈ မဵတ်ႉတႃႇလီၼႃႇ။ ပေႃးၽႂ်မီးသၢမ်ၸဝ်ႈၼႆႉ ၸဝ်ႈဢုပၵုတ်ႈ ပေႉၽေး ၸဝ်ႈသင်ႇၵဵတ်ႉၸေး သထေးတေႃႇၸူဝ်ႈၼႃႇ။ ၵမ်းၼႆႉ ၸဝ်ႈသီႇဝလီႇၼႃႇ၊ ၸဝ်ႈသီႇဝလီႇၼႆႉ လၢတ်ႈလီ ၵႃႇထႃႇၸဝ်ႈသီႇဝလီႇၼႆႉ လၢတ်ႈဝႃႈ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢူင်း တူၼ်ၶူးလူင်ၸဝ်ႈသီႇဝလီႇ တူၼ်ၶူးလူင်ၸဝ်ႈသီႇဝလီႇ မိုဝ်းယိပ်းဝီးတႃႇဝႃႇ ၵူးၵႂႃႇ ပႃႈတၢင်းတႂ်ႈ ပိူၼ်ႈၸူမ်းလိူဝ် ၵူးမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း ၵူးမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇပိူၼ်ႈၸူမ်းၵၢပ်ႈ ထၢပ်ႈထၢပ်ႈ မူႇၽီသၢင် ၵူၼ်းမိူင်းၶူင်းၵၢင်ဢွၼ်ၵၼ်ယွင်ႈ ပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ပိူၼ်ႈပႅင်းၼင်ႇသႅင်ၼီႇလႃႇ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်တၢင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ ပိယမ်မမ သႂႃႇႁူမ်ႁူမ် ၼႃႇ။ ၼႆႉပဵၼ်ၵႃႇထႃႇၸဝ်ႈသီႇဝလီ။ ၸဝ်ႈသီႇဝလီၼႆႉ ၼမ်ၼႃႇ မီး 10 ပုၵ်ႉၼႃႇ မၼ်းမိူၼ်ၵၼ်ႁႄႉပုၵ်ႉ မီး 10 ပုၵ်ႉၼႃႇ ၵူၺ်းၵႃႈလီၵူႈပုၵ်ႉ လၢတ်ႈဢၼ်လႂ်ၵေႃႈလႆႈၼႃႇ။ ဢၼ်ၼႆႉ ၸဝ်ႈသီႇဝလီ လၢပ်ႈလီ ႁဝ်းပဵၼ်ၵူၼ်းႁိူၼ်းယူဝ်းယူဝ်း ႁဝ်းပဵၼ်ၵူၼ်းၵျွင်းဢုပၵႃႇ ၽၵႃႇယူဝ်းယူဝ်းၼႆႉ ႁဝ်းလူဝ်ႇမီးသၢမ်ၸဝ်ႈၼႆႉ ၼႆဝႃႈ ၵူၼ်းထဝ်ႈလၢတ်ႈဝႆႉ။ ပေႃးၽႂ်မီးသၢမ်ၸဝ်ႈၼႆႉ တေႃႇၸူဝ်ႈသၢၵ်ႈ ဢမ်ႇတုၵ်ႉၶၼႃႇ။ မီးၸဝ်ႈသီႇဝလီ မီးၸဝ်ႈဢုပၵုတ်ႈ မီးၸဝ်ႈသင်ႇၵေႇၸေးၼႃႇ မီးသၢမ်ၸဝ်ႈၼႆႉ မီးသၢမ်ၸဝ်ႈၼႆႉဝႆႉ။ ဢၼ်ၼႆႉဝႆႉၸပ်းတူဝ်ၵေႃႈလႆႈ ဝႆႉၸပ်းႁိူၼ်းၵေႃႈလႆႈၼႃႇ။ မိူဝ်ႈၼႆႉလၢတ်ႈ ဢၼ်ၶႅမ်ႉၶႅမ်ႉ ပဵၼ်သွင်ႁူဝ်ၶေႃႈ။ ႁူဝ်ၶေႃႈထီႉၼိုင်ႈ ၵူၼ်းၼႂ်းႁိူၼ်း ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၼွၼ်းႁႂ်ႈမႅၼ်ႈတၢင်းမၼ်း။ ဢၼ်ၼႆႉၶေႃႈထီႉၼိုင်ႈ။ ၶေႃႈထီႉသွင် ပေႃးၽႂ်မီးသၢမ်မဵဝ်းၼႆႉ တေႃႇၸူဝ်ႈသၢၵ်ႈ ဢမ်ႇတုၵ်ႉၶ။ ၼႆႉၵေႃႈ ၸဝ်ႈသီႇဝလီၼႃႇ။ ၶေႃႈထီႉၼိုင်ႈ ဢူင်းထီႉၼိုင်ႈ ၸဝ်ႈသီႇဝလီ၊ ဢူင်းထီႉသွင် ၸဝ်ႈသင်ႇၵေႇၸေး၊ ဢူင်းထီႉသၢမ် ၸဝ်ႈဢုပၵုတ်ႈၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၸဝ်ႈဢုပၵုတ်ႈ ပေႉၽေး၊ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ၊ ၸဝ်ႈသီႇဝလီ လၢပ်ႈလီၼႃႇ။ ၵႃႇထႃႇဝႆႈၶဝ်ၵေႃႈမီးၼႃႇ၊ ၵႃႇထႃႇဝႆႈၶဝ်ၵေႃႈမီးတင်းသၢမ်ၸဝ်ႈ။ ၵႃႇထႃႇၸဝ်ႈဢုပၵုတ်ႈၼႆႉၵေႃႈ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုပၵုတ်ႉၸ မႁႃႇထေႇရေႃး တေႇဝတႃႇ ၼရပူႇၸိတေႃး သေႃးရႁေႃး ပဵတ်ႉၸယႃႇတီႇၼင်ႇ မႁႃႇလႃႇၽင်ႇ ၽဝၼ်ႇတုမေႇ။ ဝႆႈၸဝ်ႈဢုပၵုတ်ႈၵေႃႈမီး၊ ဝႆႈၸဝ်ႈသင်ႇၵေႇၸေးၵေႃႈမီး၊ ဝႆႈၸဝ်ႈသီႇဝလီၵေႃႈမီး၊ မီးတင်းသၢမ်ဢၼ်။ ၵူၺ်းၵႃႈ တေဝႆႈၸဝ်ႈပႃးလႂ်ၵေႃႈ ႁႂ်ႈလွတ်ႈ ၼမေႃး တသ်သ သၢမ်ၵမ်း ယဝ်ႉၸင်ႇၵွႆႈလွတ်ႈ ၵႃႇထႃႇၸဝ်ႈ ယဝ်ႉၸင်ႇၵွႆႈဝႆႈၼႃႇ။ ၵႃႇထႃႇၸဝ်ႈဢုပၵုတ်ႈၵေႃႈ မီးႁင်းၵူၺ်း၊ ၵႃႇထႃႇၸဝ်ႈသီႇဝလီၵေႃႈ မီးႁင်းၵူၺ်း၊ ၵႃႇထႃႇၸဝ်ႈသင်ႇၵေႇၸေးၵေႃႈ မီးႁင်းၵူၺ်း။ မီးသၢမ်မဵဝ်း ဢၼ်လုင်းသြႃႇတၢင်ႇလၢတ်ႈသူၸဝ်ႈၼႆႉၵေႃႈ လီၼႃႇယဝ်ႉ၊ တေႃႇၸူဝ်ႈသၢၵ်ႈ ဢမ်ႇတုၵ်ႉၶယဝ်ႉၼႃႇ။ ဝတ်ႉထုမွင်းၶူၼ်း ဝတ်ႉထုမွင်းၶူၼ်း ၶူဝ်းသွင်ႇ ၶူဝ်းသွင်ႇၼႆႉ ပေႃးႁဝ်းတေဢဝ် ၵူႈမဵဝ်းၵူႈမဵဝ်းၼႆႉ မၼ်းၼမ်ၼႃႇၼႃႇ။ ပေႃးမၼ်းၼမ်ၼႃႇၼႆႉ ဢဝ်ၵႂႃႇ ဢဝ်ပႆၵေႃႈၼၵ်းၼႃႇ၊ ဢဝ်ၵႂႃႇဢဝ်ပႆၵေႃႈၼၵ်း၊ ဢဝ်သၢမ်ဢၼ်ၼႆႉၵေႃႈလႆႈဢႃႇၼႃႇ။ ၵူၺ်းၵႃႈ လီၵူႈဢၼ်ၼႃႇ၊ လီၵူႈဢၼ် လီၵူႈမဵဝ်း လီၵူႈဢၼ် လီၵူႈမဵဝ်း။ ၶႂ်ႈမီးၸိူင်ႉႁိုဝ်ၵေႃႈလႆႈ မၼ်းတိုၼ်းလီ။ ၵႂၢမ်းတႆးႁဝ်းပိူၼ်ႈဝႃႈ လီယဝ်ႉလီထႅင်ႈၼႃႇ၊ လီယဝ်ႉလီထႅင်ႈ လီယဝ်ႉလီထႅင်ႈ။ မၢၵ်ႈမီးယဝ်ႉ မၢၵ်ႈမီးထႅင်ႈ မၢၵ်ႈမီးယဝ်ႉ မၢၵ်ႈမီးထႅင်ႈ။ ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈၼႃႇ၊ ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈ။ ႁိူဝ်ႈႁိူင်းယဝ်ႉ ႁိူဝ်ႈႁိူင်းထႅင်ႈ။ ၸႃႉယဝ်ႉ ၸႃႉထႅင်ႈ၊ ၸႃႉယဝ်ႉ ၸႃႉထႅင်ႈ။ လီယဝ်ႉလီထႅင်ႈၼႃႇ၊ လီယဝ်ႉလီထႅင်ႈ၊ ၶႅမ်ႉယဝ်ႉၶႅမ်ႉထႅင်ႈၼႃႇ။ ႁႂ်ႈမီးသၢမ်ၸဝ်ႈၼႆလႄႈၼႃႇ။ ဢၼ်ပဵၼ် တီႈမိူင်းထႆးသမ်ႉ တီႈမိူင်းထႆးၼႆႉ ၵူၼ်းဢၼ်လဵပ်ႈႁဵၼ်း လွင်ႈပၢႆးမၢၵ်ႈမီး ပုၼ်ႈတႃႇ ၼႂ်းၵမ်ႇၽႃႇၼႆႉ ၼႃႇ ၼႂ်းၵမ်ႇၽႃႇ ဢၼ်ၸဝ်ႈၵႂႃႇၵူႈမိူင်း ၵူႈမိူင်းၵႃႈ ၵႂႃႇၵူႈမိူင်း မိူင်းလႂ်ပၢႆးမၢၵ်ႈမီးလီၵေႃႈ ၵႂႃႇလူင်းတိုၼ်းတီႈၼၼ်ႈ ၵႂႃႇၵႃႉၶၢႆတီႈၼၼ်ႈ။ မိူင်းလႂ်ပၢႆးမၢၵ်ႈမီးၶႅမ်ႉၵေႃႈ ၵႂႃႇႁဵတ်းၵႃႈၼၼ်ႈ။ ၶၢႆႉၵႂႃႇမိူင်းၼိုင်ႈယဝ်ႉမိူင်းၼိုင်ႈ မၼ်းၵႂႃႇၵူႈမိူင်းၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ မိူင်းတူႇပၢႆးၼႆႉဝႃႈ မိူင်းဢၼ်ဢွၵ်ႇၼမ်ႉမၼ်းၼႆႉ မိူင်းတူႇပၢႆးၼႆႉ ပဵၼ်မိူင်းသထေးလူင် ႁႃငိုၼ်းလႆႈၼမ်လိူဝ်ပိူၼ်ႈ ႁႃငိုၼ်းလႆႈငၢႆႈလိူဝ်ပိူၼ်ႈ။ မၼ်းၵေႃႈ ၵႂႃႇယူႇမႃး 10 ပီပၢႆဢႃႉၼႃႇ ၵူၼ်းၵေႃႉၼႆႉၼႃႇ ၵႂႃႇယူႇတီႈမိူင်းတူႇပၢႆး။ တီႈလႂ်ပိူၼ်ႈဝႃႈ ပၢႆးမၢၵ်ႈမီးလီၼႆႉ ၼႂ်းၵမ်ႇၽႃႇၼႆႉ မၼ်းၵေႃႈယၢမ်ႈၵႂႃႇယူႇမႃးၼႃႇ။ မိူဝ်ႈလဵဝ်ၼႆႉ မႃးယူႇတီႈမိူင်းၵွၵ်ႇ မႃးယူႇတီႈၵုင်းထဵပ်ႈၼႃႇ။ မၼ်းလႆႈမႃးတူၺ်းပေႇတၢင်ႇ တီႈသြႃႇမိူင်းလီ ႁဝ်းၵေႃႈလႆႈဢုပ်ႇၵၼ် လႆႈဢုပ်ႇၵၼ်လွင်ႈ ၼႂ်းလုမ်ႈၾႃႉၼႆႉ ၼႂ်းၵမ်ႇၽႃႇၼႆႉ ပေႃးပဵၼ်တႆးႁဝ်းၼႆႉ လုင်းသြႃႇၵေႃႈ တေလၢတ်ႈၼႄဝႃႈ ပေႃးပဵၼ်တႆးတႄႉ ၵူၼ်းထဝ်ႈလၢတ်ႈဝႆႉဝႃႈ ပေႃးမီးသၢမ်ၸဝ်ႈၼႆႉ ဢမ်ႇတုၵ်ႉၶ တေႃႇၸေႃႇသၢၵ်ႈ ဢမ်ႇတုၵ်ႉၶ။ ၵွပ်ႈပိူဝ်ႈမၼ်းၸဝ်ႈထၢမ်မႃးဢွၼ်တၢင်း မၼ်းၸဝ်ႈဝႃႈ သူႁဵတ်းသြႃႇမႃး တင်ႈတႄႇဢသၢၵ်ႈ 19 တေႃႇထိုင်ဢသၢၵ်ႈ 60 ၼႆႉ မီးတူဝ်ထူပ်းၼမ် မီးလွင်ႈႁဵၼ်းႁူႉၼမ်။ ၶႃႈတေယွၼ်းထၢမ်ပဵၼ်တၢင်းႁူႉမဵဝ်းၼိုင်ႈ။ ၶႃႈပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၼႃႇ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ပေႃးတၢင်းထႆးၼႆႉ ပိူၼ်ႈႁွင်ႉဝႃႈ ၼၵ်ႉထုရၵိတ်ႉယႂ်ႇ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးယႂ်ႇ ဢမ်ႇယူႇၵပ်းတီႈၼႃႇ ဢမ်ႇမီး ထႃႇၼၸွႆး တေႇတၸွႆး မိူင်းၸွႆး ယူႇၵႃႈလႂ်ၵႃႈၼၼ်ႉ ၸႃႉ ပဵၼ်ၵူၼ်းဢၼ်ၵႂႃႇၵူႈတီႈၼႂ်းၵမ်ႇၽႃႇ။ မိူင်းၶႄႇ ပၢႆးမၢၵ်ႈမီးလီၵေႃႈ ၵႂႃႇလူင်းတိုၼ်းမိူင်းၶႄႇ။ မိူင်းတူႇပၢႆး ပၢႆးမၢၵ်ႈမီးလီၵေႃႈ ၵႂႃႇလူင်းတိုၼ်းမိူင်းတူႇပၢႆး။ မိူင်းၵွၵ်ႇ ၵုင်းထဵပ်ႈ ပၢႆးမၢၵ်ႈမီးလီၵေႃႈ မႃးလူင်းတိုၼ်းႁေ ယူႇၵုင်းထဵပ်ႈ ယူႇၵႂႃႇ ၸူဝ်ႈၶၢဝ်း ၸူဝ်ႈၶၢဝ်း ၸိူင်ႉၼႆၵူၺ်းၼႃႇ။ ထၢမ်လုင်းသြႃႇ လုင်းသြႃႇၵေႃႈဝႃႈ ပေႃႈမႄႈၵူၼ်းထဝ်ႈ လႆႈလၢတ်ႈဝႆႉၼႂ်း ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ သိုပ်ႇတၢမ်းလၢမ်းမႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ ၵႂၢမ်းသိုပ်ႇၵႂၢမ်း ၵူၼ်းသိုပ်ႇၵူၼ်းတႄႉ လၢတ်ႈဝႃႈ ပေႃးမီးသၢမ်ၸဝ်ႈၼႆႉ ဢမ်ႇတုၵ်ႉၶၶႃႈ။ မီးၸဝ်ႈဢုပၵုတ်ႈ မီးၸဝ်ႈသင်ႇၵေႇၸေး မီးၸဝ်ႈသီႇဝလီႇ။ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ၊ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈဢုပၵုတ်ႈ ပေႉၽေး ၸိူင်ႉၼႆၶႃႈဢေႃႈ ၼႆ တတ်းၵမ်းၵၼ်ၼႃႇ။ ႁႄႇလူဝ်ႇ။ ဢေႃႈ ပႆၶႃႈၵူၺ်း။ မႃးထိုင်မိူဝ်ႈၼႆႉၵေႃႈ 11 မူင်းၵႂႃႇ ထိုင် 11 မူင်းၵႂႃႇ။ လႆႈယူႇ တေဢဝ်လူႇၼႃႇ ဢုၼ်ႇသႂ်ႇၼႂ်းမေႃႈ လူႇၽႅၼ်ႇၸဝ်ႈ ၼိုင်ႈၶိုၼ်း ၼိုင်ႈၶိုၼ်း မႂ်ႇလူႇ။ ဢေႃႈၶႃႈ ၸႂ်ႈၶႃႈ။ ပေႃး ပၢႆသၼီးၼႆႉ ၶဝ်ပိုတ်ႇ 11 မူင်းဢႃႈ 11 မူင်းမႃးဢေႃႈၶႃႈ။ ဢေႃႈၶႃႈ ၸူမ်းၶႃႈ ၶွပ်ႈၶုၼ်းၶႃႈ ဢေႃႈၶႃႈ။ ယဝ်ႉၵေႃႈ လုင်းသြႃႇၵေႃႈ လႆႈလၢတ်ႈၼႄမၼ်းၸဝ်ႈဝႃႈ သၢမ်မဵဝ်းၼႆႉ ၵမ်းၼႆႉ မၼ်းၸဝ်ႈၶိုၼ်းလၢတ်ႈဝႃႈ တူဝ်ၸဝ်ႈၼႆႉ လူၺ်ႈသုၼ်ႇတူဝ်ၸဝ်ႈၼႆႉ ဢၼ်ၵႃႈၸူဝ်ႈလႆႈႁဵၼ်းႁူႉ ၵႃႈၸူဝ်ႈလႆႈႁူႉဝႃႈ မိူင်းၵူၼ်းၼႆႉ ႁဵတ်းၵၢၼ်မၢၵ်ႈမီး လႆႈၵႃႉလႆႈၶၢႆ လႆႈႁူပ်ႉၵူၼ်းတင်းၼမ် လႆႈဢုပ်ႇၵူၼ်းတင်းၼမ်မႃး။ ဢၼ်ၵူၼ်းၼႂ်းၵမ်ႇၽႃႇ ဢၼ်ထိုဝ်သႃႇသၼႃႇပုတ်ႉမိူၼ်ၵၼ်ၼႆႉ ၵႂႃႇဝႆႈၼႆႉ မီးသၢမ်မဵဝ်းၼႆၶႃႈဝႃႈ။ ၵႂႃႇမိူင်းလႂ်ၵေႃႈယဝ်ႉ ၵႂႃႇမိူင်းၵျႃႇပၢၼ်ႇၵေႃႈယဝ်ႉ ၵႂႃႇမိူင်းၶႄႇၵေႃႈယဝ်ႉ ၼႃႇ မႃးမိူင်းထႆးၵေႃႈယဝ်ႉ ပေႃးဝႃႈပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးမိူၼ်ၵၼ် ၵႂႃႇၸွမ်းၵၼ်ၼႆႉ ပေႃးၶဝ်ၵႂႃႇလူင်းၶိူင်ႈမိၼ်ယဝ်ႉၼႆ ဢၼ်ၶဝ်ၵႂႃႇဝႆႈၼႆႉ မီးသၢမ်မဵဝ်းၶႃႈဝႃႈ။ ဢၼ်ၶဝ်ၵႂႃႇႁႃဝႆႈၼႆႉၼႃႇ။ ၼမ်ႇပၢတ်ႈၼိုင်ႈ ဢွၼ်တၢင်းသုတ်းၼႃႇၶႃႈ ဢွၼ်တၢင်းသုတ်း ဢွၼ်တၢင်းပိူၼ်ႈ ပေႃးၵႂႃႇလူင်းၶိူင်ႈမိၼ်ယဝ်ႉၼႆ ၶဝ်တေၵႂႃႇႁဵတ်းသၢမ်ၼဵဝ်ၼႆႉ ဢွၼ်တၢင်းၼႃႇၶႃႈ။ ဢၼ်ၼႆႉပဵၼ် လွင်ႈဢၼ်ၵူၼ်းႁဵတ်းၵၢၼ်မၢၵ်ႈမီးလူင်လူင်ၶဝ် ၶဝ်ႁဵတ်းၵၼ်ၼႃႇ ၶဝ်ႁဵတ်းၵၼ် ၶဝ်ႁဵတ်း ၶဝ်ၵျၢင်ႉၵမ် ၶဝ်ႁဵတ်းၸပ်းယၢမ်ႈၵၼ်ၼႃႇ ၵႂၢမ်းတႆးတႄႉဝႃႈၼၼ်ယူႇ ပေႃးထႆးၼႆႉ ပိူၼ်ႈဝႃႈႁဵတ်းၵၼ်ၼႃႇ ပေႃးတႆးတႄႉဝႃႈ ႁဵတ်းၵၼ်ယၢမ်ႈ ႁဵတ်းယၢမ်ႈၵၼ်ၵႃႈၼႃႇ ဢဝ်ပဵၼ်ၽိင်ႈဢၼ်လီ ၽိင်ႈယၢမ်ႈဢၼ်လီၵႃႈၼႃႇ ၽိင်ႈတၢင်းယၢမ်ႈဢၼ်လီ ၶဝ်ပဵၼ်ၵူၼ်းႁဵတ်း ၵူၼ်းမၢၵ်ႈမီးၼႂ်းလုမ်ႈၾႃႉၼႆႉ ၶဝ်ၵႂႃႇဝႆႈႁင်ၼႆဝႃႈ ပေႃးၶဝ်ႁွတ်ႈမိူင်းၵျႃႇပၢၼ်ႇၼႆၵႃႈ ၶဝ်တေၵႂႃႇဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ပေႃးႁွတ်ႈမိူင်းၵျႃႇပၢၼ်ႇၼႆႉ ပေႃးလူင်းၶိူင်ႈမိၼ်ၵႂႃႇၵေႃႈ ၶဝ်တေၵႂႃႇဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ယဝ်ႉပေႃးၶဝ်မႃး ၼႂ်းမိူင်းထႆးၼႃႇ ပေႃးၶဝ်မႃးၼႂ်းမိူင်းထႆး ၶဝ်ၵႂႃႇတီႈလႂ်ၵေႃႈယဝ်ႉ သၢမ်မဵဝ်းၼႆႉ ပဵၼ်ဢၼ်တီႈၶဝ်ဝႆႈၼႆၶႃႈ။ သၢမ်မဵဝ်းၼႆႉ ၶဝ်ၵႂႃႇဝႆႈ သိုဝ်ႉၽူင်းမႃးလၢႆး သိုဝ်ႉမွၵ်ႇၼႃႇ ၵႂၢမ်းတႆးဝႃႈသိုဝ်ႉမွၵ်ႇ သိုဝ်ႉမွၵ်ႇၶႅမ်ႉၶႅမ်ႉ မွၵ်ႇႁၢင်ႈလီႁၢင်ႈလီ မွၵ်ႇဢၼ်မီးဢၢႆႁွမ်မၼ်းႁႄႉ ၶဝ်ၵႂႃႇဝႆႈၼႆႉ မီး ၸဝ်ႈသီႇဝလီႇၼႃႇ ၸဝ်ႈသီႇဝလီႇ ယဝ်ႉၵေႃႈ ၸဝ်ႈၽြႃးၽူမ်ၼႃႇ ၽြႃးၽူမ်သီႇၼႃႈၼႆႉ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ၼႆႉၼႆႉ ၵႂႃႇမိူင်းလႂ်ၵေႃႈယဝ်ႉၼႃႇ ပေႃးဝႃႈပဵၼ်မိူင်းႁဵတ်းၵၢၼ်မၢၵ်ႈမီးၼႆႉ မၼ်းၸဝ်ႈႁၼ်မီးၵူႈမိူင်းဝႃႈ သၢမ်ၸဝ်ႈၼႆႉၼႃႇ ႁၼ်မီးၵူႈမိူင်း တီႈၸဝ်ႈယၢမ်ႈႁွတ်ႈမႃးၼႆႉၵႃႈ တီႈၸဝ်ႈယၢမ်ႈၵႂႃႇလႄႇႁွတ်ႈမႃး မိူင်းၼိုင်ႈလႄႈမိူင်းၼိုင်ႈ ဢၼ်ပိူၼ်ႈႁဵတ်းၵၢၼ်မၢၵ်ႈမီးၼႆႉ သၢမ်ၸဝ်ႈၼႆႉ မီးၵူႈမိူင်းၼႃႇ သၢမ်ၸဝ်ႈၼႆႉ ၸဝ်ႈၽြႃးၽူမ် ၽူမ်သီႇၼႃႈၼႆႉ ၸဝ်ႈၼႆႉ ပိူၼ်ႈဝႃႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မဵတ်ႉတႃႇလီၼႃႇ ပေႃးၵႂႃႇယွၼ်းသင်ၵေႃႈလႆႈ ၼင်ႇႁဝ်းယွၼ်းၼႆဝႃႈ ၸဝ်ႈၽြႃးၽူမ်သီႇၼႃႈၼႆႉ ယဝ်ႉၵေႃႈ ၸဝ်ႈသီႇဝလီႇၼႆႉ လၢပ်ႈလီၼႃႇ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပဵၼ်ထဵပ်ႈပၸဝ်ႈ ဢၼ်ပေႃးၽႂ်ၼပ်ႉထိုဝ်ၼႆၵေႃႈ မၼ်းၸဝ်ႈပၼ်ၸူၵ်ႈပၼ်လၢပ်ႈ ပၼ်ငိုၼ်းပၼ်ၶမ်း ပၼ်လၢပ်ႈသပ်ႉပၵႃႇ တႄႉတႄႉဝႃႈဝႃႈ ၼႆၶႃႈ။ ဢၼ်ၼႆႉမီးသၢမ်ၸဝ်ႈမိူၼ်ၵၼ်ၼႃႇ မီးသၢမ်ၸဝ်ႈမိူၼ်ၵၼ်။ ဢၼ်ၼႆႉတႄႉ ၵၢပ်ႈပၢၼ်မိူဝ်ႈလဵဝ် ဢၼ်တီႈၵူၼ်းၼၵ်ႉထုရၵိတ်ႉၶဝ် ၵႂႃႇဝႆႈၵၼ်ၼႃႇ ၵူၼ်းႁဵတ်းၵၢၼ်မၢၵ်ႈမီးၶဝ် ၵႂႃႇဝႆႈၵၼ်ၶႃႈၼေႃႈ။ ဢၼ်ၶဝ်မႃးဢုပ်ႇမႃးလၢတ်ႈတေႃႇလုင်းသြႃႇဢေႃႈ လႄႈၵေႃႈ လုင်းသြႃႇၵေႃႈ လႆႈတၢင်းႁူႉ တီႈဢၼ်ၵူၼ်းမီးမီးၶဝ် ၵူၼ်းႁဵတ်းၵၢၼ်မၢၵ်ႈမီးၶဝ် ဢၼ်ပိူၼ်ႈႁဵတ်းၶၢမ်ႈဝၢၼ်ႈၶၢမ်ႈမိူင်း မိူင်းၼိုင်ႈယဝ်ႉမိူင်းၼိုင်ႈၼႃႇ ၵႂႃႇတီႈၼိုင်ႈယဝ်ႉတီႈၼိုင်ႈ ဝႆႈၵၼ်ၼႃႇ သၢမ်မဵဝ်းၼႆၶႃႈ။ ပေႃးဝႃႈ တီႈမိူင်းတႆးတႄႉ မၼ်းတေဢမ်ႇမီးၶႃႈၼေႃႈ၊ မိူင်းတႆးတႄႉ မၼ်းဢမ်ႇမီး။ တႄႇပေႃးမႃးယူႇမိူင်းထႆးတႄႉ မိူင်းတႆးၼႆႉ ဢမ်ႇမီးၼႆၵေႃႈ ဢမ်ႇဝႃႈလႆႈ၊ တေမီးယူႇၵေႃႈ တေမီးယူႇ။ ပေႃးဝႃႈ မိူဝ်ႈလဵဝ်ၼႆႉ မိူင်းၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ၊ ၵူၼ်းၼႆႉ ၵႂႃႇၵူႈမိူင်း ပိူၼ်ႈၵေႃႈ ဢဝ်မႃးၵူၵ်းၵၢႆႇ မီးယူႇၼႃႇ။ ဢမ်ႇမီးၼႆတႄႉ ဢမ်ႇႁတ်းဝႃႈ၊ တႄႇဝႃႈ မီးယူႇၵႃႈ။ ပေႃးၵႂႃႇဝႆႈတီႈလႂ်ၵေႃႈယဝ်ႉ ဝႆႈသၢမ်မဵဝ်းၼႆႉ ၼႆၶႃႈဝႃႈၼေႃႈ။ ဢၼ်ၼႆႉပဵၼ်တၢင်းႁူႉမႂ်ႇမႂ်ႇ ဢၼ်ၵူၼ်းၵႃႉၵူၼ်းၶၢႆ ၵူၼ်းႁႃငိုၼ်းၶဝ်ဝႆႈၵၼ် ၵႂႃႇတႆႈတဵၼ်းႁွမ်ႁေ လူႇမွၵ်ႇႁွမ်ႁွမ် မွၵ်ႇႁၢင်ႈလီႁၢင်ႈလီ မီးၽြႃးၽူမ်သီႇၼႃႈ လႄႈ မီးၸဝ်ႈသီႇဝလီႇ လႄႈ မီးၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႆၶႃႈ။ ၶဝ်ၵႂႃႇဝႆႈၵၼ်ၼႃႇ။ တီႈၵေႇသုတ်းၼႆႉ ပီၼိုင်ႈၼႆႉ ပွၵ်ႈၼိုင်ႈဝႃႈ ၶဝ်ၵႂႃႇဝႆႈ တီႈၵေႇသုတ်း၊ တီႈၵေႇသုတ်း ၶဝ်လူဝ်ႇလႆႈဝႆႈဢႃႈ၊ ပီၼိုင်ႈၼႆႉ လူဝ်ႇၵႂႃႇဝႆႈပွၵ်ႈၼႃႇ။ ၶဝ်တေၵႂႃႇဝႆႈ သၢမ်ၸဝ်ႈၼႆႉ ပေႃးဝႃႈမၼ်းမီးၼႂ်း ပေႃးၶဝ်ၵႂႃႇၶီႇၶိူင်ႈမိၼ်ၵႂႃႇႁေ ပေႃးၵႂႃႇလူင်းၼႆ ၶဝ်လႆႈၵႂႃႇဝႆႈဢႃႈ၊ မီးသၢမ်မဵဝ်းၼႆၶႃႈ။ ဢၼ်ၼႆႉပဵၼ်တၢင်းႁူႉ တွၼ်ႈတႃႇ ၵူၼ်းၵၢပ်ႈပၢၼ်မႂ်ႇႁဝ်း ပေႃးထွမ်ႇငိၼ်းဢဝ်ၼႆၵေႃႈ ပေႃးဝႃႈႁဝ်းဝႆႈ ႁဝ်းၵူဝ်းၵၢႆႇ ၶွင်ႁဝ်း ၸွမ်းၼင်ႇၽိင်ႈထုင်းႁဝ်း ဢၼ်ပူႇႁဵတ်းမႃး ယႃႈႁဵတ်းဝႆႉ ၵူၼ်းထဝ်ႈၵူၼ်းၵႄႇႁဝ်း ၵူၼ်းထဝ်ႈ ပူႇႁဝ်း ၼၢႆးႁဝ်း ပေႃႈထဝ်ႈႁဝ်း မႄႈထဝ်ႈႁဝ်း ပူႇႁဝ်း ယႃႈႁဝ်း ပူႇႁဝ်း ၼၢႆးႁဝ်း ဢွၼ်ႁဵတ်းဝႆႉ ဢၼ်ဝႃႈ ပေႃးမီးသၢမ်သၢင်ႇၼႆႉတႄႉ ဢမ်ႇတုၵ်ႉၶ တေႃႇၸူဝ်ႈသၢၵ်ႈ ဢမ်ႇတုၵ်ႉၶ ဢၼ်ဝႃႈၼၼ်ႉၵေႃႈ မီးသၢင်ႇဢုပၵုတ်ႈ မီးသၢင်ႇၵဵတ်ႈၸေး မီးသၢင်ႇသီႇဝလီႇၼႃႇ သၢမ်သၢင်ႇၼႆႉၶႃႈ ဢၼ်ၵူၵ်းၵၢႆႇ။ ၵမ်းၼႆႉသမ်ႉ ဢၼ်လိူဝ်မႃးထႅင်ႈသမ်ႉပဵၼ် မိူဝ်ႈၵႆႈၵေႃႈ ဢၼ်ၵူၼ်းၼႂ်းၵမ်ႇၽႃႇၶဝ်ဝႆႈၵေႃႈ ပႃးၸဝ်ႈသီႇဝလီႇၼႃႇ ၶဝ်ၵေႃႈဝႆႈ ၼိုင်ႈပီၼိုင်ႈပွၵ်ႈ တီႈၵေႇသုတ်း။ ယဝ်ႉၵေႃႈ ၽြႃးၽူမ်သီၼႃႈ ယဝ်ႉၵေႃႈ ၸွပ်ႈပႃးငိုၼ်း ၸွပ်ႈပႃးၶမ်းၼႃႇ တီႈၶဝ်လႄႉၵၼ်ဝႆႈ မၼ်းမီးၵူႈမိူင်းၶႃႈဝႃႈ ပေႃးပဵၼ်မိူင်းဢၼ်ပိူၼ်ႈႁဵတ်းၵၢၼ်မၢၵ်ႈမီးၼႆႉၼႃႇ။ ဢၼ်ၼႆႉ မိူဝ်ႈၼႆႉၵေႃႈ ဢုပ်ႇၼႄလွင်ႈ ၼိုင်ႈ ဢၼ်ၼွၼ်းႁိူၼ်း ႁိူၼ်းႁဝ်းၼွၼ်းႁႂ်ႈမႅၼ်ႈမဵဝ်းမၼ်းၼႃႇ။ ပေႃးႁဝ်းႁိူၼ်းလဵဝ်ၵၼ် ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႉ တီႈၼွၼ်းႁဝ်းၼွၼ်းႁႂ်ႈမႅၼ်ႈမဵဝ်းမၼ်းၼႃႇ။ မၼ်းလမ်ႇလွင်ႈၼႃႇ လွင်ႈႁဝ်းၼွၼ်းႁိူၼ်း တီႈၼွၼ်းၼႂ်းႁိူၼ်းႁဝ်းၼႆႉ လမ်ႇလွင်ႈၼႃႇ လူဝ်ႇလႆႈၼွၼ်းႁႂ်ႈမႅၼ်ႈမဵဝ်းမၼ်း။ ပေႃးၽၵ်းတူလူင် ဝၢႆႇတၢင်းဢွၵ်ႇၼႃႇ ပေႃးၽၵ်းတူလူင်ဝၢႆႇတၢင်းဢွၵ်ႇ ၵူၼ်းၼႂ်းႁိူၼ်း လူဝ်ႇလႆႈၼွၼ်းဢဝ်ႁူဝ်ၵႂႃႇတၢင်းႁွင်ႇ တၢင်းၸၢၼ်း လႆႈၵႃႈၼႆႉၵူၺ်း။ ၼွၼ်းၵႂႃႇတၢင်းႁွင်ႇၵေႃႈလႆႈ ၼွၼ်းၵႂႃႇတၢင်းၸၢၼ်းၵေႃႈလႆႈ။ ပေႃးဝႃႈၽၵ်းတူႁဝ်းဝၢႆႇၵႂႃႇတၢင်းဢွၵ်ႇၵေႃႈမိူၼ်ၵၼ် တၢင်းတူၵ်းၵေႃႈမိူၼ်ၵၼ်။ ၽၵ်းတူလူင်ႁဝ်းဝၢႆႇၵႂႃႇတၢင်းတူၵ်းတၢင်းဢွၵ်ႇၼႆႉ ႁဝ်းလူဝ်ႇၼွၼ်းဢဝ်ၵႂႃႇတၢင်းႁွင်ႇ ဢမ်ႇၼၼ်ၵေႃႈၼွၼ်းၵႂႃႇတၢင်းၸၢၼ်း ၽၢႆႇလႂ်ၽၢႆႇၼိုင်ႈၼေႃႈ။ ၵမ်းၼႆႉ ပေႃးၽၵ်းတူႁဝ်းဝၢႆႇတၢင်းၸၢၼ်းၼႃႇ ပေႃးၽၵ်းတူလူင်ႁဝ်းဝၢႆႇတၢင်းၸၢၼ်း ႁဝ်းၵေႃႈသမ်ႉလူဝ်ႇဢဝ်ႁူဝ်ၵႂႃႇတၢင်းဢွၵ်ႇ ၼႆႉမႅၼ်ႈမဵဝ်းမၼ်းၼႃႇ။ ၵမ်ႈၼမ်ၼမ်ၼႆႉ ႁိူၼ်းၼႆႉၵေႃႈ ဢၼ်ဝၢႆႇလႆႈဝၢႆႇၵႂႃႇတၢင်းၸၢၼ်းၵမ်ႈၼမ်။ ပေႃးဝႃႈတၢင်းၸၢၼ်းၼႆႉ လီထီႉၼိုင်ႈၼႃႇ လီထီႉၼိုင်ႈ။ ႁိူၼ်းလႂ် ၼႃႈႁိူၼ်းဝၢႆႇတၢင်းၸၢၼ်း ႁိူၼ်းလႂ်ၽၵ်းတူဝၢႆႇတၢင်းၸၢၼ်းၼႆႉ လီထီႉၼိုင်ႈ လီလိူဝ်ပိူၼ်ႈ။ ႁဵတ်းသင်လႄႈလီလိူဝ်ပိူၼ်ႈၼႆႉ မၼ်းမၢၵ်ႈမီးလိူဝ်ပိူၼ်ႈ ႁႃၵိၼ်ငၢႆႈလိူဝ်ပိူၼ်ႈ ႁႃငိုၼ်းလႆႈငၢႆႈလိူဝ်ပိူၼ်ႈ။ တၢင်းၸၢၼ်းၼႆႉ လူမ်းလႆႈလီလိူဝ်ပိူၼ်ႈၶႃႈၼႃႇ။ လူမ်းၼႆႉမၼ်းလုၵ်ႉတၢင်းၸၢၼ်းၵႂႃႇတၢင်းႁွင်ႇၼႃႇ။ လူမ်းၼႆႉၶႃႈၼႃႇ မၼ်းလုၵ်ႉတၢင်းၸၢၼ်းၵႂႃႇတၢင်းႁွင်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽၵ်းတူၽႂ် ၽၵ်းတူႁိူၼ်းၽႂ်ဝၢႆႇၵႂႃႇတၢင်းၸၢၼ်းၼႆႉ လီလိူဝ်ပိူၼ်ႈၼႃႇ ႁႃၵိၼ်ငၢႆႈလိူဝ်ပိူၼ်ႈ ၶျၢမ်းသႃႇလိူဝ်ပိူၼ်ႈ။ ယဝ်ႉၵေႃႈ ႁိူၼ်းဢၼ်ဝၢႆႇၵႂႃႇတၢင်းၸၢၼ်းၼႆႉ မၼ်းတုၵ်ႉၶၶႃႈၼႃႇ မၼ်းတုၵ်ႉၶ။ ပေႃးလိူဝ်ႁဵတ်းၼၼ် ဝၢႆႇၵႂႃႇတၢင်းလႂ်ၵေႃႈလႆႈယူႇၼႃႇ ဝၢႆႇၵႂႃႇတၢင်းလႂ်ၵေႃႈလႆႈ။ ၵူၺ်းၵႃႈ ပေႃးႁဝ်း ၽၵ်းတူႁဝ်း ဝၢႆႇၵႂႃႇတၢင်းလႂ်ၵေႃႈ ယႃႇပေဢဝ်ႁူဝ်ဢွၵ်ႇ ၽၵ်းတူ ပေႃးၼွၼ်းၼႃႇ ယႃႇပေဢဝ်ႁူဝ်ဢွၵ်ႇ ယႃႇပေဢဝ်တိၼ်ဢွၵ်ႇ ႁႂ်ႈဝႄႈသွင်မဵဝ်းၼႆၵူၺ်းၼႃႇ ႁႂ်ႈဝႄႈသွင်မဵဝ်းၼႆၵူၺ်း။ ၼႂ်းႁိူၼ်း ပေႃးႁဝ်းဝႃႈ ႁႂ်ႈလီ ႁဝ်းလူဝ်ႇပတ်းလူဝ်ႇၽဵဝ်ႈ ႁႂ်ႈမၼ်းမူတ်းသႂ်တႃႇသေႇ။ ယႃႇပေႁႂ်ႈမီးယႂ်းၵုင်ႇၵၢဝ် ယႂ်းၵုင်ႇၵၢဝ်ၶၢတ်ႇၼႂ်းႁိူၼ်း ယႃႇႁႂ်ႈမီး ပတ်းတႃႇသေႇ။ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်းၼႃႇ ၶိူင်ႈၸႂ်ႉၶူဝ်းတိုဝ်း ၶူဝ်းၼႂ်းႁိူၼ်းႁဝ်းၼႆႉ ၵူႈမဵဝ်းမဵဝ်း ႁႂ်ႈတွမ်တူၺ်းၵူႈဢၼ်။ ပေႃးမီးႁွႆးၸတ်း ပေႃးမီးႁွႆးတႅၵ်ႇၼႃႇ ပေႃးဝႃႈမီးႁွႆးၸတ်းႁွႆးတႅၵ်ႇ ပေႃးၼႆ ႁႂ်ႈဢဝ်ၵႂႃႇၸုၼ်ႉၶႃႈၼႃႇ ဢဝ်ၵႂႃႇၸုၼ်ႉ ယႃႇပေဝႆႉၼႂ်းႁိူၼ်းလႃးလႃး။ ပေႃးဝႃႈႁဝ်းၶႃႈ လူဝ်ႇလႆႈႁႃငိုၼ်းႁႂ်ႈလႆႈၵူႈဝၼ်း လူဝ်ႇလႆႈႁဵတ်းၵၢၼ်မၢၵ်ႈမီးႁႂ်ႈၶိုၼ်ႈတႃႇသေႇ လူဝ်ႇတူၺ်း ၶူဝ်းဢၼ်ပွင်ႇၵေႃႈယႃႇပေဝႆႉ ၶူဝ်းယွၵ်းၵေႃႈယႃႇပေဝႆႉ ၶူဝ်းသိၵ်ႇ ၶူဝ်းပွင်ႇ ၶူဝ်းယွၵ်း ယႃႇပေဝႆႉၼႂ်းႁိူၼ်း ၵဵပ်းၵႂႃႇၸုၼ်ႉသဵင်ႈသဵင်ႈ။ ဝၢၼ်ႇၶဝ်ႈ ဝၢၼ်ႇၽၵ်း ၵွၵ်းၵႅဝ်ႈ မေႃႈၶဝ်ႈ မေႃႈၽၵ်း ပေႃးမၼ်းမီးႁူး ပေႃး ပေႃးမၼ်းၶွၼ်း ပေႃးမၼ်းပွင်ႇ ပေႃးမၼ်းႁူႉ ၶူဝ်းၸႂ်ႉၶူဝ်းတိုဝ်းၼႂ်းႁိူၼ်းၼႆႉ ဢဝ်လႂ်တီႈမၼ်းမီးႁွႆးၸတ်း ႁွႆးလႅဝ် ႁွႆးပွင်ႇ ႁွႆးႁူႉၼႆ ႁႂ်ႈဢဝ်ၵႂႃႇပႅတ်ႈ ဢဝ်ၵႂႃႇၸုၼ်ႉသဵင်ႈသဵင်ႈၼႃႇ ဢဝ်ၵႂႃႇၸုၼ်ႉသဵင်ႈသဵင်ႈ ယႃႇပေဝႆႉၼႂ်းႁိူၼ်း။ ပေႃးဝႆႉၼႂ်းႁိူၼ်းၵေႃႈ မၼ်းတေပိၵ်ႉလၢပ်ႈၼႃႇ တေပိၵ်ႉလၢပ်ႈ လွင်ႈႁႃၵိၼ်ႁႃယမ်ႉ မၼ်းတေပိၵ်ႉလၢပ်ႈ။ ၵူၼ်းမၢင်ၵေႃႉဝႃႈ ၵူၼ်းမၢင်ၵေႃႉၶဝ်ဝႃႈ ပိၵ်ႉလၢပ်ႈၼႃႇ လၢပ်ႈပိၵ်ႉၼႃႇ ပဵၼ်ယွၼ်ႉဢီႈသင်ၼႆၼေႃႈ။ ႁဝ်းလူဝ်ႇတူၺ်းႁင်းၵူၺ်းႁဝ်း ၼႂ်းႁိူၼ်းႁဝ်း ႁဝ်းလူဝ်ႇတူၺ်းႁင်းၵူၺ်းႁဝ်း တူၺ်းၵူႈမဵဝ်းၼႃႇ။ ဢမ်ႇလိူဝ်သေတၢင်ႇၼင်ႈ ဢၼ်ႁဝ်းၼင်ႈၼႆႉ ပေႃးမၼ်းၶွၼ်းၵေႃႈ ဢမ်ႇလီၼင်ႈဢႃႇၼႃႇ။ ပေႃးၶွၼ်းဢဝ်ၵေႃႈ တေတိူဝ်ႉၶိူၵ်ႈၸႂ်ၵူၼ်းၼႃႇ။ တၢင်ႇၼင်ႈဢၼ်ႁဝ်းၼင်ႈ ပေႃးၶွၼ်းၵေႃႈ ဢမ်ႇလီၼင်ႈ။ တၢင်ႇၼင်ႈဢၼ်ႁဝ်းၼင်ႈၼႆႉ မၼ်းလူဝ်ႇလႆႈမၼ်ႈၼႃႇ လူဝ်ႇလႆႈမၼ်ႈၵိုမ်း။ ပေႃးတီႈၼင်ႈႁဝ်းမၼ်ႈၵိုမ်း သမႃႇထိႁဝ်းၵေႃႈမၼ်ႈ။ ပေႃးသမႃႇထိမၼ်ႈ ႁဵတ်းသင်ၵေႃႈတေဢွင်ႇၼႃႇ။ ပေႃးသမႃႇထိဢမ်ႇမၼ်ႈၼႆ ပၢႆးဝူၼ်ႉၵေႃႈဢမ်ႇမၼ်ႈၵိုမ်း။ ႁဵတ်းမဵဝ်းၼိုင်ႈပႆႇယဝ်ႉ ၶႂ်ႈႁဵတ်းထႅင်ႈမဵဝ်းၼိုင်ႈ၊ ဝူၼ်ႉမဵဝ်းၼိုင်ႈ ပႆႇလႅပ်ႈလွႆႉ ၶႂ်ႈဝူၼ်ႉထႅင်ႈမဵဝ်းၼိုင်ႈ။ တၢင်းဝူၼ်ႉၵေႃႈတေဢမ်ႇမၼ်ႈၵိုမ်း၊ တၢင်းႁဵတ်းၵေႃႈတေဢမ်ႇမၼ်ႈၵိုမ်း။ ပေႃးဝႃႈတီႈၼင်ႈႁဝ်းဢမ်ႇမၼ်ႈၼႃႇ တင်ႈတႄႇတၢင်ႇၼင်ႈႁဝ်း ပေႃးမၼ်းၶွၼ်း ပေႃးမၼ်းဢမ်ႇမၼ်ႈၵိုမ်းၵေႃႈ ႁႂ်ႈဢဝ်ၸုၼ်ႉသဵင်ႈသဵင်ႈ၊ ဢဝ်ၸုၼ်ႉဢၼ်ဝႃႈဢဝ်ပႅတ်ႈၼၼ်ႉၼႃႇ ၼႃႇ ဢဝ်ပႅတ်ႈသဵင်ႈသဵင်ႈ။ ၵမ်းၼႆႉ ၽြႃးဢၼ်ၵူဝ်းၵႂၢႆႇၼႆႉ ႁဝ်းလူဝ်ႇတူၺ်းၵူႈသူႇၵူႈသူႇၼႃႇ၊ ၽြႃးဢၼ်ႁဝ်းၵူဝ်းၵႂၢႆႇၼႆႉ လွမ်တူၺ်းၵူႈသူႇ။ ပေႃးဝႃႈမၼ်းပွင်ႇ ပေႃးဝႃႈမီးႁွႆးၸတ်း ၸိူင်ႉၼႆ ႁွႆးၸတ်းႁွႆးတႅၵ်ႇၸိူင်ႉၼႆ ႁႂ်ႈဢဝ်ၵႂႃႇၸုၼ်ႉၶႃႈ၊ ယႃႇပေဝႆႉၼႂ်းႁိူၼ်းလႃးလႃး။ ဢမ်ႇၸႂ်ႈဝႃႈ ပေႃးႁဝ်းၸႂ်ၸပ်းဝႃႈ ၽြႃးၼႆႉပဵၼ်မၢၵ်ႇတႃပေႃႈမႄႈႁဝ်းဢေႃႈ၊ ၽြႃးၼႆႉ တႄႇမိူဝ်ႈပၢၼ်ပေႃႈပၢၼ်မႄႈႁဝ်းဢေႃႈၼႆ ၶဝ်ပၼ်ႁဝ်းဝႆႉ ၽြႃးၵဝ်ႇဢေႃႈၼႆၼႆႉ ပေႃးႁဝ်းၵဵပ်းဝႆႉၸိူင်ႉၼၼ်ၼႆႉ မၼ်းတေတိူဝ်ႉၶိူၵ်ႈ။ သင်ဝႃႈ ႁဝ်းဢမ်ႇၶႂ်ႈၸုၼ်ႉၼႃႇ၊ ပေႃးႁဝ်းဢမ်ႇၶႂ်ႈၸုၼ်ႉ ပေႃးႁဝ်းဢမ်ႇၶႂ်ႈပႅတ်ႈ ႁဝ်းလူဝ်ႇႁဵတ်းႁႂ်ႈလီၶႃႈ။ ပေႃးပဵၼ်တွင်းၼႆၵေႃႈ ၵႂႃႇၸူးပိူၼ်ႈယိူဝ်ႇ ၵႂႃႇၸူးပိူၼ်ႈဢွၵ်ႇ ၵႂႃႇၸူးပိူၼ်ႈယိူဝ်ႇ ႁႂ်ႈပဵၼ်ႁွႆးၸတ်းမၼ်း ႁွႆးတႅၵ်ႇ ႁႂ်ႈႁၢႆၵႂႃႇ။ ပေႃးပွင်ႇၼႆၵေႃႈ ၵႂႃႇၵုပ်း ဢၼ်ပွင်ႇၼၼ်ႉ ႁႂ်ႈၵုပ်းႁေ။ ပေႃးဝႃႈ ၵၢပ်ႈမိူဝ်ႈလဵဝ်ၼႆႉ တွင်းၵေႃႈၵုပ်းလႆႈ၊ ငိုၼ်းၵေႃႈၵုပ်းလႆႈၼႃႇ၊ လိၼ်ၵေႃႈၵုပ်းလႆႈ၊ မႆႉၵေႃႈယႃလႆႈၼႃႇ။ ပေႃးပဵၼ်ၽြႃးမႆႉ ပေႃးဝႃႈမၼ်းၸတ်းၵႂႃႇတႅၵ်ႇၵႂႃႇၼႆၵေႃႈ ႁဝ်းၵေႃႈၶိုၼ်းဢဝ်ၵူၺ်ႈသုၵ်းတႃးၼႃႇ၊ ဢဝ်ၵူၺ်ႈသုၵ်းတႃး။ ပေႃးဢဝ်ၵူၺ်ႈသုၵ်းတႃး ဢဝ်ၶိုၼ်းတဵၵ်းၶမ်းထႅင်ႈ၊ သိုဝ်ႉၼမ်ႉယႃၶမ်းမႃးတႃးထႅင်ႈၼႃႇ။ ပေႃးၼႆၵေႃႈ ၵမ်းၼႃႇ မီးပီႈၼွင်ႉမႃးသိုဝ်ႉပပ်ႉလိၵ်ႈတႆးၶႃႈ။ ယွၼ်းၼႃႈၶၢင်ႈၵမ်းၵႂႃႇ။ မိူဝ်ႈဝႃးၵေႃႈ လုင်းသြႃႇၵေႃႈ လၢတ်ႈပၼ်ၶေႃႈၼိုင်ႈဝႃႈ ၶေႃႈၵႂၢမ်းဢၼ်ပိူၼ်ႈဝႃႈ ဢမ်ႇလီလၢတ်ႈတြႃးၼၼ်ႉၼႃႇ ၶေႃႈၼိုင်ႈ။ ဢၼ်ၼၼ်ႉၵေႃႈ ၶေႃႈၵႂၢမ်းဢၼ်ပိူၼ်ႈဝႃႈ ၽႂ်ယႃႇပေလၢတ်ႈ၊ ပေႃးလၢတ်ႈၼႆ တေတုၵ်ႉၶတိၵ်းတိၵ်း တေၽၢၼ်တိၵ်းတိၵ်းၼၼ်ႉၼႃႇ။ ၶေႃႈၵႂၢမ်းဢၼ်ၼၼ်ႉၵေႃႈ ပိူၼ်ႈဝႃႈ ဢမ်ႇလီလၢတ်ႈတြႃး။ ၶေႃႈလႂ်လႃႇၼႆ ၶေႃႈၵႂၢမ်းဢၼ်ဝႃႈ ငိုၼ်းၼႆႉႁႃယၢပ်ႇ ဢၼ်ဝႃႈၼၼ်ႉ ၶေႃႈၼၼ်ႉ ပိူၼ်ႈယႃႇပေဝႃႈတြႃး။ ပေႃးဝႃႈၸိူင်ႉၼၼ်ၼႆ ၵူၼ်းၼႆႉ တေပဵၼ်ၵူၼ်းႁႃငိုၼ်းလႆႈယၢပ်ႇ တေႃႇၸူဝ်ႈသၢၵ်ႈ။ ပေႃးၽႂ်ၵႆႉဝႃႈၵေႃႈ တေတုၵ်ႉၶ၊ ပေႃးယၢမ်ႈဝႃႈၵေႃႈ ယႃႇပေဝႃႈထႅင်ႈ။ ၶေႃႈၵႂၢမ်း ၶေႃႈလၢတ်ႈၼႃႇ ယႃႇပေဝႃႈ ငိုၼ်းၼႆႉႁႃယၢပ်ႇၼႆ ယႃႇပေဝႃႈလႃး။ လူဝ်ႇလႆႈလၢတ်ႈဝႃႈ ငိုၼ်းၼႆႉႁႃငၢႆႈၼႃႇ၊ ငိုၼ်းၼႆႉႁႃငၢႆႈ။ ၶႃႈၼႆႉပဵၼ်ၵူၼ်းၵၢမ်ႇလီ၊ ၶႃႈၼႆႉပဵၼ်ၵူၼ်းၵုသူဝ်ႇလီ၊ ၶႃႈၼႆႉပဵၼ်ၵူၼ်းလၢပ်ႈလီၼႃႇ၊ လၢတ်ႈၸိူင်ႉၼၼ် ၵူႈဝၼ်းၵူႈဝၼ်း။ ၵူၼ်းတႆးၼႆႉ ပိူၼ်ႈဝႃႈ သူပ်းၵိၼ်ၽိတ်ႉၵိၼ်ၵိူဝ်ၼႆဝႃႈ၊ သူပ်းၵိၼ်ၽိတ်ႉၵိၼ်ၵိူဝ်၊ ဝႃႈၸိူင်ႉႁိုဝ်ၵေႃႈ ပဵၼ်ၸိူင်ႉၼၼ်၊ လၢတ်ႈၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်ၼႃႇ။ ၸိူင်ႉၼၼ်လႄႈ လွင်ႈသတိ လၢတ်ႈသူပ်းလၢတ်ႈၵႂၢမ်းၼႆႉၵေႃႈ လူဝ်ႇသတိၼႃႇ။ တၢင်းႁဵတ်းၼႆႉၵေႃႈ လူဝ်ႇမီးသတိ။ ပေႃးဝႃႈ ပေႃးႁဝ်းၼွၼ်း တိၼ်တီႈၼွၼ်းႁဝ်းၼႆႉ ယႃႇပေႁူၵ်ႉၼႃႇ။ ပေႃးႁူၵ်ႉၼႆၵေႃႈ မၼ်းတေဢမ်ႇမီးလၢပ်ႈၼႃႇ တၢင်းတိၼ်တီႈၼွၼ်း။ ပေႃးႁဝ်းၼွၼ်းၼိူဝ်ၵူႇ တႂ်ႈၵူႇတီႈၼွၼ်းႁဝ်းၵေႃႈ ႁႂ်ႈလိူမ်ႈဝႆႉ ၼၼ်ႉတင်ႈၵႂႃႇမီးလၢပ်ႈၼႃႇ။ ပေႃးႁဝ်းတူၺ်း ၵႃႈပဵၼ်ၶူဝ်းၸႂ်ႉၶူဝ်းတိုဝ်းႁဝ်းၵေႃႈ လီၵူႈမဵဝ်း၊ ဢၼ်ၸတ်း ဢၼ်တႅၵ်ႇ ဢၼ်လူႉ ဢၼ်လႅဝ် ဢမ်ႇမီးသေမဵဝ်း။ မေႃႈဢွၵ်ႇမေႃႈၼမ်ႉ ၽြႃး ၸိူဝ်းၼႆႉ ႁဝ်းလူဝ်ႇတူၺ်း။ ပေႃးတူၺ်း မၼ်းလူႉ ဢၼ်လူႉၵေႃႈ ဢၼ်တီႈသွမ်ႈ တီႈမႄးလႆႈၵေႃႈ ဢဝ်ၵႂႃႇမႄး၊ ပေႃးမဵဝ်းလႂ်မႄးဢမ်ႇလႆႈၵေႃႈ ဢဝ်ပႅတ်ႈႁႄ။ ဢၼ် ႁုပ်ႈထၢႆႇႁဝ်းၼႆႉၼႃႇ၊ ႁုပ်ႈထၢႆႇႁဝ်းၼႆႉ ဢၼ်ပိူၼ်ႈသႂ်ႇမၢၼ်ႇပွင်ႇဝႆႉၼႆႉၼႃႇ၊ ၵႂၢမ်းမိူင်းတႆး ပိူၼ်ႈဝႃႈ ထၢတ်ႈပုင်ႇၼႃႇ၊ ထၢတ်ႈပုင်ႇႁဝ်း ဢၼ်သႂ်ႇမၢၼ်ႇပွင်ႇဝႆႉၼႆႉ ဢၼ်ၼႆႉၵေႃႈ သတိႁင်းၽႂ်မၼ်း။ ပေႃးၶႂ်ႈပဵၼ်ၵူၼ်းမီးငိုၼ်းၼႆႉၼႃႇ၊ ထၢတ်ႈပုင်ႇႁဝ်းၼႆႉ ထၢတ်ႈပုင်ႇၸဝ်ႈၵဝ်ႇၼႆႉ လူဝ်ႇလႆႈသႂ်ႇၵွပ်ႇၶမ်းၼႆၶႃႈဝႃႈၼႃႇ။ ၼႆႉ လူဝ်ႇလႆႈသႂ်ႇၵွပ်ႇၶမ်း မိူၼ်ၸိူင်ႉၼႆၶႃႈ။ ထၢတ်ႈပုင်ႇႁဝ်း ပေႃးႁဝ်းၵႂႃႇသႂ်ႇၵွပ်ႇ ပေႃးႁဝ်းသႂ်ႇၵွပ်ႇ ဢၼ်ပဵၼ်သီၵႃႇၽီႇ သီလမ် ၸိူဝ်းၼႆႉၼႃႇ ဢမ်ႇလီလႃးလႃး။ ဢၼ်ၼၼ်ႉၵေႃႈ လူဝ်ႇလႅၵ်ႈပႅတ်ႈ။ ပေႃးဝႃႈ ၽႂ်ႁဵတ်းထၢတ်ႈပုင်ႇ ႁွႆႈဝႆႉတီႈၽႃ ၵူၼ်းမၢင်ၵေႃႉၼႆႉ ၶဝ်ၵျိူၵ်ႈၼႃႇ ၶဝ်ၵျိူၵ်ႈ။ ပေႃးထၢတ်ႈပုင်ႇၶႅမ်ႉၶႅမ်ႉႁေၵေႃႈ သႂ်ႇၵွပ်ႇဝႆႉ ႁွႆႈဝႆႉတီႈၽႃၼၼ်ႉ လူဝ်ႇလႆႈပဵၼ်ၵွပ်ႇၶမ်းၶႃႈ။ ပေႃးဝႃႈ ၵွပ်ႇၶမ်းၼႆႉ ဢထိပ်ႉပႄႇမၼ်းပွင်ႇဝႃႈ ၵတ်းယဵၼ်။ ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ ပေႃးမီးၼႆႉ ပိူၼ်ႈသႂ်ႇသၢႆၶေႃး ပိူၼ်ႈသႂ်ႇသၢႆၶေႃး သဵၼ်ႈယႂ်ႇယႂ်ႇ။ ႁဵတ်းသင်လႄႈသႂ်ႇၼႆ ၼႂ်းသၢႆၶေႃးၼႆႉၼႃႇ ပေႃးဢဝ်တင်းႁူင်ၸုၺ်ႉဝႃႈ ပေႃးဢဝ်တင်းသလႃႇဝႃႈ ပေႃးဢဝ်ၵျၢမ်းပိုၼ်းလေႃးၵဝႃႈၼႆ ပေႃးသႂ်ႇသၢႆၶေႃးၼႆ မၼ်းမီးသတိၼႆၶႃႈဝႃႈ မၼ်းမီးသတိ။ ပေႃးဝႃႈသီလိူင်ၼႆၼႃႇ ပေႃးသီလိူင်ၼႆ မီးသတိ ပၼ်သတိၶႃႈ။ သီလိူင်ၼႆႉ ပၼ်သတိ။ ပေႃးသီလိူင်ၼႆႉ ပၼ်သတိ။ ပေႃးႁဝ်းမီးမိုဝ်းထိုဝ် ပေႃးႁဝ်းမီးၽူင်း ႁဝ်းၵေႃႈလူဝ်ႇၵႅတ်းဢဝ် ၸေႈဢၼ်ပဵၼ်သီလိူင် ဢမ်ႇၼၼ်ၵေႃႈ ၽႅၼ်ႇဢၼ်ပဵၼ်သီလိူင် မွၵ်ႈႁႂ်ႈၼိဝ်ႉ တိတ်းဝႆႉ တီႈမိုဝ်းထိုဝ်ႁဝ်းဢႃႈ။ ပေႃးႁဝ်းလၢတ်ႈၵႂၢမ်း ႁဝ်းတေလႆႈသတိ။ ပေႃးႁဝ်းမီးသိူဝ်ႈသီလိူင် ႁဝ်းၵေႃႈသႂ်ႇသိူဝ်ႈသီလိူင်။ ပေႃးႁဝ်းမီးထူင်ပႃးသီလိူင် ႁဝ်းၵေႃႈပႃးထူင်ပႃးသီလိူင်။ ပေႃးႁဝ်းမီးၶမ်း ႁဝ်းၵေႃႈဢဝ်ၶမ်းၸပ်းတူဝ်။ ဢၼ်ၼႆႉမၼ်းပွင်ႇဝႃႈပၼ်သတိ။ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၵမ်ႈၼမ်ၼႆႉ ပဵၼ်သီလိူင်ၼႃႇ။ ဢၼ်ၼႆႉၼႂ်းသလႃႇၼႆႉ ပိူၼ်ႈဝႃႈ ႁဵတ်းသင်လႄႈတႃးသီလိူင်သီၶမ်းၼႆ ၵွပ်ႈပိူဝ်ႈဝႃႈ သတိ သတိလီ မီးသတိ။ ၵပ်းၵၢႆႇလူၺ်ႈသႃႇသၼႃႇၼႆႉ ႁဵတ်းသင်လႄႈပဵၼ်သီလိူင်ၵမ်ႈၼမ်ၼႆ ၵွပ်ႈပိူဝ်ႈဝႃႈ ႁဵတ်းႁႂ်ႈမီးသတိ သၢင်ႇၵၢၼ်းၸဝ်ႈသၢင်ႇ သၢင်ႇၵၢၼ်းမုၼ်ၸၢင်းၵမ်ႈၼမ် ႁႂ်ႈပဵၼ်သီလိူင် ၵေႃႈသီလိူင်ၼႆႉမီးသတိၼႃႇ။ ပေႃးဝႃႈရႁၢၼ်းပႃးလႂ် ဢၼ်ၶဝ်ႁေႃးတြႃး ၶဝ်တေဢဝ်သၢင်ႇၵၢၼ်းသီလိူင် ႁႂ်ႈဢဝ်ၶိုၼ်ႈႁေႃးၼႆႉ ႁေႃးလႆႈလီၼႃႇ ႁေႃးလႆႈလီ။ ပေႃးသီလိူင်ၼၼ်ႉပၼ်သတိၶဝ် ၶဝ်တေႁေႃးတြႃးလႆႈလီ။ ယဝ်ႉၵေႃႈ ပေႃးဝႃႈသၢင်ႇၵၢၼ်းသီၵမ်ႇ သီလႅင်ၼႆႉ မၼ်းပဵၼ်သီလိူတ်ႈ ပဵၼ်သီယသေႉၶဝ်ၼႃႇ။ ၵမ်ႈၼမ်ၶဝ်ဢမ်ႇသႂ်ႇၶိုၼ်ႈႁေႃးတြႃး။ ပေႃးၵူၼ်းဢၼ်ၶိုၼ်ႈႁေႃးတြႃးၼႆႉ ၶဝ်တေသႂ်ႇသီလိူင်ၼႃႇ။ မီးယူႇဢၼ်သႂ်ႇၵေႃႈၼႃႇ ၵမ်ႈၽွင်ႈၼႆႉ ၶဝ်ယုမ်ႇတူဝ်ၶဝ်ဢႃႉၼႃႇ ၶဝ်ယုမ်ႇတူဝ်ၶဝ်ဝႃႈ ၸိူင်ႉႁိုဝ်ၵေႃႈမီးသတိ ၸိူင်ႉႁိုဝ်ၵေႃႈသမႃႇထိလီဢႃႉၼႆ ၶဝ်ၵေႃႈယုမ်ႇတူဝ် ၶဝ်ၵေႃႈသႂ်ႇ သီၵမ်ႇၵေႃႈသႂ်ႇ။ ၵူၺ်းၵႃႈ ၵမ်ႈၼမ်ၼႆႉ သီလိူင်ၶႃႈ သီလိူင်ၼႆႉပၼ်သတိၼႃႇ။ ပေႃးၸိူင်ႉၼၼ် ပေႃးပဵၼ်ၵူၼ်းႁဝ်းၼႆၵေႃႈ ဢဝ်သီလိူင်သႂ်ႇ မီးသတိ။ ထၢတ်ႈပုင်ႇ ဢၼ်ပဵၼ်မုၼ်ၸဝ်ႈၶဝ်ၸိူဝ်းၼႆႉ ၵမ်ႈၼမ်ပဵၼ်သီလိူင်ၼႃႇ။ ပေႃးဝႃႈႁဝ်းသႂ်ႇၵွပ်ႇဝႆႉ ႁဝ်းၵေႃႈသီၶမ်းသႂ်ႇ မၼ်းတေပၼ်ၵတ်းယဵၼ်။ ၵေႃႈသမ်ႉထႅင်ႈဢၼ်ၵေႃႈ ပၼ်သတိၵူၼ်းႁဝ်း။ ၵူၼ်းႁဝ်းၼႆႉ ပေႃးမီးသီလိူင်ၼႆႉ မီးသတိ။ မွၵ်ႇဢၼ်လိူင်လိူင်ၼၼ်ႉ ၵူၼ်းတႆးႁွင်ႉဝႃႈ မွၵ်ႇသၢင်ႇၵၢၼ်းၼႆႉၼႃႇ။ သၢင်ႇၵၢၼ်းၼႆႉပဵၼ်သီလိူင်။ သီလိူင်ၼႆႉ ပေႃးသႂ်ႇၼႆႉ မီးသတိ မီးသတိ။ ပေႃးဝႃႈၵူၼ်းထမ်ႇမတႃႇ ၵူၼ်းၵျွင်းဢုပၵႃႇ ၸိူင်ႉသူၸဝ်ႈႁဝ်းၶႃႈၼႆႉတႄႉ ပေႃးတေသႂ်ႇၶဵၼ်းႁူဝ်လိူင် သႂ်ႇသိူဝ်ႈသီလိူင်ၼႆႉ မၼ်းၵေႃႈ ၸၢင်ႈသႂ်ႇၼႃႇၼေႃႈ။ ပေႃးဝႃႈဝၼ်းလႂ်ဝၼ်းၼၼ်ႉ လူဝ်ႇလႅၵ်ႈၵူႈဝၼ်းၼႃႇ သိူဝ်ႈၼႆႉ။ ပေႃးသႂ်ႇမိူဝ်ႈၼႆႉ မၼ်းမဵၼ်ၼႃႇ မိူဝ်ႈၽုၵ်ႈသႂ်ႇထႅင်ႈဢမ်ႇလႆႈဢႃႈလူး။ လူဝ်ႇလွႆးဢႃႈၼႃႇ ဢၼ်သႂ်ႇမိူဝ်ႈၼႆႉၼႃႇ မိူဝ်ႈၽုၵ်ႈၶဝ်လူဝ်ႇလႅၵ်ႈထႅင်ႈတူဝ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် သိူဝ်ႈတႄႉ ႁဝ်းသႂ်ႇလႆႈလၢႆသီ သႂ်ႇသီသင်ၵေႃႈလႆႈ။ ၵူၺ်းၵႃႈ ဢထိပ်ႉပႄႇမၼ်းၼႃႇ ဢထိပ်ႉပႄႇမၼ်းတေပွင်ႇဝႃႈ ပေႃးၽႂ်သႂ်ႇသီၶၢဝ် မီးတၢင်းၵတ်းယဵၼ်၊ ပေႃးၽႂ်သႂ်ႇသီလမ် မီးလွင်ႈသဝ်ႈမွင်၊ ပေႃးၽႂ်သႂ်ႇသီလႅင် မီးတၢင်းႁတ်းႁၢၼ်၊ ပေႃးၽႂ်သႂ်ႇသီၶွင်ႇ မီးတၢင်းႁၵ်ႉ၊ ပေႃးၽႂ်သႂ်ႇသီၶဵဝ် မီးတၢင်းၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈသီၶဵဝ်ၼႆႉ ပဵၼ်တူၼ်ႈမႆႉတူၼ်ႈတွၵ်ႇ ပဵၼ်ႁူၺ်ႈပဵၼ်လွႆ။ ပေႃးၽႂ်သႂ်ႇသီလိူင် မီးသတိ ဢထိပ်ႉပႄႇတေဝႃႈၸိူင်ႉၼၼ်။ တင်းမူတ်းတႄႉ မီးၸဵတ်းသီၶႃႈၼႃႇ၊ မီးၸဵတ်းသီၼႃႇ။ မိူဝ်ႈႁဝ်းပဵၼ်လုၵ်ႈဢွၼ်ႇၵျွင်း တီႈၸၼ်ႉၼိုင်ႈၼႆႉ ပိူၼ်ႈတေ သြႃႇမႃႉ ၵျွင်းသြႃႇၶဝ်တေသွၼ်ႁဝ်းလၢတ်ႈ ဝၼ်းဢႃးတိတ်ႉ သီလိူင် ဢမ်ႇၸႂ်ႈ ၵၼ်ႇတေႃးၶႃႈ။ ဝၼ်းဢႃးတိတ်ႉ သီလႅင်၊ ဝၼ်းၸၼ် သီလိူင်၊ ဝၼ်းဢင်းၵၢၼ်း သီၶွင်ႇ၊ ဝၼ်းပုတ်ႉ သီၶဵဝ်၊ ဝၼ်းၽတ်း သီသူမ်ႈ၊ ဝၼ်းသုၵ်း သီၽႃႉ၊ ဝၼ်းသဝ် သီလမ် ၼႃႇ။ ၶဝ်တေသွၼ်ၸိူင်ႉၼၼ် ဝႃႈၵူႈဝၼ်းၶႃႈ ၼႃႇ။ ပေႃးၶဝ်ႈႁူင်းႁဵၼ်းၼေႃႈ ၵေႃႈဝႃႈၵူႈဝၼ်းၼႃႇ ၵႂၢမ်းၸိူင်ႉၼၼ်ၼႆႉ။ ပေႃးပဵၼ်လုၵ်ႈဢွၼ်ႇလႆႈယူႇႁူင်းႁဵၼ်းၼႆႉ ၶဝ်မေႃဝႃႈၵူႈၵေႃႉၼႃႇ။ ၵမ်းၼႆႉ ဝၼ်းဢႃးတိတ်ႉ သီလႅင် ပဵၼ်ထၢတ်ႈၾႆးၶႃႈ ၼႃႇ ပဵၼ်ထၢတ်ႈၾႆး။ ဝၼ်းၸၼ် သီလိူင် ၼႃႇ ဢမ်ႇၼၼ်ၵေႃႈ ဝၼ်းၸၼ် သီၶၢဝ် လႆႈတင်းသွင်ဢၼ် ပဵၼ်ထၢတ်ႈလိၼ်။ ပေႃးပဵၼ်သီၶၢဝ်တႄႉ ပဵၼ်ထၢတ်ႈၶမ်း၊ တႄႇပေႃးပဵၼ်သီလိူင်တႄႉ ပဵၼ်ထၢတ်ႈလိၼ်။ ပေႃးဝႃႈ ဝၼ်းဢင်းၵၢၼ်း သီၶွင်ႇ ၼႃႇ မွၵ်ႇၵွၼ်ႁႃႉ မွၵ်ႇမၢၵ်ႇမူၼ်ႇႁႃႉ ၸိူဝ်းၼႆႉပဵၼ်ႁွင်ႉသီၶွင်ႇ။ သီၶွင်ႇၼႆႉပဵၼ်တၢင်းႁၵ်ႉၼႃႇ ပဵၼ်ထၢတ်ႈလူမ်း။ ဝၼ်းပုတ်ႉ သီၶဵဝ် မႂ်မႆႉမႂ်တွၵ်ႇ ႁူၺ်ႈႁူၺ်ႈလွႆလွႆ ၸိူဝ်းသီၶဵဝ်ၼႆႉပဵၼ်ထၢတ်ႈမႆႉၼႃႇ။ ဝၼ်းၽတ်း သီလိူင် ပိူၵ်ႇမၢၵ်ႇၸွၵ်းၼၼ်ႉၼႃႇ ပိူၼ်ႈႁွင်ႉမၢၵ်ႇၸွၵ်းသုၵ်းၼၼ်ႉၼႃႇ ဢၼ်ၼႆႉပဵၼ်ထၢတ်ႈၶမ်းၼႃႇ။ ဝၼ်းသုၵ်း သီၽႃႉ သီၽႃႉ ၽႃႉဢၼ်ႁဝ်းမုင်ႈၶိုၼ်ႈၵႂႃႇၼိူဝ်ၵွၵ်းႁူဝ်ႁဝ်းၼႆႉ ဝၼ်းသုၵ်း သီၽႃႉ သီၽႃႉၼႆႉပဵၼ်ထၢတ်ႈၼမ်ႉ ပၼ်တၢင်းၵတ်းယဵၼ်။ ပေႃးႁဝ်းႁၼ် မႄႈၼမ်ႉၵႂၢင်ႈၵႂၢင်ႈၼႆႉ တူၺ်းၵႂႃႇလႄႈ ပဵၼ်သီၽႃႉ။ ပေႃးႁဝ်းဝၢႆႇၶိုၼ်ႈ မိူဝ်ႈၼႆႉ ၽႃႉပၢင်ႇသိူင်ႁိူင်း ၼႆႉၵေႃႈ ပဵၼ်သီၽႃႉၼႃႇ ပဵၼ်ထၢတ်ႈၼမ်ႉ။ ဝၼ်းသဝ် သီလမ်ၼႃႇ သီလမ်ၵေႃႈ ပဵၼ်ထၢတ်ႈလိၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၼႆႉ ပိူၼ်ႈသႂ်ႇသီလမ်လႃးလႃးၼႃႇ ပိူၼ်ႈသႂ်ႇသီလမ်။ ပေႃးပဵၼ်ႁဝ်းၵႂႃႇ ပေႃးႁဝ်းၵႂႃႇ ငၢၼ်းမွင်းၶူၼ်းၼႃႇ ပိူၼ်ႈတႅင်ႇငၢၼ်းႁႃႉ ပိူၼ်ႈၵိၼ်ၶႅၵ်ႇ ပိူၼ်ႈသွၼ်ႉမိင်ႈ ပိူၼ်ႈမင်ႇၵလႃႇသွင်ႇ ပိူၼ်ႈၶိုၼ်ႈႁိူၼ်းမႂ်ႇ ပိူၼ်ႈဢၢပ်ႇလိူၼ်လုၵ်ႈဢွၼ်ႇ ပိူၼ်ႈႁဵတ်းဝၼ်းၵိူတ်ႇၼႃႇ ပိူၼ်ႈၶိုၼ်ႈႁိူၼ်းမႂ်ႇၸိူဝ်းၼႆႉ ပိူၼ်ႈၽုၺ်ႇလၢၼ်ႉမႂ်ႇၸိူဝ်းၼႆႉ ႁၢမ်ႈသႂ်ႇသီလမ်ၼႃႇ ႁၢမ်ႈသႂ်ႇသီလမ် ႁၢမ်ႈသႂ်ႇသီလမ်။ မီးၶုၼ်ၵေႃႉၼႃႇ မၼ်းတၢႆၵႂႃႇတေႃႈလဵဝ်တႄႉ ၸဝ်ႈၶုၼ်ပႃးၼိုင်ႈ ပဵၼ်ၶုၼ်တႆးႁဝ်းၼႆႉ မၼ်းႁဵတ်းဝၼ်းၵိူတ်ႇမၼ်းၶႃႈ။ မၼ်းႁဵတ်းဝၼ်းၵိူတ်ႇဝႃႈ မႃးလႄႈ မိူဝ်ႈၽုၵ်ႈၼႆႉ ၶႃႈတေၸတ်းဝၼ်းၵိူတ်ႇ ၶႃႈတေလဵင်ႉၶဝ်ႈလီၽၵ်းဝၢၼ် ၶႃႈတေၵၢပ်ႈသွမ်း ရႁၢၼ်းၸဝ်ႈ ပၢင်းမႃးတီႈႁိူၼ်း ႁႂ်ႈၵၢပ်ႈသွမ်း ၶႃႈတေလဵင်ႉၶဝ်ႈလီၽၵ်းဝၢၼ်ၶႃႈ။ ၶႅၼ်းတေႃႈမႃး မႃးဝၼ်းၵိူတ်ႇၶႃႈၼႃႇ။ ၼႂ်းလိၵ်ႈၽိၼ်ႈမွၵ်ႇၼၼ်ႉၵႃႈ တၢင်းတႂ်ႈတႅမ်ႈဝႃႈ မၢႆတွင်းၼႃႇ ၵူႈၵေႃႉ ၵူၼ်းဢၼ်ၶဝ်ႈမႃးတီႈဝၼ်းၵိူတ်ႇၶႃႈၼႆႉ ယႃႇပေသႂ်ႇသိူဝ်ႈလမ် ယႃႇပေသႂ်ႇၵူၼ်လမ် ယႃႇပေပႃးထူင်လမ် ၶူဝ်းလမ် ယႃႇပေသႂ်ႇမႃးၶႃႈၼႆ မၼ်းတႅမ်ႈဝႆႉၸိူင်ႉၼၼ်ၶႃႈ။ ဢၼ်ၼႆႉမၼ်း ႁဝ်းၶႃႈၵေႃႈ ယၢမ်ႈၵႂႃႇဝၼ်းၵိူတ်ႇမၼ်းၸဝ်ႈ မိူဝ်ႈၸဝ်ႈပႆႇတၢႆၼႃႇ မၼ်းၸဝ်ႈပဵၼ် မၼ်းတၢႆဢႃႈ တေႃႈလဵဝ်တႄႉ တႄႇၵူႈပွၵ်ႈပဵၼ်ၶုၼ် ပဵၼ်ၸဝ်ႈပဵၼ်ၶုၼ်ၼႃႇ ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ ပဵၼ်ၵူၼ်းမီးငိုၼ်းမီးၶမ်း။ ပေႃးမၼ်းၸတ်းဝၼ်းၵိူတ်ႇမၼ်း 1 ပီ 1 ပွၵ်ႈၼႆႉ မၼ်းၵေႃႈပၢင်းရႁၢၼ်းၸဝ်ႈ မႃးသုင်းသွမ်း တီႈႁိူၼ်းမၼ်းၼႆႉ မၢင်ပွၵ်ႈၵေႃႈ ၵဝ်ႈပႃးၼႃႇ မၢင်ပွၵ်ႈၵေႃႈ ၵဝ်ႈပႃး မၢင်ပွၵ်ႈၵေႃႈ ႁႃႈပႃး ႁူၵ်းပႃး ပၢင်းမႃးသုင်းသွမ်းႁေ ယဝ်ႉၵေႃႈ ၵၢပ်ႈသွမ်းႁေ ႁပ်ႉၵုသူဝ်ႇႁေ ပေႃးၸဝ်ႈၶဝ်ၵျႃႉမိူဝ်းၼႆၵေႃႈ လဵင်ႉၶဝ်ႈလဵင်ႉၼမ်ႉ ၶဝ်ႈလီၽၵ်းဝၢၼ် ၵူၼ်းဢၼ်မႃးဝၼ်းၵိူတ်ႇမၼ်းၸဝ်ႈ မၼ်းၸဝ်ႈႁဵတ်းလိၵ်ႈၽိတ်ႈမွၵ်ႇ ၽိတ်ႈမွၵ်ႇဝၼ်းၵိူတ်ႇ ၵူၺ်းၵႃႈ မၼ်းတႅမ်ႈပႃးဝႃႈ မႃးဝၼ်းၵိူတ်ႇၶႃႈၼႆႉ ယႃႇပေသႂ်ႇၵူၼ်လမ် ယႃႇပေသႂ်ႇသိူဝ်ႈလမ် ယႃႇပေပႃးထူင်လမ်ၼႃႇ ၶူဝ်းလမ်ယႃႇပႃးမႃးၶႃႈၼႆ မၼ်းတႅမ်ႈပႃးတႃႇသေႇၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈတူဝ်ထူပ်းႁဝ်းၶႃႈ ႁဵတ်းလႄႈ မၼ်းၵေႃႈပဵၼ်ဢၼ်လီ ပၼ်သတိ ၵူၼ်းၼႂ်းမိူင်းလေႃးၵႃႉႁဝ်းၶႃႈ ၵမ်ႈၽွင်ႈဢမ်ႇႁူႉၼေႃႈ ၵႂႃႇဝၼ်းၵိူတ်ႇတႆးၵေႃႉ ၵႂႃႇဝၼ်းတႆးၵေႃႉသွၼ်ႉမိင်ႈ ၵူပ်ႉၵူႈ ဢမ်ႇၼၼ်ၵေႃႈ ဝၼ်းၵိူတ်ႇ ဢမ်ႇၼၼ်ၵေႃႈ ၶိုၼ်ႈႁိူၼ်းမႂ်ႇ ဢမ်ႇၼၼ်ၵေႃႈ ၽုၺ်ႇလၢၼ်ႉမႂ်ႇ မၼ်းပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈၶွင်ၶဝ်။ ပေႃးႁဝ်းသမ်ႉသႂ်ႇၵူၼ်လမ်ၵႂႃႇ ပေႃးၼႆ မၼ်းပဵၼ်ဢမင်ႇၵလႃႇ မၼ်းပဵၼ်မဵဝ်းဢမ်ႇလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေသႂ်ႇၵူၼ်လမ် ယႃႇပေသႂ်ႇသိူဝ်ႈလမ် ယႃႇပေပႃးထူင်လမ် ၵႂႃႇတီႈ ဢၼ်ပိူၼ်ႈႁဵတ်းမင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉ ယႃႇပေပႃးၵႂႃႇလႃးလႃးၼႃႇ။ မိူၼ်ၸိူင်ႉၼင်ႇတႆးတႄႉ ပီႈၼွင်ႉတႆးႁဵတ်းပွႆးသၢင်ႇလွင်းၼႆႉ ၵွပ်ႈပိူဝ်ႈဝႃႈ ၶဝ်ၵျေႃႇ ၶဝ်ပျေႃႇၼႃႇ ၶဝ်ၵျေႃႇတင်းပေႃႈတင်းမႄႈ သမ်ႉပေႃးၵႃႈလဵပ်ႈၵျွင်းၼႃႇ ၼိုင်ႈၸၢတ်ႈၼႆႉမီးၼိုင်ႈပွၵ်ႈၼႃႇ လႆႈဢဝ်လုၵ်ႈၸၢႆးႁဵတ်းပွႆးသၢင်ႇလွင်း သဵင်ႈၵႃႈႁိုဝ်ၼႆ သဵင်ႈ 200,000 ပၢႆၶႃႈ ငိုၼ်းထႆးၼႆႉ။ တႆးၵေႃႉၶႃႈၼႆႉ ႁဵတ်းပွႆးသၢင်ႇလွင်း လုၵ်ႈၸၢႆးႁဵတ်းပွႆးသၢင်ႇလွင်းၼႆႉ ပေႃးဝၢႆးပွႆးယဝ်ႉၼႆႉ သဵင်ႈ 200,000 ပၢႆ ငိုၼ်းထႆးၼႃႇ။ ၶဝ်ၸဝ်ႈမီးတၢင်းၵျေႃႇ သတ်ႉထႃႇ ၽိူၵ်ႇၸိုၼ်ႈၶဝ်သႂ်ႁေလႄႈ ၵႃႈဢဝ်လုၵ်ႈၸၢႆးၶဝ်ၶီႇၶေႃးႁေ လဵပ်ႈၵျွင်းသၢမ်ႁွပ်ႈ 1 ဝၼ်းၼႆႉ လဵပ်ႈသၢမ်ႁွပ်ႈ ၵႃႈဝႅၼ်ႈၵႃႈၵျွၵ်ႉ ပိူၼ်ႈႁဵတ်းမင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးဝႃႈႁဝ်းၵႂႃႇႁူမ်ႈၶဝ် ပေႃးၼႆၵေႃႈ ႁႂ်ႈလႆႈသတိ ယႃႇပေသႂ်ႇၵူၼ်လမ် ယႃႇပေသႂ်ႇသိူဝ်ႈလမ် ယႃႇပေပႃးထူင်လမ်လႃးလႃး ၵႃႈတီႈပီႈၼွင်ႉတႆး။ ပီႈၼွင်ႉတႆးၼႆႉ ၶဝ်မီးၽိင်ႈထုင်း ဢၼ်ႁဵတ်းပွႆးသၢင်ႇလွင်းၼႆႉ ၶဝ်မီးၽိင်ႈထုင်းတၢင်းယုမ်ႇယမ်ၶဝ် ပဵၼ်လွင်ႈလီ မင်ႇၵလႃႇလီ မင်ႇၵလႃႇမျၢတ်ႈၶဝ်။ ပေႃးႁဝ်းသမ်ႉၵႂႃႇပွႆးၶဝ်ၼႆႉ ပေႃးႁဝ်းသႂ်ႇသိူဝ်ႈလမ် ပေႃးသႂ်ႇ ဢမ်ႇၼၼ်ၵေႃႈ ႁဝ်းသႂ်ႇၵူၼ်လမ် ပေႃးဢမ်ႇၼၼ်ၵေႃႈ ပႃးထူင်လမ်ၵႂႃႇၼႆႉ ပွင်ႇဝႃႈႁဝ်းၼႆႉပဵၼ် ဢၼ်ဢမင်ႇၵလႃႇ ၵႂႃႇႁဵတ်းႁႂ်ႈၶဝ်ၼၼ်ႉ ပဵၼ်ဢမင်ႇၵလႃႇ မဵဝ်းဢမ်ႇလီၼၼ်ႉၼႃႇၼေႃႈ မဵဝ်းဢမ်ႇလီ။ ပေႃးမဵဝ်းဢမ်ႇလီၶဝ်ႈ ပေႃးမဵဝ်းဢမ်ႇလီၶဝ်ႈ မိူဝ်ႈပဵၼ် ဢၼ်ႁဝ်းႁဵတ်းမင်ႇၵလႃႇလီၼၼ်ႉ ပေႃးမဵဝ်းဢမ်ႇလီၶဝ်ႈမႃးၼႆၵေႃႈ မၼ်းတေပဵၼ်တၢင်းဢမ်ႇသပၢႆးၸႂ် ဢမ်ႇၵျေႃႇၸႂ် ဢမ်ႇသိူဝ်းၸႂ် တေႃႇၸူဝ်ႈသၢၵ်ႈၶႃႈ။ မၼ်းလႆႈၶၢမ်ႇတၢမ်ႇမၼ်း ဝႃႈ မိူဝ်ႈႁဝ်းႁဵတ်းတၢင်းလူႇတၢင်းတၢၼ်းၼၼ်ႉ ၵေႃႉၼၼ်ႉဢိူဝ်ႈ ၼုင်ႈၵူၼ်လမ်မႃးဝႃႈ မၼ်းပဵၼ်ဢမင်ႇၵလႃႇ။ ဢမ်ႇၼၼ်ၵေႃႈ ၵေႃႉၼၼ်ႉဢိူဝ်ႈ ၼုင်ႈသိူဝ်ႈလမ်မႃးဝႃႈၼႆ။ ပေႃးၸိူင်ႉၼၼ် သိူဝ်ႈလမ်ၵူၼ်လမ်ၼႆႉ ယႃႇပေၼုင်ႈၵႂႃႇႁိူၼ်းတႆးၵေႃႉလႃးလႃး။ ပေႃးၵႂႃႇ ဢၼ်ၼုင်ႈလႆႈၼႆႉ ၼုင်ႈလႆႈတီႈ ပိူၼ်ႈၵႂႃႇသူင်ႇၵူၼ်းတၢႆၼႃႇ၊ ၵႂႃႇသူင်ႇၵူၼ်းတၢႆလႆႈ ပိူၼ်ႈၼုင်ႈၵူၼ်လမ် ပိူၼ်ႈၼုင်ႈသိူဝ်ႈလမ် တီႈလဵဝ်ၼၼ်ႉၼႃႇ။ တီႈၼုင်ႈၶူဝ်းလမ်လႆႈၼႆႉ ပဵၼ်မိူဝ်ႈၵႂႃႇသူင်ႇၵူၼ်းတၢႆၵူၺ်း။ ပေႃးလိူဝ်ႁဵတ်းၼၼ် ၵႂႃႇႁိူၼ်းပိူၼ်ႈၼႆႉ ယႃႇပေၼုင်ႈၶူဝ်းလမ်လႃးလႃး။ ပေႃးၽႂ်ၼုင်ႈၶူဝ်းလမ်ၼႆႉ ပွင်ႇဝႃႈပဵၼ်မဵဝ်းဢမ်ႇလီ ပဵၼ်ဢမင်ႇၵလႃႇ။ ၵႂႃႇၸူးႁိူၼ်းၽႂ်ၵေႃႈ ဢမ်ႇလီႁပ်ႉတွၼ်ႈလႃးလႃး ဢမ်ႇလီတွၼ်ႈႁပ်ႉလႃးလႃး။ မၼ်းပဵၼ်ဢမင်ႇၵလႃႇ မၼ်းပဵၼ်မဵဝ်းဢမ်ႇလီ ဝႃႈၸိူင်ႉၼၼ်။ ဢၼ်ၼႆႉပဵၼ်လွင်ႈၽိင်ႈၼႃႇ လွင်ႈၽိင်ႈ လူဝ်ႇလႆႈႁူႉဝႆႉၼႃႇ လူဝ်ႇလႆႈႁူႉဝႆႉ။ ပေႃးႁူႉဝႆႉ မၼ်းၵေႃႈပဵၼ်လွင်ႈလီၼႃႇ။ ႁဝ်းႁူႉဝႆႉ မၼ်းပဵၼ်လွင်ႈလီ။ ပေႃးၵႂႃႇတီႈၵူၼ်းတၢႆၼႆႉၼႃႇ ၵူၼ်းတၢႆၼႆႉ ၶူဝ်းဢၼ်ပိူၼ်ႈဝႃႈ ယႃႇပေၼုင်ႈၼၼ်ႉ မီးၶူဝ်းလၢႆး မီးမွၵ်ႇမီးမႂ်ၼႆႉ ပိူၼ်ႈဢမ်ႇလီၼုင်ႈလႃးလႃးၼႃႇ။ ၶူဝ်းလၢႆး ဢၼ်မီးမွၵ်ႇမီးမႂ်ၼႃႇ မွၵ်ႇၶွင်မွၵ်ႇလႅင်ၼၼ်ႉ ဢမ်ႇလီၼုင်ႈၵႂႃႇတီႈၵူၼ်းတၢႆလႃးလႃးဝႃႈ ၸိူင်ႉၼၼ်ၼႃႇ။ ၼၼ်ႉၵေႃႈပဵၼ်မင်ႇၵလႃႇ ပဵၼ်ဢမင်ႇၵလႃႇ ၵူၼ်းဢၼ်တၢႆၵႂႃႇၼႃႇ ပဵၼ်ဢမင်ႇၵလႃႇၶဝ်ဝႃႈ။ ၸင်ႇဝႃႈမီးတီႈမၼ်းၼႃႇ ၼုင်ႈၶူဝ်းၵေႃႈ ယဝ်ႉၵေႃႈ မိူဝ်ႈၵူၼ်းတၢႆၼႆႉ ပေႃးမီးၵူၼ်းတၢႆၼႆႉၼႃႇ ၵူၼ်းတၢႆ မႃႇသႃႇပၢင်သွမ်းၼႆႉၼႃႇ ဢမ်ႇလီလဵင်ႉၶဝ်ႈသွႆး ဢမ်ႇလီလဵင်ႉၶဝ်ႈသဵၼ်ႈ။ ပေႃးဝႃႈၶဝ်ႈသွႆးတင်းၶဝ်ႈသဵၼ်ႈၼႆႉ ႁဵတ်းႁႂ်ႈၵူၼ်းတၢႆတင်းၸိူဝ်ႉတင်းၶိူဝ်း တၢႆတင်းၸုမ်း တၢႆတင်းယုမ်းတင်းၶိူဝ်း။ ပွင်ႇဝႃႈသဵၼ်ႈမၼ်းၵွင်ႉၵၼ် သဵၼ်ႈမၼ်းယၢဝ်း ၶွတ်ႇၵၼ်ၵွင်ႉၵၼ်ၵႂႃႇတိၵ်းတိၵ်းၼႆဝႃႈ။ ၵူၼ်းၼႆႉတၢႆတင်းၶိူဝ်းတင်းၶိူဝ်းဝႃႈ ပေႃးလဵင်ႉၶဝ်ႈသဵၼ်ႈၶဝ်ႈသွႆးၼႃႇ။ ဢၼ်ၼႆႉၵေႃႈဢမ်ႇလီလဵင်ႉလႃးလႃး လူဝ်ႇလႆႈႁူႉဝႆႉ။ ပေႃး တီႈလႂ်တီႈၼၼ်ႈ ႁႂ်ႈလႆႈႁူႉတီႈပွင်ႇမၼ်းဝႆႉၵႂႃႇၼေႃႈ။ မၼ်းပဵၼ်ၵူၼ်း ႁဝ်းယူႇၼႂ်းလေႃးၵ ယူႇၼႂ်းလေႃးၵ ႁဝ်းၵေႃႈလူဝ်ႇႁူႉလွင်ႈလေႃးၵ။ ပေႃးႁဝ်းႁူႉလွင်ႈလေႃးၵ ႁဝ်းၵႂႃႇၶဝ်ႈၵႄႈဢွၵ်ႇၵၢင်ပိူၼ်ႈ ပိူၼ်ႈၵေႃႈတေဢမ်ႇလီၸင်းႁဝ်း။ ႁဝ်းလူဝ်ႇႁဵတ်းမႅၼ်ႈမဵဝ်းမၼ်း။ ပိူၼ်ႈၵႂၢမ်းတႆးၼႆႉ ပိူၼ်ႈသွၼ်ဝႃႈ ႁႂ်ႈႁူႉၵႃႇလတေႇသ။ ၵႃႇလ ဢၼ်ဝႃႈၶၢဝ်းယၢမ်းၼႃႇ၊ တေႇသ ဢၼ်ဝႃႈၼၼ်ႉ တီႈတႅမ်ႇတီႈသုင်။ မိူၼ်ၸိူင်ႉၼင်ႇ ၵူၼ်းဢၼ်ၼုင်ႈၶျုတ်ႉၼွၼ်းၼႆႉၵႃႈ ၼုင်ႈၶျုတ်ႉၼွၼ်းႁေ ၵႂႃႇၸွမ်းၵိဝ်ႇၸွမ်းၵွၼ်းၼႃႇ၊ ဢၼ်ၼၼ်ႉပိူၼ်ႈဝႃႈၼုင်ႈၽိတ်းၼႃႇ။ ၶူဝ်းၼုင်ႈၼွၼ်းၵေႃႈ ၼုင်ႈၼွၼ်းၵူၺ်း၊ ၶူဝ်းၼုင်ႈၵႂႃႇၸွမ်းတၢင်းၵေႃႈ ၶူဝ်းၼုင်ႈၵႂႃႇၸွမ်းတၢင်း။ လူဝ်ႇၸႅၵ်ႇၽႄဝႆႉ ၶူဝ်းမဵဝ်းလႂ်မဵဝ်းၼၼ်ႉၼႃႇ၊ ပိူၼ်ႈႁွင်ႉဝႃႈ ၵႃႇလ ၶၢဝ်းယၢမ်း၊ တေႇသ တီႈသုင်တီႈတႅမ်ႇၼႃႇ။ ၵမ်ႈၽွင်ႈပဵၼ်ၵူၼ်းယိင်းၼႃႇ၊ ပဵၼ်ၵူၼ်းယိင်းၵေႃႈ ၸုၵ်းၸမ်မုၼ်ၸဝ်ႈ ဢၼ်ပေႃႉထၢတ်ႈပုင်ႇၸိူဝ်းၼႆႉ မၼ်းလႅပ်ႈ။ ပေႃးဝႃႈၶႂ်ႈလႆႈဢၼ်ပေႃႉထၢတ်ႈပုင်ႇၵိုၵ်းၼႆၵေႃႈ လူဝ်ႇယူႇၵႆၵႆ ယူႇႁၢင်ႇႁၢင်ႇ။ မုၼ်ၸဝ်ႈလႆႈၸုၵ်းဝႆႉ ၵူၼ်းၵေႃႉၶႂ်ႈပေႃႉထၢတ်ႈပုင်ႇၸွမ်းၵေႃႈ လူဝ်ႇၼင်ႈႁၢင်ႇႁၢင်ႇ ယူႇႁၢင်ႇႁၢင်ႇ ယဝ်ႉၵေႃႈ ယုၵ်ႉမိုဝ်းဝႆႈဝႆႉ ႁႂ်ႈမွၵ်ႇထိုင်ဝႃႈ ဢၼ်ၼႃႇ ၼႃႇ မီးလွင်ႈၼပ်ႉယမ်လႄႈ ဢၼ်ၼႃႇ ယူႇၵႆၵႆ ယူႇႁၢင်ႇႁၢင်ႇၵေႃႈ ယုၵ်ႉမိုဝ်းဝႆႈ ၼင်ႈၶုပ်ႉမိုဝ်းဝႆႈ ႁဵတ်းၸိူင်ႉၼၼ်။ ၼၼ်ႉ မီးလၢႆတီႈ တီႈဝႃႈ ၵႃႇလတေႇသၼႆႉ လူဝ်ႇၸႂ်ႉသတိပိင်ႇၺႃႇႁေလႄႈ ဢဝ်မႃး တီႈလႂ်လူဝ်ႇလီႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ လူဝ်ႇလႆႈၸႂ်ႉပိင်ႇၺႃႇႁင်းၵူၺ်း ၼႃႇ ၸႂ်ႉသတိဝီႇရိယႃႉႁင်းၵူၺ်းၵူၺ်း ပေႃးႁႂ်ႈမႅၼ်ႈ။ ပေႃးတေလၢတ်ႈၼႄၵၼ်ၸေးၸေး မၼ်းၵေႃႈဢမ်ႇၸေးလႆႈ ပေႃးဝႃႈမၼ်းပဵၼ် လွင်ႈတၢင်းမၼ်းပဵၼ်ႁဵင်မဵဝ်း ပဵၼ်ပၢၵ်ႇမဵဝ်း ႁဵင်မဵဝ်း ၼႂ်းမိူင်းၵူၼ်းၼႆႉၼေႃႈ။ ပေႃးႁဝ်းတေႁဵတ်းသင်ၼႆၵေႃႈ ပေႃးဢမ်ႇႁူႉၵေႃႈ ႁႂ်ႈထၢမ်ၼႃႇ၊ ပေႃးဢမ်ႇႁူႉ ႁႂ်ႈထၢမ်။ သင်ဝႃႈဢမ်ႇပႆႇႁူႉၼႆၵေႃႈ ထၢမ်။ ၵူၼ်းမီးတၢင်းႁူႉ ထၢမ်မၼ်း ပိူၼ်ႈႁူႉၼမ်။ ပေႃးပဵၼ်ၵူၼ်းထဝ်ႈ ၶဝ်ၵေႃႈမီးတၢင်းႁူႉၼေႃႈ။ ဢၼ်ထၢမ်ၵူၼ်းႁူႉၼၼ်ႉ ပေႃးဢမ်ႇပႆႇႁူႉ ႁဵတ်းၸိူင်ႉၼၼ်ၶႃႈ။ ၵမ်းၼႆႉ ပေႃးႁဝ်းမႃးတူၺ်းထႅင်ႈ လွင်ႈႁိူၼ်းယေးၼႆႉ ႁဝ်းတူၺ်းဢဝ် လွင်ႈတီႈၼွၼ်းၵေႃႈ ႁဝ်းႁူႉၼႃႇ။ တီႈၼွၼ်းၼႆႉ ၼွၼ်းႁႂ်ႈမႅၼ်ႈမဵဝ်း ႁဝ်းႁူႉ။ ၵမ်းၼႆႉ ႁူဝ်ၸႂ်မၼ်း ၸၢင်ႈမီးသၢမ်တီႈၶႃႈဝႃႈ ႁိူၼ်းၼႆႉ ႁူဝ်ၸႂ်မီးသၢမ်တီႈ။ ႁူဝ်ၸႂ်တႃႇတေပဵၼ်ၵူၼ်းမီးလႆႈၼႆႉၼႃႇ မီးသၢမ်တီႈ ၼႂ်းႁိူၼ်းလင်ၼိုင်ႈၼႆႉၼႃႇ။ ဢၼ်ၼႆႉ ႁဝ်းလၢတ်ႈလွင်ႈႁိူၼ်းၼေႃႈ။ ႁိူၼ်းလင်ၼိုင်ႈၼႆႉ ႁူဝ်ၸႂ်မီးသၢမ်တီႈၼႆႉ ပဵၼ်ၸိူင်ႉႁိုဝ်ၼႆဝႃႈ ပေႃးႁဝ်းတေႁဵတ်းႁိူၼ်းၼႆႉ ၼႃႈႁိူၼ်းၼႆႉ လူဝ်ႇလႆႈမီးၵၢင်ဝၢၼ်ႈၼႃႇ၊ ၼႃႈႁိူၼ်းလူဝ်ႇလႆႈမီးၵၢင်ဝၢၼ်ႈ။ ၵၢင်ဝၢၼ်ႈၼႆႉ ပွင်ႇဝႃႈ မီးတီႈထူၺ်ႈၸႂ်ၼၼ်ႉၼႃႇ၊ ၼႃႈႁိူၼ်းၼႆႉ ၵႂၢင်ႈဝႆႉဢိတ်း။ တၢင်းလင်ႁိူၼ်း ပိူၼ်ႈႁွင်ႉဝႃႈ တီႈယူႇတဝ်ႇၼႃႇ။ တဝ်ႇၼႆႉ ႁဵတ်းသင်ၼႃႇ၊ တဝ်ႇၼႆႉ ဢသၢၵ်ႈယၢဝ်းၼႆဝႃႈ၊ တဝ်ႇၼႆႉ ဢသၢၵ်ႈယၢဝ်း။ တၢင်းလင်ႁိူၼ်း လူဝ်ႇမီးသင်ၼႆ၊ မီးလွႆၵေႃႈလႆႈ မီးတူၼ်ႈမႆႉၵေႃႈလႆႈၼႃႇ တၢင်းလင်ႁိူၼ်း။ ၵမ်းၼႆႉ ႁိူၼ်းၼႆႉသမ်ႉ ပေႃးႁဝ်းႁဵတ်းႁိူၼ်း ၽၵ်းတူမၼ်း ၽုၺ်ႇၶဝ်ႈၼႃႇ၊ ၽၵ်းတူမၼ်းၽုၺ်ႇၶဝ်ႈ၊ ပိုၼ်ႉႁိူၼ်း ပဵင်းၵၼ်လီ ၶဝ်ႈမိူဝ်းၵႂႃႇၼႂ်းၵူင်ႁိူၼ်း။ ပေႃးၵႂႃႇႁွတ်ႈတၢင်းလင်ႁိူၼ်းယဝ်ႉၼႆ ၵႂႃႇၺႃးသွင်ႇၾႆး၊ သွင်ႇၾႆးၼၼ်ႉ လူဝ်ႇလႆႈတႅမ်ႇလိူဝ်ပိုၼ်ႉႁိူၼ်းၶႃႈ၊ သွင်ႇၾႆး လူဝ်ႇလႆႈတႅမ်ႇလိူဝ်ပိုၼ်ႉႁိူၼ်းၼႃႇ။ ၶေႃႈထီႉၼိုင်ႈ ၽၵ်းတူၽုၺ်ႇၶဝ်ႈ၊ ၶေႃႈထီႉသွင် သွင်ႇၾႆးၵေႃႈတႅမ်ႇလူင်း။ ပေႃးၵႂႃႇထႅင်ႈ ၶဝ်ႈၵႂႃႇလိုၵ်ႉလိုၵ်ႉ ၵႂႃႇတၢင်းလင်ထႅင်ႈသမ်ႉ ၵႂႃႇၺႃး ထၢင်ၽၢႆလူင်ၼႃႇ။ ပေႃးၵႂႃႇၺႃးထၢင်ၽၢႆလူင်သမ်ႉ ႁႂ်ႈတႅမ်ႇလူင်းထႅင်ႈ ႁႂ်ႈတႅမ်ႇလူင်းထႅင်ႈၼႃႇ။ ပဵၼ်ၸိူင်ႉၼႆဝႆႉၶႃႈ။ တႄႉဝႃႈ ႁူဝ်ၸႂ်သၢမ်ဢၼ်ၼႆႉ ၼိုင်ႈ ၽၵ်းတူၽုၺ်ႇၶဝ်ႈ ဢၼ်ၼႆႉ လႆႈဢႃႉ ၼိုင်ႈ။ သွင် သွင်ႇၾႆးတႅမ်ႇလူင်း ဢၼ်ၼႆႉ လႆႈဢႃႉ သွင်။ သၢမ် ထၢင်ၶီႈတႅမ်ႇလူင်း လႆႈဢႃႉ သၢမ်ဢၼ်။ သၢမ်မဵဝ်းၼႆႉ မႅၼ်ႈမဵဝ်းမၼ်း ပေႃးၼႆၸိုင် မၼ်းမိူၼ်ၸိူင်ႉႁဝ်း ဢဝ်ၼမ်ႉထွၵ်ႇတီႈၽၵ်းတူလူင် မၼ်းတေလႆၶဝ်ႈၼႂ်းႁိူၼ်းႁဝ်းမႃး ၵႂႃႇၺႃးသွင်ႇၾႆးၵေႃႈ ယိုင်ႈဝႆႉၼႂ်းသွင်ႇၾႆးဢႃႉ။ သမ်ႉၵႂႃႇထႅင်ႈ သမ်ႉလႆၵႂႃႇ ၵႂႃႇလူင်းထႅင်ႈထၢင်ၶီႈႁဝ်းၼႆႉ မၼ်းပဵၼ်သၢမ်တီႈၼႆႉ မႅၼ်ႈမဵဝ်းမၼ်း ပေႃးၼႆၸိုင် ပွင်ႇဝႃႈ ဢင်ႇၵလၵ်ႉၶၼႃႇသၢမ်ပိူင် ႁိူၼ်းသူၸဝ်ႈ မႅၼ်ႈမဵဝ်းမၼ်းယဝ်ႉၶႃႈၼႃႇ။ ႁဵတ်းမိူၼ်လုင်းသြႃႇလၢတ်ႈၼႆႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၼွၼ်းၵေႃႈ ႁႂ်ႈမႅၼ်ႈမဵဝ်းမၼ်း၊ ၵူၼ်းၼႂ်းႁိူၼ်း တေလႆႈႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ မႅဝ်းႁႃႉ။ ဢဝ်ၵႂႃႇလႄႈ လႆႈဢႃႉ။ ဢမ်ႇလူဝ်ႇ ဢမ်ႇလူဝ်ႇ ဢမ်ႇလူဝ်ႇ။ ၼွၼ်းမႅၼ်ႈမဵဝ်းမၼ်းယဝ်ႉ ၵူၼ်းၼႂ်းႁိူၼ်း တေလႆႈႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ။ ၼွၼ်းမႅၼ်ႈမဵဝ်းမၼ်း။ ၵမ်းၼႆႉ ႁိူၼ်းသမ်ႉ သၢမ်မဵဝ်းၼၼ်ႉ ႁႂ်ႈမႅၼ်ႈမဵဝ်းၼၼ်ႉ။ ၼိုင်ႈ ၽၵ်းတူၽုၺ်ႇၶဝ်ႈ၊ သွင် သွင်ႇၾႆးတႅမ်ႇလူင်း၊ သၢမ် ထၢင်ၶီႈတႅမ်ႇလူင်း ပေႃးၸိူင်ႉၼႆ။ မိူဝ်ႈၼႆႉ ၶႃႈတွၼ်ႈပၼ်သူၸဝ်ႈ ဢၼ်လီ လၢႆလွင်ႈၼႃႇ၊ ၵေႃႈသူၸဝ်ႈၵေႃႈ ၵႆႉထွမ်ႇတူၺ်း ထွမ်ႇတူၺ်းတီႈၶႃႈလၢတ်ႈၼႆႉၼႃႇ။ ယဝ်ႉၵေႃႈ ၵူတ်းသျႄးပၼ်တႆးၵေႃႉၼမ်ၼမ်၊ ၵူတ်းသူင်ႇပၼ်တႆးၵေႃႉ တႆးၵေႃႉၽႂ်တႆးၵေႃႉမၼ်း ဢဝ်တၢင်းႁူႉသူင်ႇပၼ်ၶဝ်။ ၵူၼ်းႁဝ်းၶႃႈၼႆႉ ယူႇၼႂ်းလေႃးၵ ႁႃငိုၼ်းႁႃၶမ်း ႁင်းၽႂ်ႁင်းမၼ်း ၵူႈဝၼ်းၵူႈဝၼ်း ၵေႃႈ ႁႂ်ႈလႆႈႁႃၵိၼ်ငၢႆႈ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈႁၵ်ႉၵၼ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယဝ်ႉၵေႃႈ ႁႂ်ႈလႆႈႁႃငိုၼ်းလႆႈ ၵူႈဝၼ်းၵူႈဝၼ်း ႁႂ်ႈလႆႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ပၢႆးယူႇလီၶႅမ်ႉ။ ယွၼ်းသူးႁႂ်ႈၵူႈၵေႃႉ လႆႈပဵၼ်ၸိူင်ႉၼၼ်လႄႈ ၶႃႈၵေႃႈဢဝ်လၢႆးၵၢၼ် ဢၼ်ၼႆႉပဵၼ်လၢႆးၵၢၼ်ၶႅမ်ႉတႄႉတႄႉၶႃႈ။ ပေႃးၽႂ်လႆႈထွမ်ႇ လၢႆးၵၢၼ်ဢၼ်ၼႆႉၵေႃႈ ပဵၼ်ၵူၼ်းလၢပ်ႈလီတႄႉတႄႉၶႃႈ။ ယွၼ်ႉၼၼ်လႄႈ ၶႃႈၵေႃႈမီးတိုဝ်ႉတၢင်းလီ ၶႃႈပဵၼ်ၵူၼ်းလႆႈၶၢဝ်းယၢမ်း ဢၼ်မီးဢူဝ်းၵၢတ်ႇလီ မႃးလၢတ်ႈ ပေႃႈမႄႈပီႈၼွင်ႉၶဝ်ၼႆႉ ထိုင် 10 မူင်းၶႃႈၼေႃႈ။ 9 မူင်းထိုင် 10 မူင်း ၶၢဝ်းတူဝ်တၼ်း ၶၢဝ်းၵေႃႈမႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈယူႇႁႂ်ႈမႅၼ်ႈမဵဝ်းမၼ်း ႁဵတ်းႁႂ်ႈမႅၼ်ႈမဵဝ်းမၼ်း ပုၼ်ႈတႃႇသူၸဝ်ႈတေပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် ပဵၼ်ၵူၼ်းမၢၵ်ႈၵူၼ်းမီးႁင်းၵူၺ်း မၢၵ်ႈမီးႁင်းၵူၺ်း ၶိုၼ်ႈယႂ်ႇမႂ်ႇသုင်ႁင်းၵူၺ်း ပူၵ်းပွင် တႃႇၶိုၼ်ႈယႂ်ႇမႂ်ႇသုင် ပူၵ်းပွင်ၽဝၸဝ်ႈၵဝ်ႇ ပူၵ်းပွင်ၼႃႈႁိူၼ်းၸဝ်ႈၵဝ်ႇ ပူၵ်းပွင်ပၢႆးမၢၵ်ႈမီးၸဝ်ႈၵဝ်ႇ လီယဝ်ႉႁႂ်ႈလီထႅင်ႈ ၶႅမ်ႉယဝ်ႉႁႂ်ႈၶႅမ်ႉထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ဢၼ်ဝႃႈၼၼ်ႉ ၶႃႈမုင်ႈမွင်းသူးတွင်းၸိူင်ႉၼႆ ႁႄႈလႄႈ တၢင်ႇလၢတ်ႈလၢႆးၵၢၼ်ဢၼ်ၼႆႉ ပဵၼ်လၢႆးၵၢၼ်ဢၼ်ၶႅမ်ႉတႄႉတႄႉၶႃႈ။ ယွၼ်းသူးႁႂ်ႈ ၽူႈထွမ်ႇငိၼ်းၶဝ် ပေႃႈမႄႈပီႈၼွင်ႉၶဝ် ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်းသေဢမ်ႇၵႃး ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။